ႁွတ်ႈထိုင်မႃး ပီသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသိုၼ်ႈၶိုၼ်ႈလႆႈမႃးယဝ်ႉ 2555 ဝႃႇ လၵ်းၼီႈပီတႆး 2105 ၼီႈ။ ႁွတ်ႈတီႈပီၵေႃးၸႃႇ ပီမိူင်းႁိူင်းသိုၼ်ႈၶိုၼ်ႈလႆႈမႃးယဝ်ႉ 1373 ၼီႈ ႁွတ်ႈတီႈဝၼ်းသိၼ်ယႂ်ႇ ဝၼ်းသိၼ်လူင် လိူၼ် 10 ဝၼ်းမိူဝ်ႈၼႆႉ သင်ဢၼ်မီးတင်းပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၵိင်းၸဝ်ႈၼၢႆးႁဝ်းၶဝ် ၵူႈၵေႃႉ ဢဝ်တင်းပုပ်ႉပမုၼ်ႇၸ ပရႃႇၸေႇၼႃႇသတ်ႉထႃႇ ဝႆႉတၢင်းၼႃႈသေယဝ်ႉလႄႈ ၸွမ်းၼင်ႇမုၼ်ၶမ်းၽြႃးပဵၼ်ၸဝ်ႈႁေႃးမႃး သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိ ၼႆ တၢင်းလူႇ တၵႃႉတၢင်းလူႇၼႆႉ ဢၼ်ႁဝ်းလႆႈလူႇလႆႈတၢၼ်း ထမ်ႇမထမ်းတြႃးၼႆႉ ပဵၼ်ဢၼ်မျၢတ်ႈလွၼ်ႉတွၼ်းတၢင်ႇလိူဝ်ပိူၼ်ႈ သဵင်ႈသဵင်ႈမူတ်းမူတ်းယဝ်ႉ။ ပိူဝ်ႈဢွၼ်ၵၼ်ပွင်ႇၸႂ်ၸိူင်ႉၼင်ႇၼႆသေလႄႈ ၼႆၸင်ႇဝႃႈ တေဢွၼ်ၵၼ်ယွၼ်းထွမ်ႇယွၼ်းငိၼ်း လိၼ်းထမ်း ထမ်ႇမထမ်းတြႃး ၸူဝ်ႈဢၼ်ပႆႇႁေႃးတြႃး ပႆႇထွမ်ႇတြႃးၼႆႉ ၼႆဢွၼ်တၢင်းသုတ်း ၸဝ်ႈႁဝ်းယူႇတီႈၼႆႈသေ ၼႆတေဝႆႈသႃၵုင်ႇၵုၼ်းမုၼ်ငဝ်း ဢၼ်ပဵၼ်တြႃးထမ်းၸဝ်ႈဢွၼ်တၢင်း ၼႆဢၼ်ပဵၼ်တၵႃႇ ပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႆၵေႃႈ ႁႂ်ႈလႆႈဢွၼ်ၵၼ် လႆႈၵုသူဝ်ႇမီးၸွမ်းၸဝ်ႈႁဝ်းၼၼ်ႉ ၼႆဢွၼ်ၵၼ်ယုၵ်ႉမိုဝ်းတၢင်ႇၶီႈမွမ်ႇၸွမ်ႁူဝ်သေ ႁဝ်းဢွၼ်ၵၼ်ပူႇၸေႃႇၵၼ်ႇတေႃးဝႆႈသႃၵမ်းၼိုင်ႈၼႆၼေႃႈ။ သႂႃႇၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼယိၵေႃး ပၸ်ၸတင်ႇ ဝေတိတပ်ႉပေႃး ဝိၺ်ႇၺုႁီႇတိ။ သႂႃႇၶႃႇတေႃး ၽၵဝတႃႇ ထမ်ႇမေႃး တြႃးၼႆႉသမ်ႉ ပဵၼ်ဢၼ်မုၼ်သုင်ၽြႃး ႁေႃးမႃးဝႆႉလီငၢမ်းမႅၼ်ႈမၢၼ်ႇ သၼ်ႇတိတ်ႉထိၵေႃး ဢလူဝ်ႇလူဝ်ႇတူဝ်ၸဝ်ႈ ႁူႉႁၼ်ၸႅင်ႈလႆႈၺၢၼ်ႇတၼ်းတႃ။ ဢၵႃႇလိၵေႃး ၸၢင်ႈပၼ်ဢၵျူဝ်း ၵပ်းတမ်းၵမ်းလဵဝ် ႁိုဝ်ဢဝ်တွင်းတႃ ပႂ်ႉမွင်းႁႃမိူဝ်းၶႃႈ။ ဢေႇႁိပသ်သိၵေႃး ထိုၵ်ႇဝႃႈမႃးလႄႈ တူၺ်းလႄႈ ယၵ်ႉလႄႈ ယဵမ်ႈလႄႈ လႆႈႁၼ်ၸႅင်ႈ မီးတႄႉသေၶျႃႇသႂ်သၢၼ်။ ဢေႃးပၼေႁိၵေႃး ၸၢင်ႈၵႆႉၼမ်းပႃး ဢွၼ်ဢဝ်ထိုင်ၼႂ်းမိူင်းၽေးၼိပ်ႉပၢၼ်ႇ ၵမ်ၸႂ်ဢၼ်ႁွတ်ႈသူႇ ပဵၼ်တီႈဢၼ်သူၵဝ်ႁဝ်းႁႃ သိမ်းပႃးၼႂ်းတူဝ်ၼႂ်းၸႂ် ၽႂ်မၼ်းၵူႈယႃႇႁၢၼ်းၸုမ်းမူႇ။ ပၸ်ၸတင်ႇ ဝေတိတပ်ႉပေႃး ဝိၺ်ႇၺုႁီႇ ၽူႈၺၢၼ်ႇၸဝ်ႈၶဝ်ၸဝ်ႈ ၵူႈၵေႃႉၵႃႈ တေလႆႈႁပ်ႉၵူၺ်ႇ ပႂ်ႉဝႆႉၼႂ်းႁၢင်ႈတူဝ် ယူႇၵူၺ်းၵၼ် မၼ်းဢမ်ႇမိူၼ်ပိူၼ်ႈမႃးႁၼ်။ ယၢမ်းလဵဝ် ႁဝ်းၶႃႈ ၽူႈထွမ်ႇတြႃး ၽူႈႁေႃးတြႃး တင်းမႃးၶုပ်ႉထူပ်းၵႂၢမ်းယၢမ်း မုၼ်ႁဝ်းတြႃး ႁူပ်ႉပႃးၼင်ႇတႃႁၼ် ႁူႉၸႅင်ႈဢဝ်ယဝ်ႉ မုၼ်ဢူၺ်းမုၼ်ၼေႃႈ။ သႃႇထု သႃႇထု သႃႇထု။ ပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢွၼ်ၵၼ်ယူႇငၢႆႈလူမ်ၸႂ်ၸိူင်ႉႁိုဝ်ၼႆၵေႃႈ ဢွၼ်ၵၼ်ယူႇသဝ်းၵႂႃႇ ၼႆတီႈမၼ်းၵေႃႈ ၵႂၢင်ႈၵူင်ႈလီယူႇ ၼႆၽႃႉၵေႃႈသမ်ႉဝူတ်းဝူတ်းဢေႇ ၼႆၵေႃႈ မၼ်းၵေႃႈဢမ်ႇပေႃးမႆႈၼႃႇၽႅဝ်ၼႆ။ ဢၼ်ၸဝ်ႈႁဝ်း ႁေႃးၵႂႃႇမိူဝ်ႈၵႆႈၼၼ်ႉ ၼႆႉပဵၼ်ၵုင်ႇတြႃးၽြႃးပဵၼ်ၸဝ်ႈႁဝ်း ပေႃးႁဝ်းဢမ်ႇမီးၼီႈသင် လႆႈၵတ်းယဵၼ်ဝႃႈၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႆသူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၼႆႉၵပ်းၵၢႆႇလူၺ်ႈၼီႈဢၼ်ၼႆႉ ဝႃႈၼႆၸိုင်ၼႆ ပေႃးဝႃႈသူၵဝ်ႁဝ်းႁႃး ယူႇသဝ်းၵႂႃႇလႆႈၵိၼ်သင် ၼႂ်းလေႃးၵၼႆႉၼႆ မၢင်ၸိူဝ်းမၢင်ၸိူဝ်းၼႆၵေႃႈ တေယၢမ်ႈထူပ်းမႃးယူႇ။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းသၢႆႈတႅၼ်းပၼ်ၵေႃႈ မၼ်းယဝ်ႉယဝ်ႉၼႆ။ ၵူၺ်းၵႃႈ ပေႃးႁဝ်းဢမ်ႇသၢႆႈတႅၼ်းပၼ် ပေႃးၼႆၸိုင် မိူဝ်ႈဢွၼ်တၢင်း မိူဝ်ႈပၢၼ် ဢၼ်ႁွင်ႉဝႃႈ မိူဝ်ႈတီႈဝႃႈ မိူဝ်ႈပၢၼ်ဢင်းၵိတ်ႉယဝ်ႉၼေႃႈ၊ မိူဝ်ႈပၢၼ်ပရိတိသျႃးၼႆႉ ၼႂ်းလိၵ်ႈတႄႉ ႁၼ်ဝႆႉၸိူင်ႉၼၼ်။ တီႈၼႂ်းၸႄႈတွၼ်ႈမူင်ႈယွႃႇၼၼ်ႉ မီးၵူၼ်းမီးၵေႃႉၼိုင်ႈ ပဵၼ်ၽူႈမၢၵ်ႈၵူၼ်းၶႅၼ်း သထေး ႁဝ်းဝႃႈသထေး ဝၢၼ်ႈၼွၵ်ႈၸိူင်ႉၼၼ်ၵႃႈ။ ၵမ်းၼႆႉ မၼ်းဢမ်ႇႁဵတ်းႁိုဝ်ၵႃႈၼႆ ၵွပ်ႈပိူဝ်ႈမၼ်းၵေႃႈပဵၼ်ပုၵ်ႉၵူဝ်ႇၵေႃႉဢၼ်မီးငိုၼ်း မီးငိုၼ်းယႂ်ႇၶမ်းၼမ်လႄႈ ပၼ်ပိူၼ်ႈၵူႈႁေ ပေႃးယဝ်ႉၵေႃႈၼႆ ႁၢမ်ႈၸႂ်ႉပိူၼ်ႈသၢႆတႅၼ်းၶိုၼ်းၼႆ မၢင်ပွၵ်ႈၵေႃႈ ပိူၼ်ႈဢဝ်ၵႂႃႇၸွႆႈၼႆၵေႃႈ ၸႂ်ႉပိူၼ်ႈ ပေႃးဝႃႈပိူၼ်ႈၵူႈႁိုင်ၼႆၵေႃႈ ၸႂ်ႉပိူၼ်ႈ ဢဝ်မႃးပႃး ၸႂ်ႉပိူၼ်ႈတႅၼ်းၶိုၼ်းဢၼ်လိူဝ်မၼ်းႁႄႉၼႆ။ ၵမ်းၼႆႉ ပေႃးႁဵတ်းၼၼ် ပေႃးၼႆၸိုင်ဝႃႈ ၸဝ်ႈၼႃးၵေႃႉၼိုင်ႈ ၵွပ်ႈပိူဝ်ႈမၼ်းၵေႃႈ ဢမ်ႇပေႃးမီးငိုၼ်း ပဵၼ်ၶၢဝ်းယၢမ်းလူၺ်ႈႁဵတ်းၼႃးၼႆ မၼ်းႁၢမ်ႈမႃးယွၼ်းၵူႈဢဝ်ငိုၼ်း ၽူႈမၢၵ်ႈၵူၼ်းၶႅၼ်းသထေးၼၼ်ႉ မၼ်းမႃးၵူႈၵႂႃႇငိုၼ်းသီႇၶၼ်ဝႃႈ။ ၵူႈၵႂႃႇငိုၼ်းၵေႃႈ ပီႈၸရေးၺႃႇၼႃႇ သီႇၶၼ်ၵူၺ်းၼေႃႈ။ ပေႃးဝႃႈမၼ်းမႃးၵူႈၵႂႃႇငိုၼ်းသီႇၶၼ်ႁဵတ်းၼၼ် ပေႃးၼႆၸိုင်ၼႆ ၵမ်းၼႆႉ ၸွမ်းၼင်ႇဢၼ်ၶဝ်ၶဵၼ်းၵၼ် ၶဝ်လၢတ်ႈၵၼ်ဝႆႉၼၼ်ႉၵေႃႈ ဢၼ်ပဵၼ်ၸဝ်ႈၼႃးၼၼ်ႉၵေႃႈ မႃးတႅၼ်းယဝ်ႉ။ ၵူၺ်းၵႃႈ ဢၼ်ၽူႈမၢၵ်ႈၵူၼ်းၶႅၼ်းသထေးၵေႃႉၼၼ်ႉ ႁဝ်းဝႃႈဢမ်ႇတႅၼ်း ဢမ်ႇတႅၼ်း ၶိင်းၼႆႉ မႃးမႅင်ႇငိုၼ်းၵဝ် ဢၼ်မႃးၵူႈမိူဝ်းသီႇၶၼ်ၼၼ်ႉၼႄႇ။ သလႃႇ ႁဝ်းမႃးတႅၼ်းဢဝ်ၼႃႇ မိူဝ်ႈဝၼ်းၼၼ်ႉဝၼ်းၼၼ်ႉၼႄႇ ပဵၼ်သူၵေႃႉဢဝ်ၵမ်းလဵဝ်ဝႃႈ ႁဝ်းတႅၼ်းယဝ်ႉလူး ႁဵတ်းသင်သူဝႃႈဢမ်ႇတႅၼ်းၼႃႇၼႆ ႁဝ်းတႅၼ်းယဝ်ႉၼႆ ၵမ်းၼႆႉ ဢၼ်ပဵၼ် ၽူႈမၢၵ်ႈၵူၼ်းၶႅၼ်းသထေးၼၼ်ႉၵေႃႈ ဢမ်ႇပႆႇတႅၼ်း ဢမ်ႇပႆႇတႅၼ်းႁဵတ်းၼႆ တီႈၵမ်းၼႆႉ ပဵၼ်ၸဝ်ႈၼၢင်းၵေႃႈ တင်း မၼ်းၵေႃႈၸႂ်လမ်မႃးယဝ်ႉ ၸဝ်ႈထၢင်ႇတႄႉ မၼ်းဝႃႈႁိုဝ်ဝႃႈၼႆၸိုင်ဝႃႈ ၵွပ်ႈပိူဝ်ႈၵဝ်လႆႈပၼ်ထႅင်ႈငိုၼ်းမႂ်း သီႇၶၼ်ၼႆလႄႈ ႁႂ်ႈမႂ်းမႃးပဵၼ်ၵႂၢႆးတီႈႁိူၼ်းၵဝ်ႁေလႃႈ ၼႆဝႃႈၼႆ။ ၼေႃႈ မၼ်းၵေႃႈလၢတ်ႈၸိူင်ႉၼၼ်။ ၵွပ်ႈပိူဝ်ႈသင်ၼႆ ပၼ်ယဝ်ႉ ဢၼ်ပဵၼ်ၸဝ်ႈငိုၼ်းၼၼ်ႉသမ်ႉဝႃႈ ဢမ်ႇပႆႇပၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးလၢႆပွၵ်ႈလၢႆလႂ် မၼ်းၵေႃႈၸႂ်လမ်ယဝ်ႉ မၼ်းၵေႃႈဝႃႈၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈၵဝ်လႆႈပၼ်ငိုၼ်းမႂ်းသီႇၶၼ်သွင်ပွၵ်ႈ ပွၵ်ႈဢွၼ်တၢင်းၼၼ်ႉ ၵဝ်ပၼ်ၵႂႃႇယဝ်ႉ မႂ်းသမ်ႉဝႃႈပႆႇပၼ် သရႃႇသမ်ႉဝႃႈပႆႇပၼ်။ ၵွပ်ႈပိူဝ်ႈၵဝ်လႆႈပၼ်ငိုၼ်းမႂ်းထႅင်ႈၵမ်းလိုၼ်းၼႆႉ သီႇၶၼ်လႄႈၼႆ ၵွပ်ႈပိူဝ်ႈၼၼ် ႁႂ်ႈသရႃႇႁဝ်းမႃးပဵၼ်ၵႂၢႆးၶႃႈတီႈႁိူၼ်းႁေလႃႈၼႆ မၼ်းၵေႃႈဝႃႈၵႂႃႇၸိူင်ႉၼၼ်။ ယုမ်ႇႁိုင်ၼၢၼ်းမႃးၵမ်းၼႆႉ ဢၼ်ပဵၼ်ၽူႈလဵင်ႉသထေး ၽူႈမၢၵ်ႈၵူၼ်းၶႅၼ်းၼႆႉၵေႃႈ ၸပ်းယေႃးၵႃႇတၢင်းပဵၼ်ႁေၵေႃႈ မၼ်းၵေႃႈလူႉႁၢႆတၢႆၵႂႃႇ။ တၢႆၵႂႃႇ ဢမ်ႇပေႃးႁိုင်ၵမ်းၼႆႉ လိူင်ႈလႄႈ ဢၼ်ပဵၼ်ၸဝ်ႈၼႃး ဢၼ်ပဵၼ်ၵူၼ်းႁဵတ်းၼႃးၼၼ်ႉၼႃႇ လိူင်ႈလႄႈ တီႈႁိူၼ်းႁဝ်း မႃးၵိူတ်ႇမႃးၵႂၢႆးတူဝ်ႁူဝ်ၼႆႉၼႃႇ မႃးၵိူတ်ႇမႃးၵႂၢႆးတူဝ်ႁူဝ်ၼႆႉ ၸင်ႇၼႂ်းၸႂ်မၼ်းၵေႃႈဝူၼ်ႉၼၼ်ႉၼႃႇၼေႃႈ။ ၼႆ သရႃႇႁဝ်းၼႆႉ ၵဝ်ၵႂႃႇဝႃႈမၼ်းဝႆႉၸိူင်ႉၼၼ် ဝႃႈၼႆၸိုင် ၼႆ ၶႄႉၸႂ်တႄႉယူႇ ၼႆ ၸႂ်ႈဢမ်ႇၸႂ်ႈၵေႃႈ တေႁွင်ႉတူၺ်းလူး ၼႆဝႃႈၼႆၼႃႇ။ ၵမ်းၼႆႉ မၼ်းၵေႃႈ ၵႂႃႇၸူးတီႈၵႂၢႆးဢွၼ်ႇတူဝ်ၼၼ်ႉၼႆ မၼ်းဝႃႈ ဝႃႈၼႆၸိုင် သရႃႇ သရႃႇ မႃးလႄႈ မႃးလႄႈ ၼႆၼေႃႈ။ သရႃႇ သရႃႇ မႃးလႄႈ မႃးလႄႈ ၼႆ မၼ်းဝႃႈတင်းၵႂၢမ်းမၢၼ်ႈၵူၺ်းၼႃႇ ၼႆ ၸဝ်ႈမႃးပိၼ်ႇဢဝ်ၵႂၢမ်းတႆးၵူၺ်း ပေႃးဢမ်ႇႁဵတ်းၼၼ် သရႃႇ သရႃႇ လႃႈၶႄႇ လႃႈၶႄႇ ၼႆဝႃႈၼေႃႈ မၼ်းႁွင်ႉႁဵတ်းၼၼ်။ ပေႃးၼၼ်ၼႆ ၵႂၢႆးဢွၼ်ႇၵေႃႈ မႃးၸွမ်းဢၼ်ၼႆႉၼႃႇ။ ပေႃးဝႃႈမၼ်းႁွင်ႉ သရႃႇ သရႃႇ ၼႆ ၵႂၢႆးဢွၼ်ႇၵေႃႈ မႃးၸွမ်းတၢင်းလင်မၼ်း တိၵ်းတိၵ်းႁဵတ်းၼၼ်ၼႃႇ ၵမ်းၼႆႉ ဢဝ်ၼႂ်းဝၢၼ်ႈၼၼ်ႉ ၸိုဝ်ႈသဵင်လိုဝ်းၵႂႃႇ ၵမ်းၼႆႉ။ ပေႃႈလဵင်ႉသထေး ၽူႈမၢၵ်ႈၵူၼ်းၶႅၼ်းၵေႃႉၼၼ်ႉဝႃႈၼႃႇ တၢႆၵႂႃႇပဵၼ်ၵႂၢႆး ဢၼ်ပဵၼ်ၸဝ်ႈၼႃးၼၼ်ႉဝႃႈၼႃႇ။ ၼႆ ၵမ်းၼႆႉ လိူင်ႈလႄႈၶၢဝ်ႇဢၼ်ၼႆႉ ယိၼ်းႁွတ်ႈထိုင်ႁူလုၵ်ႈယိင်းမၼ်းၼႃႇ ၵမ်းၼႆႉ။ လုၵ်ႈယိင်းဢၼ်ပဵၼ် ၽူႈမၢၵ်ႈၵူၼ်းၶႅၼ်းသထေး ဢၼ်လူႉႁၢႆတၢႆၵႂႃႇၼၼ်ႉၼႃႇ။ ၵမ်းၼႆႉ လုၵ်ႈယိင်းႁမ်ႉႁၢၼ်ၸႂ် ၵမ်းၼႆႉ ၵေႃႈႁွတ်ႈထိုင်လုမ်းတြႃးႁေ ၵႂႃႇတၢင်ႇလုမ်း ၸဝ်ႈၼႃးၵေႃႉၼႆႉ ၼႆ မၼ်းဝႃႈ ပေႃႈၶႃႈတၢႆႁေ ၵေႃႈပဵၼ်ၵႂၢႆးမၼ်းဝႃႈၼႆ ၼႆ ၵွပ်ႈပိူဝ်ႈၼၼ် ၸိုဝ်ႈသဵင်ဢၼ်ၼႆႉ မၼ်းလိုဝ်းၼႃႇ ၼႆ ၵွပ်ႈပိူဝ်ႈၼၼ် ၶႃႈၵေႃႈလီဢၢႆပိူၼ်ႈ ၵွပ်ႈပိူဝ်ႈၼၼ် ၽူႈတႅပ်းတတ်းတြႃးႁဝ်း ၼႆ ၵွပ်ႈပိူဝ်ႈၼၼ် ဢဝ်ပၼ်ပုၼ်ႈၽွၼ်းသေၵမ်းတီႈၶႃႈ ၼႆ ၵမ်းၼႆႉ ဢွၼ်ၵၼ်ၵႂႃႇတီႈလုမ်း ၵမ်းၼႆႉ ပေႃးၵႂႃႇတီႈလုမ်းႁဵတ်းၼၼ်ယဝ်ႉ ပေႃးၼႆ ၼႆၵေႃႈ ဢၼ်ပဵၼ်ၽူႈတႅပ်းတတ်းတြႃးၼၼ်ႉ ၸင်ႇထၢမ်ၼၼ်ႉၼႃႇ ႁဵတ်းႁိုဝ် ပဵၼ်လွင်ႈတၢင်းမၼ်းပဵၼ်ၸိူင်ႉႁိုဝ် ၼႆၼၼ်ႉၼႃႇ။ ဢေႃႈ ဢၼ်ပဵၼ်ၸဝ်ႈၼႃးၼၼ်ႉ ၸင်ႇဝႃႈ ၶႃႈတႄႉ ၼႆ လွင်ႈတၢင်းမိူဝ်ႈပူၼ်ႉမႃးၼၼ်ႉ ၼႆ ပဵၼ်ၸိူင်ႉၼႆၸိူင်ႉၼႆၶႃႈဢေႃႈ ၼႆ ၵွပ်ႈပိူဝ်ႈသင်ၼႆ ဢၼ်ပဵၼ် ၽူႈသထေး ၽူႈမၢၵ်ႈၵူၼ်းၶႅၼ်းသထေးၼႆႉ ၼႆ မိူဝ်ႈၵူႈပွၵ်ႈၼႆႉ ၶႃႈယၢမ်ႈႁွင်ႉမၼ်း သရႃႇ သရႃႇ ၼႆ ၵွပ်ႈပိူဝ်ႈၼၼ် မိူဝ်ႈလဵဝ် ဢၼ်ၵႂၢႆးဢွၼ်ႇတူဝ်ၼႆႉၼႆႉ ပေႃးဝႃႈၶႃႈႁွင်ႉဝႃႈ သရႃႇ သရႃႇ မႃးလႄႈၼႆၵေႃႈ မၼ်းၵေႃႈမႃးႁဵတ်းၼၼ်ၵူၺ်းၶႃႈ ၼႆ ၶႃႈတႄႉၶႃႈႁူႉဢၼ်ၼႆႉၵူၺ်း ၼႆ ၵမ်းၼႆႉ လုၵ်ႈယိင်းမၼ်းၼႃႇ လုၵ်ႈယိင်းမၼ်းၵေႃႈ သမ်ႉႁူႉမီးဝႃႈၼႆၼႃႇ။ မိူဝ်ႈၶဝ်ယူႇၸွမ်းၵၼ်တီႈႁိူၼ်းၼၼ်ႉ ပေႃးၼႆၸိုင် ၼႆ ၶဝ်ယၢမ်ႈႁွင်ႉပေႃႈၶဝ်ၼႆႉ ႁွင်ႉဝႃႈ သီႇသီႇ ၼႆဝႃႈၼႆၼႃႇ။ ပေႃးၶဝ်ႁွင်ႉပေႃႈၶဝ်ၼႆႉဝႃႈ ၼႆ သီႇသီႇ ၼႆ ပေႃးဝႃႈႁဵတ်းၼၼ်ၼႆ ပဵၼ်ၸိုဝ်ႈပေႃႈၶဝ်ဝႃႈၼႆ။ ၵမ်းၼႆႉ ဢၼ်ပဵၼ်လုၵ်ႈယိင်းမၼ်းၵေႃႈ သမ်ႉၵႂႃႇႁွင်ႉတူၺ်း ၵမ်းၼႆႉ ႁွင်ႉဢဝ်ၵႂၢႆးဢွၼ်ႇတူဝ်ၼၼ်ႉၼႃႇ သီႇသီႇသီႇ မႃးလႄႈ မႃးလႄႈ ၼႆ ၵမ်းၼႆႉ ၵႂၢႆးဢွၼ်ႇၵေႃႈ သမ်ႉမႃးဝႃႈၼႆၼႃႇ။ ႁဵတ်းၼၼ်ႁေၵေႃႈ ၽူႈတႅပ်းတတ်းလုမ်းတြႃးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၼႆဝႃႈ။ ၼႆႉတႄႉ မၼ်းပဵၼ်လွင်ႈပဵၼ်လေႃးၵ ဢၼ်ဝႃႈၼီႈလေႃးၵ ၼီႈလေႃးၵ ဢၼ်ဝႃႈၼၼ်ႉ ပေႃးဢမ်ႇလႆႈသႂ်ႇလႆႈတႅၼ်းဝႃႈၼႆ။ ဢေႃႈ ဢၵျွင်းဝႃႈ မၼ်းပဵၼ်ၸိူင်ႉၼႆလူင် ၼႆ ၵွပ်ႈပိူဝ်ႈၼၼ်လႄႈ ၼႆ ဢၼ်ၼႆႉၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ် ၼႆ ၸွမ်းၼင်ႇလုမ်းတြႃးတႅပ်းတတ်းမႃးၵေႃႈ ပိူင်ပဵၼ်တႄႉမၼ်း သမ်ႉပေႃးၼႄဢၼ်ထၢင်ႇၸႅင်ႈယူႇယဝ်ႉ ၼႆ ႁဝ်းၵေႃႈ ဢမ်ႇၸၢင်ႈဢဝ်ပုၼ်ႈၽွၼ်းသင်ယဝ်ႉ ၼႆ ဢဝ်မၼ်းပဵၼ်ၵႂႃႇၸိူင်ႉၼႆၵူၺ်းလႃႈ ၼႆ ၽူႈတႅပ်းတတ်းလုမ်းတြႃးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵမ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဝၼ်းၼႆႉၸိုင် ၼီႈလေႃးၵၼႆႉ ၸွင်ႇလီၵူဝ်ဢမ်ႇလီၵူဝ်။ ၼႆႉပဵၼ်ႁွင်ႉၼီႈသင်ၵေႃႈ ၼီႈလေႃးၵ။ ၵမ်းၼႆႉ သမ်ႉတေၶႆႈထႅင်ႈဢၼ်ၼိုင်ႈ။ ဢၼ်ၼႆႉတေပဵၼ်မိူဝ်ႈပီသၵ်ႉၵရဵတ်ႈ 1200 မွၵ်ႈ 70 80 ၼႆႉၼႆႉ ၼႆႉမၼ်းၵေႃႈ မၼ်းပဵၼ်ဢၼ်ပဵၼ်တႄႉမီးတႄႉ တီႈဝၢၼ်ႈ တီႈၼႂ်းၸႄႈဝဵင်း ဢၼ်ဝႃႈ တွင်ႇတူၼ်းၸီး ဢၼ်ၼၼ်ႉၼႃႇ ၼႆႉပဵၼ်မိူင်းမၢၼ်ႈၵူၺ်းၼင်ႇၵဝ်ႇ။ တွင်ႇတူၼ်းၸီးၼႆႉ လုၵ်ႉဢဝ်တီႈဝၢၼ်ႈၼၼ်ႉႁေလႄႈ တေၵႂႃႇဢမ်ႇပေႃးၵႆ ဢၼ်ႁွင်ႉဝႃႈ ၶျွင်းယူဝ်းယွႃႇၼႆႉၼႃႇ ၸိုဝ်ႈဝၢၼ်ႈၶဝ်တႄႉပဵၼ် ၶျွင်းယူဝ်းယွႃႇၼႆႉ။ ႁဵတ်းၼၼ်ၼႆလႄႈ တီႈၼႂ်းဝၢၼ်ႈၼၼ်ႉ ပေႃးၼႆၸိုင် လင်ႁိူၼ်းတေမီးမွၵ်ႈ 400 ၼႆၼႆဝႃႈ။ ဢၼ်ၼႆႉမၼ်းပဵၼ်ဢၼ်ပိူၼ်ႈလၢတ်ႈၶိုၼ်းၼႃႇ တူဝ်ၸဝ်ႈမၼ်းၶိုၼ်းမႄးလၢတ်ႈၶိုၼ်းၼႆၵေႃႈ ၶဝ်တႅမ်ႈဝႆႉၼႆ ၸဝ်ႈၵေႃႈလႆႈလူမႃး။ ပေႃးႁဵတ်းၼၼ် ပေႃးၼႆၸိုင် ၵႃႈတီႈၼႂ်းဝၢၼ်ႈၶျွင်းယူဝ်းယွႃႇၼၼ်ႉ သမ်ႉမီးတႆးၵေႃႉၵၼ်သွင်ၵေႃႉ တႃႇၵေႃႉၸိုဝ်ႈဝႃႈ ငၢႆႈယူႇၼေႃႈ တႃႇၵေႃႉႁဝ်းၸိုဝ်ႈဝႃႈ ပႃႉသႆႇၼႆ မၼ်းပဵၼ်မၢၼ်ႈ။ ငယူႇလႄႈတင်းပႃႉသၢႆႇ သွင်ၶႃပဵၼ်ဢူၺ်းၵေႃႉၵၼ်ၼႆလႄႈၼႆ ႁၢပ်ႇပူႇႁေၶၢႆဝႃႈၼႆ။ ပေႃးဝႃႈၶႃႁၢပ်ႇပူႇႁေၶၢႆဝႃႈၼႆၸိုင်ၼႆ ထိုင်ဝၼ်းၼိုင်ႈမႃး ဢၼ်ပဵၼ်ပႃႉသၢႆႇဢၼ်ဝႃႈၼၼ်ႉ သမ်ႉဢမ်ႇမီးၶဝ်ႈတႃႇတေၵိၼ်ဝႃႈၼႆ။ သမ်ႉၵႂႃႇၵူႈဢဝ်ၶဝ်ႈဢၼ်ပဵၼ်ငယူႇၼၼ်ႉ ၼိုင်ႈသလႄႇၼိုင်ႈဝႃႈၼႆၼႃႇ။ ပေႃးဝႃႈမၼ်းၵူႈႁဵတ်းၼၼ်ယဝ်ႉ ပေႃးၼႆၸိုင် မၼ်းဢမ်ႇတၼ်းလႆႈတႅၼ်းၼႃႇ။ ပေႃးဢမ်ႇတၼ်းလႆႈတႅၼ်း ပေႃးၼႆၸိုင် သမ်ႉၵႂႃႇၺႃးမူင်ႈမႅင်းၼႆ မိူၼ်ၸိူင်ႉမိူင်းမၢၼ်ႈၼႆ မႅင်းၼႆ ဝၢင်းမဵဝ်းမဵဝ်း မၼ်းႁၢႆႉဝႆႉလူး။ ပေႃးဝႃႈသီႇၺႃးၵူၼ်းၼႆ မၼ်းၵေႃႈတၢႆၵမ်းလဵဝ် ၸိူင်ႉၼၼ်ၼၼ်ႉၼႃႇ။ မၼ်းၵေႃႈၵႂႃႇႁႂ်ႈလႆႈၵႂႃႇၺႃးမႅင်းဢၼ်ၼၼ်ႉလႄႈ သီႇလႄႈတၢႆၵမ်းလဵဝ်။ မၼ်းတေလူႉတေတၢႆဝႆႉလႄႈၵေႃႈ တေသႂ်ႇတိပ်းၼီႈမၼ်း ဢၼ်မၼ်းဢဝ်ဝႆႉၶဝ်ႈသလႄႇၼၼ်ႉၵေႃႈ ဢမ်ႇႁူႉၼေႃႈ။ ၽိူဝ်ႇဝႃႈမၼ်းလူႉႁၢႆတၢႆၵႂႃႇယဝ်ႉ ပေႃးၼႆၸိုင် မႃးပဵၼ်ၵႆႇဢၼ်ႁိူၼ်းငယူႇၼၼ်ႉဝႃႈၵေႃႈၼႆၼႃႇ။ ႁႂ်ႈမႃးပဵၼ်ၵႆႇဢၼ်ဝႃႈၼႆၸိုင် သမ်ႉပဵၼ်ၵႆႇတေႃႇဢၼ်ၼႆႉ တၵႃႇၶဝ်ဝႃႈၼႃႇ ပဵၼ်ၵႆႇတေႃႇၵေႃႈၼႆ။ ဢၢႆႈငယူႇၵေႃႈ ဢဝ်ၵႆႇတေႃႇၼၼ်ႉ ႁႂ်ႈလႆႈၵႂႃႇတေႃႇပိူၼ်ႈဝႃႈၼၼ်ၼႃႇ။ မိူဝ်ႈတေႃႇသၢမ်ပွၵ်ႈလႆႈ တေႃႇမိူဝ်ႈလႂ်ၵေႃႈ ပေႉပိူၼ်ႈတိၵ်းတိၵ်းၵႂႃႇၼႆ မၼ်းၵေႃႈၸူမ်းၼၼ်ႉၼႃႇၼေႃႈ။ ၵႂႃႇထိုင်သီႇပွၵ်ႈမႃးဝႃႈၼႆၸိုင် ၵႆႇပိူၼ်ႈၵေႃႈ တူဝ်ယႂ်ႇႁႅင်းၵေႃႈႁႅင်းၼႆ မၼ်းပေႉဢဝ်ၼႃႇ။ ပေႃးဢမ်ႇပေႉဝႃႈၼႆၸိုင် ဢၢႆႈငယူႇၼႆႉ သုမ်းမႃးၼႃႇ။ ပေႃးဢၢႆႈငယူႇသုမ်းမႃးၼႆၵေႃႈ မၼ်းၵေႃႈၸႂ်လမ် ဢၢႆႈၵေႃႈလၵ်ႉဢဝ်ၶႃၵႆႇ ဢၢႆႈၵေႃႈၵမ်ၽတ်ႉပၼ်လိၼ်ၼႆလူး။ ပေႃးၵႆႇၼၼ်ႉၼႆၵေႃႈ တဵၼ်ႈၽၢပ်ႈၽၢပ်ႈႁဵတ်းၼၼ်ၼႃႇ ဝႃႈၼႆၸိုင်ၼႆ လိူၵ်ႈဢမ်ႇလႄႇ ဝႃႈၼႆၸိုင်ၼႆ တီႈႁိမ်းၵႆႇၼၼ်ႉ သမ်ႉမီးဝူဝ်းမႄႈတူဝ်ၼႆ။ ဝူဝ်းမႄႈၼၼ်ႉၼႆၵေႃႈ သမ်ႉမႃးဢဝ်သူပ်းမၼ်း ႁႂ်ႈလႆႈမႃးၼူမ်ၵႂႃႇၼူမ်မႃး ႁဵတ်းၼၼ်ႁႂ်ႈၵေႃႈၼႆ လုၵ်ႉဢဝ်တီႈၼၼ်ႈႁႂ်ႈ ဝႃႈၼႆၸိုင် ၵေႃႈၼႆ သမ်ႉမႃးၵိူတ်ႇပဵၼ်ဝူဝ်း။ ပေႃးဝႃႈၵိူတ်ႇပဵၼ်ဝူဝ်းယဝ်ႉ ႁဵတ်းၼၼ် ဝႃႈၼႆၸိုင် မိူဝ်ႈမၼ်းတူဝ်တိုၵ်ႉလဵၵ်ႉယူႇၼၼ်ႉ ဢၢႆႈငယူႇၼၼ်ႉ သမ်ႉတင်းတႆးၵေႃႉမၼ်းထႅင်ႈၵေႃႉႁႂ်ႈ ၵမ်းၼႆႉ တႆးၵေႃႉမၼ်းမႃးဢဝ်ငိုၼ်း 4 ပျႃးပၼ်ႁႂ်ႈလႆႈ ၵမ်းၼႆႉ ၶဝ်သမ်ႉႁႅမ်ဝူဝ်းဢွၼ်ႇတၢႆဝႃႈ။ ၵမ်းၼႆႉ လိူၵ်ႈလႄႈ ဝႃႈၼႆၸိုင် ၸလေးၼႆႉ ၽူႈမေႃတႅမ်ႈလိၵ်ႈၼၼ်ႉၼႃႇ မၼ်းပႂ်ႉလုမ်း မိူၼ်ၸိူင်ႉတႆးႁဝ်းတႄႉ ၸလေးၼႆႉ လႆႈပဵၼ်ၵူၼ်းမေႃ ပဵၼ်ပူႇပၼ်ႇတၵႃႇၸိူင်ႉၼႆ။ ၵမ်းၼႆႉ မၢၼ်ႈၶဝ်တႄႉ ၸရေးၼႆႉ လႆႈမၼ်းပဵၼ်ၵူၼ်းမေႃတႅမ်ႈလိၵ်ႈ လုၵ်ႉဢဝ်တီႈဝဵင်းတွင်ႇတုၼ်းၵျီး ႁႂ်ႈမႃးလႄႇ ၽိူဝ်ႇမႃးလႄႇ ဝႃႈၼႆၸိုင်ၼႆႉ မႃးႁၼ်ဢၢႆႈငယူႇ တင်းတႆးၵေႃႉမၼ်းႁႂ်ႈလႆႈ ယႃႉဝူဝ်းႁႂ်ႈလႆႈ ယႃႉဝူဝ်းဢွၼ်ႇၼၼ်ႉ မၼ်းဝႃႈႁိုဝ် ဝႃႈၼႆၸိုင် ၶဝ်ၸိူဝ်းၼၼ်ႉဝႃႈ ဢၢႆႈငယူႇ မႂ်းပဵၼ်မိူဝ်ႈၵႂႃႇလႃႇၼႃႇ ၼႆ ၼင်ႇဝူဝ်းဢွၼ်ႇၸိူဝ်းၼႆႉ မႂ်းမႃးယႃႉၵိၼ်ၼႆ သင်ပဵၼ်ဝူဝ်းၵဝ်တႄႉ ၵဝ်ဢမ်ႇယႃႉလူး ၼႆ သင်ပဵၼ်ဝူဝ်းၵဝ်တႄႉ ၵဝ်တေဢမ်ႇႁဵတ်းသင်ဝႆႉၼႃႇ ၼႆ ဝူဝ်းၸိူဝ်းၼႆႉ မႂ်းမႃးယႃႉလႃႇ ၼႆ ၵမ်းၼႆႉ ပေႃးႁဵတ်းၼၼ်ယဝ်ႉ ဝႃႈၼႆၸိုင် ၽိူဝ်ႇဝႃႈၶဝ်မိူဝ်းၵႂႃႇၵႃႈႁိူၼ်းယဝ်ႉ ဝႃႈၼႆၸိုင်ၼႆ ဢၼ်ပဵၼ်မေးၼၢင်းသမ်ႉ ၸပ်းတွင်ႉပႃးတူဝ်ႁႂ်ႈလႄႈ ၼႆ ၵိူတ်ႇမႃးလုၵ်ႈၸၢႆးဢွၼ်ႇၵေႃႉ ပေႃးဝႃႈၵိူတ်ႇမႃးလုၵ်ႈၸၢႆးဢွၼ်ႇၵေႃႉ ႁဵတ်းၼၼ်ယဝ်ႉ ပေႃးၼႆၸိုင်ၼႆ ဢသၢၵ်ႈလႆႈ 7 ၶူပ်ႇ ပေႃးဢမ်ႇလၢတ်ႈၵႂၢမ်းဝႃႈၼႆ။ ဢသၢၵ်ႈလႆႈ 7 ၶူပ်ႇ ပေႃးၸင်ႇပႆႇလၢတ်ႈၵႂၢမ်း ဢမ်ႇပႆႇလၢတ်ႈၵႂၢမ်းဝႃႈၼႆၼႃႇ။ ဢသၢၵ်ႈလႆႈ 7 ၶူပ်ႇ ပေႃးဢမ်ႇပႆႇလၢတ်ႈၵႂၢမ်းၼႆ ၵမ်းၼႆႉ လိူၵ်ႈလႄႈဝၼ်းၼၼ်ႉ တေပဵၼ်ဝၼ်းသဝ်ႁႃႉ ဝၼ်းဢႃးတိတ်ႉႁႃႉ ဢမ်ႇႁူႉ။ ၵမ်းၼႆႉ ပေႃႈၸင်ႇဝႃႈ လုၵ်ႈၸၢႆးဢိူၺ်းၼႆ ဢႃႇယုမႂ်းၵေႃႈလႆႈ 7 ၶူပ်ႇယဝ်ႉ ႁႅင်းမႂ်းဢမ်ႇလၢတ်ႈၵႂၢမ်းတေႃႇပေႃႈလႃႇၼႆ မိူဝ်ႈၼႆႉ ပေႃႈၵႂႃႇထုၵ်ႇမႃးလၵ်ႉၶႃႈ ၼႆ ငိုၼ်းၵေႃႈမီးၼမ် ၼႆ လုၵ်ႈၵဝ်ၶႂ်ႈလႆႈသင်ၵေႃႈ လၢတ်ႈမႃးလႄႈ ၼႆ ပေႃႈတေသိုဝ်ႉပၼ်မူတ်းမူတ်းယဝ်ႉ ၼႆ။ ၵမ်းၼႆႉ ဢၼ်ပဵၼ်လုၵ်ႈဢွၼ်ႇၸၢႆး ဢၼ်ဢသၢၵ်ႈလႆႈ 7 ၶူပ်ႇ ၵိူတ်ႇမႃး ဢၼ်လၢတ်ႈၵႂၢမ်းႁႂ်ႈပေႃႈၼၼ်ႉ ၵမ်းၼႆႉ လၢတ်ႈဢွၵ်ႇမႃးဝႃႈၼႆၼႃႇ ငယူႇ သၢၼ် 1 ၸလေး ငယူႇ သၢၼ် 1 ၸလေး ၼႆ။ ၵမ်းၼႆႉ ပေႃႈၵေႃႈၸင်ႇဝႃႈ ၸူမ်းၼႃႇ ၸၢႆး ၸၢႆး မႂ်းလၢတ်ႈမႃးၸိူင်ႉၼႆၵေႃႈ မၼ်းၸႂ်ႈ 1 ၸလေး ႁႂ်ႈမႂ်းထူင်ၵေႃႈ ၵေႃႈတေတႅၼ်းပၼ်မႂ်း ၵမ်းၼႆႉၼႃႇ။ ပေႃးႁဵတ်းၼၼ်ၼႆၵေႃႈ ၼႆ ႁွင်ႉဢဝ်လုၵ်ႈဢွၼ်ႇၼၼ်ႉ ႁႂ်ႈတၢင်းလေႃႉ ႁႂ်ႈၵမ်းၼႆႉ လုၵ်ႈဢွၼ်ႇၸီႉၼႄတၢင်း ႁႂ်ႈၵမ်းၼႆႉ ၵႂႃႇလႄႈ ၼႆဝႃႈ လုၵ်ႉဢဝ်တီႈဝဵင်းတွင်ႇတုၼ်းၵျီးၼၼ်ႉၼႆ ၵႂႃႇတၢင်းၸဵင်ႇႁွင်ႇဝၼ်းတူၵ်းလႄႈ ၼႆ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆၵေႃႈ မၼ်းၵေႃႈၸီႉၼႄ ၵမ်းၼၼ်ႉၼႆၵေႃႈ ဢၼ်မႄႈပေႃႈၶဝ်ၼႆၵေႃႈ တၢင်းလေႃႉ ႁႂ်ႈတၢင်ႇဢဝ်ထူင်ၶဝ်ႈသၢၼ်ၼႆလႄႈ ၵႂႃႇ ၵႂႃႇၼႆ ၵဝ်ႁွတ်ႈဢၼ်ဝၢၼ်ႈၼၼ်ႉၵေႃႈ တီႈၶျွင်းယူဝ်းယွၼ်ႇၼႃႇ။ ပေႃးၵဝ်ႁွတ်ႈဝၢၼ်ႈၼၼ်ႉယဝ်ႉၼႆ ၼႆႉပဵၼ်ဝၢၼ်ႈၼႆႉယဝ်ႉၼႆ တေလႆႈၵႂႃႇတၢင်းလႂ်ထႅင်ႈၼႆ ၵႂႃႇၸွမ်းတၢင်းသဵၼ်ႈၼႆႉ ၼႆၵေႃႈ လုၵ်ႈဢွၼ်ႇၵေႃႈ ၸီႉၼႄတၢင်းၵေႃႈ ၽိူဝ်ႇၵႂႃႇႁွတ်ႈႁိူၼ်းငယူႇတႄႉၼႆ ဝႃႈၼႆၸိုင် ႁိူၼ်းၼႆႉယဝ်ႉဝႃႈ ႁိူၼ်းၼႆႉယဝ်ႉဝႃႈၼႆ ၽိူဝ်ႇၶိုၼ်ႈမိူဝ်းၼိူဝ်ႁိူၼ်း ဝႃႈၼႆၸိုင် လုၵ်ႈဢွၼ်ႇၵႂႃႇၸီႉၼႃႈတမ်တႃ ဢၢႆႈငယူႇႁေ ဝႃႈႁိုဝ်ၸိူင်ႉၼႆ ဝႃႈၼႆၸိုင်ၼႆ ဢၢႆႈငယူႇၼႆႉၼၼ်ႉၼႃႇ မႂ်းဢမ်ႇတွင်းၼႆ ၵဝ်ၵူႈၶဝ်ႈမႃးသၢၼ် 1 ၸလေးၼၼ်ႉၼႆ။ ၵမ်းၼႆႉ ဢၢႆႈငယူႇၵေႃႈ တေၸႂ်လမ်ယဝ်ႉ ၸႂ်ထၢင်ႇလႆႈ ႁိုဝ် လွၼ်ႉမႃးဝႃႈၼႆ ၵဝ်လႃႇၼႆ။ ၵမ်းၼႆႉ ပေႃႈၶဝ်ၸင်ႇဝႃႈ ဢၢႆႈဢိူၺ်း ငယူႇဢိူၺ်း မႂ်းယႃႇပေၸႂ်လမ်ၼႆ လွၼ်ႉၵေႃႉၼႆႉ မၼ်းလၢၵ်ႇလၢႆး မႂ်းၶႂ်ႈႁူႉၼႆ ထၢမ်တူၺ်းၵူႈလွင်ႈလွင်ႈလႄႈ မႂ်းၶႂ်ႈႁူႉၵေႃႈၼႆ။ ၵမ်းၼႆႉ လွၼ်ႉၸင်ႇဝႃႈ ငယူႇဢိူၺ်းၼႆ ၵဝ်ၼႆႉပဵၼ်ပႃႉသၢႆႇ ပဵၼ်တႆးၵေႃႉမႃးမိူဝ်ႈတၢင်းၼၼ်ႉၼႆ ဢၼ်ႁၵ်ႉႁၢပ်ႇပူႇဝႆႉလႄႈ ၶၢႆၸွမ်းၵၼ်ၼၼ်ႉၼႆဝႃႈ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ႁၵ်ႉႁၢပ်ႇပူႇဝႆႉ ၶၢႆၸွမ်းၵၼ် ၵဝ်မႃးၵူႈၶဝ်ႈမႃး 1 ၸလေးႁေလႄႈၼႆ ၵဝ်သမ်ႉပႆႇတၼ်းတႅၼ်းႁေ ၵႂႃႇၺႃးမူင်ႈမႃးၺႃးမႅင်းႁေလႄႈ ဢဝ်တၢႆၵႂႃႇၼႃႇၼႆ။ ၵွပ်ႈပိူဝ်ႈၼၼ်ၼႆ ၽဝၼိုင်ႈၼၼ်ႉ ၵဝ်မႃးပဵၼ်ၵႆႇမႃးၼႆဝႃႈ။ မႂ်းၵႂႃႇဢဝ်တေႃႇသၢမ်ပွၵ်ႈလႄႈ ၵဝ်ပေႉပိူၼ်ႈ ၽိူဝ်ႇထိုင်ပွၵ်ႈသီႇမႃး ၵဝ်ဢမ်ႇပေႉႁႅင်းပိူၼ်ႈၼေႃႈလႄႈ မေႃႈၼႆ မႂ်းၵေႃႈၸႂ်လမ်လႄႈ ၵမ်ဢဝ်ၶႃၵဝ်ႁေလႄႈ ၽတ်ႉပၼ်လိၼ်ၼၼ်ႉၼႃႇၼႆ။ လိူၵ်ႈလႄႈ မိူဝ်ႈၼၼ်ႉ ဢဝ်ဝူဝ်းမႄႈတူဝ်ႁဝ်းမႃး ၼူမ်ၵဝ်ဝႃႈ မိူဝ်ႈၵွၼ်ႇၼႆႉ ၵဝ်ၵေႃႈပဵၼ်ဝူဝ်းထႅင်ႈ ၵဝ်ပဵၼ်ဝူဝ်းၼႆ ပေႃးၼႆၸိုင် မႃးယႃႉၵိၼ်ၵဝ်ထႅင်ႈၼႆဝႃႈၼေႃႈ။ လဵဝ်ၼႆႉ ၵဝ်မႃးပဵၼ်ၵူၼ်းယဝ်ႉၼႆ ၵွပ်ႈပိူဝ်ႈၼၼ် ၶဝ်ႈမႃးၼႆႉ ၵဝ်မႃးတႅၼ်းၶိုၼ်းမႃး မႂ်းယႃႇပေပၼ်ဝူတ်ႈပၼ်တၢမ်ႇႁႂ်ႈပေႉႁေလႃႈ ၼႆဝႃႈၼႆ။ ပဵၼ်ၼီႈသင်ၵေႃႈ ၼီႈလေႃးၵ ၼီႈသင်ၵေႃႈ ၼီႈလေႃးၵ ဝႃႈၼႆၼေႃႈ။ ၵွပ်ႈပိူဝ်ႈၼၼ် ဢၼ်ၸဝ်ႈႁဝ်းဝႃႈမိူဝ်ႈၵႆႈၼၼ်ႉၼႆႉ ၼႂ်းၽဝၸၢတ်ႈပၢၼ်ၼႆႉ ပေႃးၼႆၸိုင်ၼႆႉ ႁဝ်းၵူႈ ႁဝ်းမီးသင်ၵေႃႈ ႁဝ်းလူဝ်ႇလႆႈတႅၼ်းႁႂ်ႈပေႇယဝ်ႉ။ ပေႃးဝႃႈႁဝ်း ၸၢတ်ႈၼႆႉတႄႉ ႁဝ်းၵူႈမႃးငိုၼ်းၵေႃႈ ႁဝ်းတေလႆႈဢဝ်ငိုၼ်းႁေတႅၼ်းၶိုၼ်းၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ပေႃးဝႃႈႁဝ်းဢမ်ႇတႅၼ်းလႆႈၸၢတ်ႈၼႆႉ ပေႃးၼႆၸိုင် ၸၢတ်ႈတေမႃး ႁဝ်းတေလႆႈႁဵတ်းႁိုဝ်တႅၼ်း၊ တေလႆႈဢဝ်ၶၼ်ႇထႃႇတူဝ်လူင်ႁဝ်းၼႆႉ ၵႂႃႇတႅၼ်းဢေႃႈ။ မိူၼ်ၸိူင်ႉၼင်ႇ ပႃႉသၢႆမိူဝ်ႈၵႆႈၼၼ်ႉ ပေႃးၼႆၸိုင် တေလႆႈၵႂႃႇပဵၼ်ၵႆႇႁေတႅၼ်းၵေႃႈ ၸၢင်ႈပဵၼ်လႆႈ၊ တေလႆႈၵႂႃႇပဵၼ်ဝူဝ်းႁေတႅၼ်းၵေႃႈ ၸၢင်ႈပဵၼ်လႆႈ။ မိူၼ်ၸိူင်ႉၼင်ႇ ၽူႈမၢၵ်ႈၵူၼ်းၶႅၼ်း သထေးမိူဝ်ႈၵႆႈၼၼ်ႉ ပေႃးၼႆၸိုင် ငိုၼ်းဢွၼ်ႇသီႇၶၼ်ၵူၺ်း လႆႈၵႂႃႇပဵၼ်ၵႂၢႆးႁေတႅၼ်းၶိုၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ပေႃႈသိၼ်မႄႈသိၼ်ႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ႁွင်ႉဝႃႈ ၼီႈလေႃးၵႃႉ ၼီႈလေႃးၵႃႉ ဢၼ်ဝႃႈၼႆႉ ၸွင်ႇလီၵူဝ် ဢမ်ႇလီၵူဝ်။ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးပၼ် သီႇသိူဝ်းသႃႇ ဢၼ်ဝႃႈၼၼ်ႉ ပၼ်ၵၼ်ဝႃႈၸွမ်းၸဝ်ႈႁဝ်း မီးတဵမ်ထူၼ်ႈၸႂ် ၶမ်ႈဝၼ်းၼႂ် တူဝ်ၸႂ်လႆႈသိူဝ်းသႃႇ ၸႂ်ႉတိုဝ်းပဵင်းၸႂ် ၶမ်ႈဝၼ်းၼႂ် တူဝ်ၸႂ်လႆႈသိူဝ်းသႃႇ ဢမ်ႇထုၵ်ႇၼီႈၽႂ် ၶမ်ႈဝၼ်းၼႂ် တူဝ်ၸႂ်လႆႈသိူဝ်းသႃႇ တၢင်းၽိတ်းမူတ်းသႂ် ၶမ်ႈဝၼ်းၼႂ် တူဝ်ၸႂ်လႆႈသိူဝ်းသႃႇ။ လွင်ႈသိူဝ်းသႃႇသုၶၼႆႉဝႃႈ မီးသီႇမဵဝ်းဝႃႈ မီးလၢႆမဵဝ်း။ မၢႆၼိုင်ႈၼႆႉ ဢၼ်ႁွင်ႉဝႃႈ ဢတ်ႉထိသုၶၼႆႉ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ်ၼႆႉ ႁဝ်းမၢၵ်ႈႁဝ်းမီး ႁဝ်းၶႂ်ႈၵိၼ်သင်ၵေႃႈလႆႈၵိၼ် ၶႂ်ႈလူႇသင်ၵေႃႈလႆႈလူႇ ၶႂ်ႈၼုင်ႈသင်ၵေႃႈလႆႈၼုင်ႈၼႆ ပေႃးႁဝ်းမီးၸိူင်ႉၼၼ် ၸွင်ႇသိူဝ်းၸႂ် ဢမ်ႇသိူဝ်းၸႂ်။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ဢတ်ႉထိသုၶ။ ၵမ်းၼႆႉ ပဵင်းၼင်ႇႁဝ်းမီးယဝ်ႉ ပေႃးၼႆၸိုင် ႁဝ်းသမ်ႉလႆႈၸႂ်ႉတိုဝ်းပဵင်းၸႂ်ႁဝ်း ပေႃးၼႆၸိုင် ဢၼ်ၼႆႉၵေႃႈ ၸွင်ႇသိူဝ်းၸႂ်။ ဢၼ်ၼႆႉၵေႃႈ ၸွင်ႇဝႃႈ ပေႃးႁဝ်းၸႂ်ႉတိုဝ်းၵေႃႈ ပဵင်းၸႂ်ၼႆ။ ပေႃးဝႃႈႁဝ်းဢမ်ႇထုၵ်ႇၼီႈၽႂ်ၼႆၵေႃႈ ၸွင်ႇသိူဝ်းၸႂ် ဢမ်ႇသိူဝ်းၸႂ်။ သိူဝ်းၸႂ်ၼႆ။ ၵွပ်ႈပိူဝ်ႈၼၼ် ပေႃးဢမ်ႇမီးၼီႈၼႆ ပဵၼ်ၵတ်းယဵၼ်ဢၼ်ၼိုင်ႈၼႆ ၽြႃးပဵၼ်ၸဝ်ႈႁဝ်း တိုၼ်းႁေႃးဝႆႉၸိူင်ႉၼၼ်။ ၵမ်းၼႆႉ မၢႆထူၼ်ႈသီႇ ပေႃးၼႆၸိုင်ဝႃႈ ဢၼ်ႁဝ်းမီးၼၼ်ႉၼႆၵေႃႈ ဢၼ်ႁဝ်းၸႂ်ႉတိုဝ်းႁေလႄႈ ဢၼ်ႁဝ်းမီးၼၼ်ႉ ႁဝ်းဢမ်ႇၵႂႃႇလၵ်ႉၽႂ် ႁဝ်းဢမ်ႇၵႂႃႇပႅတ်ႉၽႂ် ႁဝ်းဢမ်ႇၵႂႃႇၸူၼ်ၽႂ်မႃး ပေႃးၼႆၸိုင် ပေႃးဝႃႈဢၼ်ႁဝ်းလႆႈမႃးငိုၼ်းၶမ်းၼၼ်ႉ ပေႃးဝႃႈမၼ်းသိုဝ်ႈသိုဝ်ႈယူဝ်းယူဝ်း မၼ်းဢမ်ႇမီးဢပျႅတ်ႈတၢင်းၽိတ်း ပေႃးၼႆၸိုင် ဢၼ်ၼႆႉၼႆၵေႃႈ ၸွင်ႇသိူဝ်းၸႂ် ဢမ်ႇသိူဝ်းၸႂ်။ သိူဝ်းၸႂ်ၼႆ။ ၵွပ်ႈပိူဝ်ႈၼၼ်လႄႈ ယူႇတီႈၼႆႈလႄႈၼႆ ၸဝ်ႈႁဝ်းဝႃႈ ဢေႃႈ ၼီႈလေႃးၵ ၼီႈလေႃးၵ ဢၼ်ဝႃႈၼၼ်ႉ မၼ်းလီၵူဝ်လူင်ၼႆၼႆ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းတႄႉ မိူဝ်ႈႁဝ်းတေလူႉတေတၢႆၼၼ်ႉၼႃႇ မိူဝ်ႈႁဝ်းတေလူႉတေတၢႆၼၼ်ႉၼႆ ပဵၼ်သမ်ႉဝႃႈ ႁဝ်းၵႂႃႇၵူႈပိူၼ်ႈ ယိမ်ပိူၼ်ႈမႃးယဝ်ႉၼႆၵေႃႈ ႁဝ်းဢမ်ႇပႆႇတႅၼ်းလႆႈၼႆၵေႃႈ ႁဝ်းၵႂႃႇပွင်ႇပိူၼ်ႈႁေ ဢေႃႈ ႁဝ်းဢမ်ႇပႆႇတႅၼ်းလႆႈ ဢမ်ႇၸႂ်ႈႁိုဝ် ႁဝ်းပႆႇမီးၶႂၢင်းပၼ်ဢိတ်းၼိုင်ႈ ၶႂၢင်းပၼ်ႁဝ်း ၶႂၢင်းပၼ်ဢိတ်းၼိုင်ႈ ယိူၼ်ႉပၼ်ဢိတ်းၼိုင်ႈ။ ၼႂ်းယၢမ်းမိူဝ်ႈႁဝ်းတေလူႉတေတၢႆမႃးၼႆၵေႃႈ ႁဝ်းလၢတ်ႈပၼ်လုၵ်ႈလၢင်းႁဝ်းႁေ ၵဝ်ထုၵ်ႇၼီႈဝႆႉၵေႃႉၼႆႉၵေႃႉၼႆႉ ပေႃးဝႃႈ သူလူဝ်ႇလႆႈတႅၼ်းပၼ်ၼႆ ပေႃးဝႃႈဢမ်ႇတႅၼ်းပၼ် ပေႃးၼႆၸိုင် ပေႃးဝႃႈၸဝ်ႈၼီႈၵေႃႉဢၼ်ႁဝ်းထုၵ်ႇၼၼ်ႉ ပေႃးဝႃႈၶဝ်ဢမ်ႇပဵင်းပေႃးၸႂ်ၼိူဝ်ႁဝ်း ပေႃးၼႆၸိုင်ၼႆ မၼ်းၸၢင်ႈ ၼီႈလေႃးၵ ဢၼ်ဝႃႈၼၼ်ႉ မၼ်းမီးတႄႉၼႆ။ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႉၼႆ ႁဝ်းမႃးတူၺ်းၼႆ ၸဝ်ႈႁဝ်းယူႇတူၺ်း မိူၼ်ၸိူင်ႉၼင်ႇ မိူင်းၵူၼ်းႁဝ်းၼႆႉၵေႃႈ တေႁၼ်ၼၼ်ႉၼႃႇ။ မၢင်ၵေႃႉၵေႃႉ ပေႃးၼႆၸိုင်ၼႆ မၢင်ပွၵ်ႈပွၵ်ႈၵေႃႈ ႁဝ်းမႃးပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆး ပိူၼ်ႈတေလႆႈသၢႆတႅၼ်းၶိုၼ်း။ မၢင်ပွၵ်ႈပွၵ်ႈၼႆၵေႃႈ မႃးပဵၼ် ယူႇၼႂ်းႁိူၼ်းၼႆ လႆႈမႃးပဵၼ်ၶႃႈၸႂ်ႉပိူၼ်ႈႁေၵေႃႈ လႆႈတႅၼ်းၶိုၼ်း။ မၢင်ပွၵ်ႈပွၵ်ႈ ပေႃးၼႆၸိုင်ၼႆ မီးၽူဝ်ဢမ်ႇလီ မေးဢမ်ႇလီၵေႃႈ ၵႃႈလႆႈၶၢမ်ႇယူႇႁဵတ်းၼၼ် တေႃႇၸူဝ်ႈတေႃႇပၢၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉ မိူၼ်ၸိူင်ႉၼင်ႇ ႁဝ်းမႃးသၢႆၼီႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ထမ်ႇမပရိသတ်ႈ တၵႃႇၶုၼ်ၼၢင်းၸၢႆးယိင်း ၶိင်းၼၢႆးႁဝ်းၶဝ် တၵႃႇပေႃႈသိၼ်မႄႈသိၼ်ႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၼႆႉပဵၼ်ၼီႈလၵ်းမၢႆၼိုင်ႈ ဢၼ်ႁွင်ႉဝႃႈ ၼီႈလေႃးၵ ဢၼ်ဝႃႈၼႆႉၼႆ ပဵၼ်ဢၼ်လီၵူဝ်ယဝ်ႉၼႆ။ ၵွပ်ႈပိူဝ်ႈၼၼ် ၽႂ်မီးၵေႃႈ ႁဝ်းလူဝ်ႇလႆႈသၢႆတႅၼ်းၶိုၼ်း။ ပေႃးဝႃႈႁဝ်းဢမ်ႇပႆႇသၢႆတႅၼ်းလႆႈၼႆၵေႃႈ ႁဝ်းလူဝ်ႇလႆႈၵႂႃႇယွၼ်းၶႂၢင်ႉ ႁႂ်ႈပိူၼ်ႈယွၼ်းၶႂၢင်ႉပၼ်ႁဝ်း။ ပေႃးပိူၼ်ႈၶႂၢင်ႉလႆႈၵေႃႈ ပိူၼ်ႈတေၶႂၢင်ႉပၼ်၊ ပေႃးဢမ်ႇၶႂၢင်ႉလႆႈၼႆၵေႃႈ ႁဝ်းလူဝ်ႇလႆႈလၢတ်ႈဝႆႉ ၸိူဝ်းဢၼ်ပဵၼ်လုၵ်ႈလၢင်းႁဝ်းႁေလႄႈ လူဝ်ႇလႆႈသၢႆ လူဝ်ႇလႆႈတႅၼ်းပၼ်။ ပေႃးဝႃႈႁဝ်းဢမ်ႇသၢႆဢမ်ႇတႅၼ်း ပေႃးၼႆၸိုင် ၼီႈလေႃးၵ ဢၼ်ဝႃႈၼၼ်ႉၼႆ ၸၢတ်ႈၼႆႉတႄႉ ပေႃးဝႃႈႁဝ်းၶတ်းၸႂ်တႅၼ်းၵေႃႈ ႁဝ်းဢဝ်ငိုၼ်းၵေႃႈ တေလႆႈတႅၼ်းပၼ်ၶိုၼ်းငိုၼ်းၵူၺ်း၊ ႁဝ်းဢဝ်ၶမ်းၵေႃႈ ႁဝ်းၵူႈၶမ်းၵေႃႈ တေလႆႈတႅၼ်းပၼ်ၶိုၼ်းၶမ်းၵူၺ်း။ ၵူၺ်းၵႃႈ ပေႃးႁဝ်းဢမ်ႇတႅၼ်း ပေႃးဝႃႈၸၢတ်ႈၼႆႉ ပေႃးၼႆၸိုင် ၸၢတ်ႈၼႃႈပၢၼ်လိုၼ်းၼၼ်ႉ လႆႈၵႂႃႇဢဝ်တူဝ်ႁဝ်းႁေ လႆႈတႅၼ်းၼႆ။ ၵွပ်ႈပိူဝ်ႈၼၼ် ယႃႇပေႁႂ်ႈၵႂႃႇပဵၼ်ၵႆႇပိူၼ်ႈ ယႃႇပေႁႂ်ႈပဵၼ်မူပဵၼ်မႃ ပဵၼ်ဝူဝ်းပဵၼ်ၵႂၢႆးပိူၼ်ႈၼႆ လႆႈတႅၼ်းၼၼ်ႉ ပေႃးၼႆၸိုင် ၼီႈလေႃးၵၼႆႉၼႆၵေႃႈ လီၵူဝ်ယဝ်ႉၼႆ။ ၼႆႉပဵၼ်မၢႆၼိုင်ႈၼႆ။ ဢွၼ်ၵၼ်ဝႃႈၸွမ်းၸဝ်ႈထႅင်ႈ ဢၼ်ၵူႈဝႆႉၼၼ်ႉ သၢႆတႅၼ်းပၼ် ဢၼ်ၼႆႉၼီႈလေႃးၵဝႃႈ။ ၵမ်းၼႆႉ မၢႆသွင် ၼီႈသႃႇသၼႃႇ။ မၢႆသွင်ၼႆႉ ပဵၼ်ၼီႈသင်ၵေႃႈ ၼီႈသႃႇသၼႃႇၼႆႉ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ သင်ႇၶႃႇၸိူဝ်းဢၼ် ႁၢမ်းၵၢၼ်ၵၼ် ဢၼ်ၼႆႉၼီႈသႃႇသၼႃႇ။ သင်ႇၶႃႇၸိူဝ်းဢၼ် ႁၢမ်းၵၢၼ်ၵၼ် ဢၼ်ၼႆႉၼီႈသႃႇသၼႃႇ။ ၼီႈမၢႆသွင်ၼႆႉတႄႉၼႆႉ ၵွပ်ႈပိူဝ်ႈပေႃႈသိၼ်မႄႈသိၼ်ႁဝ်းၶဝ် ဢမ်ႇလႆႈမႃးၼုင်ႈမႆသင်ႇၵႃႇၼႆႉ ႁၢပ်ႇႁၢမ်ထမ်းပႃးသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလႄႈၼႆႉ ၼီႈဢၼ်ၼႆႉတႄႉ တွၼ်ႈတႃႇပေႃႈသိၼ်မႄႈသိၼ်ႁဝ်းၶဝ်တႄႉ တေဢမ်ႇၵပ်းၵၢႆႇပႃး။ မၼ်းပဵၼ်ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ဢၼ်ယူႇသဝ်းတီႈၼိူဝ်ၵၢၼ်ႇၼိူဝ်ၵျွင်းႁေၼႆႉ ပေႃးဝႃႈၸဝ်ႈရႁၢၼ်းသင်ႇၶႃႇၸဝ်ႈၶဝ် မႃးယူႇၼိူဝ်ၵၢၼ်ႇၼိူဝ်ၵျွင်းယဝ်ႉၼႆ တေလႆႈမီးၵၢၼ်သွင်ဢၼ်။ ၵၼ်ႇတတုရႃႇၼႆ တေလႆႈဢၢၼ်ႇလိၵ်ႈသွၼ်ထမ်း ႁဵတ်းၵၢၼ်ပရိယတ်ႉ ပူင်ပၼ်လိၵ်ႈ သွၼ်ပၼ်လိၵ်ႈ သွၼ်ပၼ်လိၵ်ႈထမ်း။ ၵမ်းၼႆႉ ၶေႃႈထူၼ်ႈသွင် ပေႃးၼႆၸိုင် ဝိပသ်သၼႃႇတုရႃႇၼႆ တေလႆႈႁဵတ်းၵၢၼ်ၵမ်ႇမထၢၼ်းတြႃး တူဝ်ၸဝ်ႈၵဝ်ႇၵေႃႈ တေလႆႈၵျၢင်ႉၵမ်ဢႃးထုၵ်ႈ တိုဝ်းၵမ် တေလႆႈႁေႃး တေလႆႈလၢတ်ႈၼႆ ၵၢၼ်သွင်ဢၼ်ၼႆႉ ပေႃးဝႃႈပဵၼ်ရႁၢၼ်းသင်ႇၶႃႇမႃး ပေႃးၼႆၸိုင် တေလႆႈႁဵတ်း ၸွင်ႇတေလႆႈႁဵတ်း လႆႈႁဵတ်း။ ပေႃးဝႃႈဢမ်ႇႁဵတ်း လႆႈပႂ်ႉဢဝ်သင်ႇၵၢၼ်း ၶဝ်ႈသွမ်းၵျွင်း ယႃႈယႃ ပၸ်ႉၸေးသီႇပိူင် တၵႃႇႁဝ်းၶဝ် လူႇပၼ်တၢၼ်းပၼ်ႁေလႄႈ ၵိၼ်ႁေ ၸေႃႇႁေ လဵၼ်ႈႁေ ၼွၼ်းႁေ ၵၢၼ်လိၵ်ႈၵၢၼ်လၢႆးၵေႃႈဢမ်ႇပူင် သွၼ်တြႃးၵေႃႈဢမ်ႇႁေႃး ဢမ်ႇၵျၢင်ႉဢမ်ႇၵမ် ပေႃးၼႆၸိုင် ၵၼ်ႇတတုရ ဝိပသ်သၼႃႇတုရ သွင်ပိူင်သွင်ပႃးၼၼ်ႉ ဢမ်ႇႁဵတ်း ပေႃးၼႆၸိုင် ဢၼ်ၼႆႉပဵၼ်ထုၵ်ႇၼီႈသႃႇသၼႃႇ။ ထုၵ်ႇၼီႈသင်ၵေႃႈ ထုၵ်ႇၼီႈသႃႇသၼႃႇ ဝႃႈၼႆၼႃႇ။ ပေႃးထုၵ်ႇၼီႈသႃႇသၼႃႇ ႁၢမ်ႈမိူၼ်ၸိူင်ႉၼင်ႇႁိုဝ် ဝႃႈမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ထိုင်ဝၼ်းၼိုင်ႈမႃး ဢၼ်ပဵၼ်ၼၢင်းဝိသႃႇၶႃႇၼႆႉ မိူဝ်ႈၼၢင်းဝိသႃႇၶႃႇႁဝ်း တေမႃးတီႈၵျွင်းၼၼ်ႉ မီးၵူၼ်းၸၢႆးႁႅင်းလူင်သီႇၵေႃႉဝႃႈၼႆ။ ၵူၼ်းၸၢႆးႁႅင်းလူင်သီႇၵေႃႉၼႆႉ ၼႂ်းၵမ်းၼႆႉ ႁၢမ်ဢဝ်ဢၼ်ပဵၼ်ဝေႃးႁၢမ်လူင်ၼၢင်း ဢၼ်ၼၢင်းဝိသႃႇၶႃႇယူႇၼိူဝ်ၼၼ်ႉၼႃႇ။ ၵမ်းၼႆႉ ႁိူဝ်ႇၵေႃႈပင်းတူၵ်း ပင်းတူၵ်းၼၼ်ႉၼႃႇ ၸမ်ၵေႃႈၸမ်ႁွတ်ႈၵျွင်းၽူႈပႃႇယုင်ႇ ဢယဝ်ႉ ၸဝ်ႈထၢင်ႇတႄႉ ၶွင်ၼၢင်းဝိသႃႇၶႃႇ လူႇဝႆႉတၼ်း လူႇဝႆႉၵျွင်းၽူႈပႃႇယုင်ႇလူးၼေႃႈ။ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ၽြႃးပဵၼ်ၸဝ်ႈၵေႃႈ တေမုင်ႈႁၼ်ၼႆ။ ၵမ်းၼႆႉ ပေႃးၽြႃးပဵၼ်ၸဝ်ႈမုင်ႈႁၼ် ဢၼ်ပဵၼ်ၵူၼ်းၸၢႆးႁႅင်းလူင်သီႇၵေႃႉ ႁၢမ်ဢဝ်ဢၼ်ပဵၼ်ဝေႃး ဢၼ်ၼၢင်းဝိသႃႇၶႃႇယူႇၼိူဝ်ၼၼ်ႉ ပေႃးၼႆၸိုင် ႁိူဝ်ႇၸိုမ်းယွတ်ႇတူၵ်းမႃး ယွတ်ႇတူၵ်းမႃးၼႆၵေႃႈ ၵမ်းၼႆႉ ၽြႃးပဵၼ်ၸဝ်ႈယုမ်ႉမႃးၼႆၼႃႇ။ ၽြႃးပဵၼ်ၸဝ်ႈႁဵတ်းသင်ၵေႃႈ ၽြႃးပဵၼ်ၸဝ်ႈယုမ်ႉ။ ပေႃးႁဵတ်းၼၼ်ၼႆ ၸဝ်ႈဢႃႇၼၼ်ႇတႃႇ ၸင်ႇထၢမ်ၽြႃးပဵၼ်ၸဝ်ႈၶႃႈၼႆ မီးလွင်ႈတၢင်းၸိူင်ႉၼင်ႇႁိုဝ် ၽြႃးပဵၼ်ၸဝ်ႈယုမ်ႉၶႃႈၼႆ။ ႁၼ်ၼႆၼၼ်ႉ ၵူၼ်းၸၢႆးသီႇၵေႃႉ ဢၼ်ႁၢမ်ဢဝ်ဝေႃးၼၢင်းဝိသႃႇၶႃႇလႄႈ ၶဝ်ႈမႃးဝၢင်းၵျွင်းၼၼ်ႉ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ပေႃးၼႆၸိုင်ၼႆ ၶဝ်ပဵၼ်မုၼ်ၸဝ်ႈၼၢင်းဝိသႃႇၶႃႇဢေႃႈၼႃႇ ဝႃႈၼေႃႈ။ ပိုင်ႈဢဝ်သင်ႇၵၢၼ်း ၶဝ်ႈသွမ်းၵျွင်း ယႃႈယႃ ၼၢင်းဝိသႃႇၶႃႇ လူႇတၢၼ်းႁေလႄႈ ၵၼ်ႇတတုရ ဝိပသ်သၼတုရ ဢမ်ႇႁဵတ်းသေလႄႈ ၵိၼ်ႁေ ၼွၼ်းႁေ ယူႇလၢႆႁေၼၼ်ႉလႄႈ ၸင်ႇဝႃႈ ၸၢတ်ႈၼႆႉ ၶဝ်လႆႈမႃးပဵၼ်ၶႃႈႁၢမ်ဝေႃးမၼ်းၼၼ်ႉၼႃႇ ၼႆဝႃႈၼႆၼႃႇ။ ပေႃးၼႆၸိုင် ၼီႈသႃႇသၼႃႇ ၸွင်ႇလီၵူဝ် လီၵူဝ် လီၵူဝ်ၼေႃႈ။ ၵွပ်ႈပိူဝ်ႈၼၼ် ၼီႈၼႆႉ ၵမ်းၼႆႉ ပေႃးႁဵတ်းၼႆ သမ်ႉမီးထႅင်ႈပွၵ်ႈၼႆၼႃႇ ၵေႃႈၸႂ်ႈတႄႉ ဢမ်ႇၸႂ်ႈတႄႉ ၸဝ်ႈၵေႃႈဝႃႈ ၵႂႃႇလူၺႃး မီးဢပုမ်ႇႁၼ်ၼႆ။ ၵမ်းၼႆႉ မီးၸဝ်ႈလေႃႉၵေႃႉမႃးၼႆၼႃႇ တင်းဝူဝ်းႁေလႄႈ တၢင်ႇၵေႃႈ မၼ်းတၢင်ႇၼၵ်းၼႃႇ ၵမ်းၼႆႉ တီႈႁိမ်းၵျွင်းၼၼ်ႉ ၸဝ်ႈထၢင်ႇလႆႈ သမ်ႉတေမီးလွႆၸၼ်ႉဢိတ်းယဝ်ႉ ၸဝ်ႈထၢင်ႇလႆႈ ႁဵတ်းၼၼ်ၼႆ ၵမ်းၼႆႉ ဝူဝ်းၵေႃႈ လၢၵ်ႈတေႃႉႁေ ၶိုၼ်ႈမႃး။ ၶိုၼ်ႈထိုင်ၶိုၼ်ႈမႃး ဝႃႈၼႆ ဢမ်ႇပေႃးၶႂ်ႈၶိုၼ်ႈလႆႈဢႃႈ တၢင်းၵေႃႈမိုၼ်ႇယဝ်ႉ ၸဝ်ႈထၢင်ႇလႆႈ မၼ်းၶိုၼ်ႈလႆႈ ဝႃႈၼႆၸိုင် ဢၼ်ပဵၼ်ၸဝ်ႈလေႃႉၵေႃႉၼႆႉ ဢဝ်ပေႃႉႁႂ်ႈႁႅမ် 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 ဢဝ်တႄႉတႄႉၼၼ်ႉၼႃႇ ၵမ်းၼႆႉ မုၼ်ၸဝ်ႈဢမ်ႇယူႇလႆႈဢႃႈ ၵမ်းၼႆႉၼႃႇ။ လူင်းၵႂႃႇတူၺ်း တၵႃႇပေႃႈႁဝ်းႁႅင်းဢႃႈ ပေႉႁႅမ်ဝူဝ်းလႃႈ ၼႆ လွႆးလွႆးၵေႃႈလႆႈၵႂႃႇၼႆ။ ၸဝ်ႈသြႃႇႁူႉငႃႈၼႆဝႃႈ မိူင်းပဵၼ်မုၼ်ၸဝ်ႈ ၽြႃးၸဝ်ႈၶႂ်ႈၼပ်ႉမၢၵ်ႇၼပ်ႉဢႃႈ ၵမ်းၼႆႉ ပီႈၸႂ်မၼ်းလႄႈၼႆဝႃႈ။ မိူင်းပဵၼ်မုၼ်ၸဝ်ႈ ၽြႃးၸဝ်ႈၶႂ်ႈၼပ်ႉမၢၵ်ႇၼပ်ႉဢႃႈ ပီႈၸႂ်မၼ်းၼႆ ၵမ်းၼႆႉၼႆ ႁႅမ်ဢိူဝ်ႈ ၸဝ်ႈသြႃႇၼႆဝႃႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းပဵၼ်မုၼ်ၸဝ်ႈမုၼ်ၸၢင်းမႃးၵေႃႈ ပေႃးႁဵတ်းၵၢၼ်ၵၼ်ႇတတုရ ဝိပသ်သၼႃႇတုရၵေႃႈ ပေႃးယူႇလၢႆၵိၼ်လၢႆၵေႃႈ ထုၵ်ႇၼီႈတၵႃႇႁဝ်းၶဝ်ၼၼ်ႉၼႃႇ။ ပေႃးဝႃႈထုၵ်ႇၼီႈတၵႃႇႁဝ်းၶဝ်ၼႆၵေႃႈ မၢင်ၸိူဝ်းၼႆၵေႃႈ လႆႈၵႂႃႇပဵၼ်ဝူဝ်းပဵၼ်ၵႂၢႆးၵေႃႈ လႆႈၵႂႃႇႁၢပ်ႇႁၢမ်ထမ်းပႃးၼႃႈၵၢၼ်တၵႃႇႁဝ်းၶဝ်ၶိုၼ်းၼၼ်ႉၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉမၼ်းမီးတႄႉၼႆႉၼႃႇ မၼ်းဢမ်ႇၸႂ်ႈဢၼ်လဵၼ်ႈၵူၺ်း။ ၸွင်ႇၸႂ်ႈဢမ်ႇၸႂ်ႈ။ ၼီႈသႃႇသၼႃႇ ဢၼ်ဝႃႈၼႆႉ မၼ်းမီးတႄႉၼႆႉ ပဵၼ်ဢၼ် ႁဝ်းဝႃႈ မိူၼ်ၸိူင်ႉၼင်ႇ ႁဝ်းဝႃႈ ဢၼ်ပဵၼ်ပိူင်ပဵၼ်ၼႂ်းလေႃးၵႁဝ်းၵူၺ်း။ ၼႆႉမီးထႅင်ႈဢၼ်ၼိုင်ႈ မၼ်းၼႂ်းပရႃႇၸိၵၢၼ်ႇပႃႇလိတေႃႇၼၼ်ႉ တိုၼ်းမီးလူး။ မီးပိၵ်ႉတႃႇဝႃႈၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ၸဝ်ႈယႃႇႁၢၼ်းၶဝ်ၵႂႃႇႁၼ် မီးပိၵ်ႉတႃႇၸုမ်းၼိုင်ႈၼႆႉ ပေႃးၼႆၸိုင် ဝႆႈသင်ႇၵၢၼ်းႁေဝႃႈၼႆ၊ ပေႃးယဝ်ႉၵေႃႈ ႁမ်ႉပႃးသပိတ်ႈႁေဝႃႈၼႆ၊ ပေႃးယဝ်ႉ ပေႃးၼႆၸိုင် ဝႃႈၾႆးလူင်ႁမ်ႉမႆႈသင်ႇၵၢၼ်းႁေ မႆႈသပိတ်ႈႁေဝႃႈ ၵူၺ်းၵႃႈတၢႆႁမ်ႉတၢႆဝႃႈၼႆ။ တႄႉၵေႃႈ ၶဝ်ဝႃႈမီးပိၵ်ႉတႃႇၾႆးမႆႈ။ ၵမ်းၼႆႉ ပိၵ်ႉတႃႇဢၼ်ၼၼ်ႉ ပေႃးၼႆၸိုင် သမ်ႉဝႆႈသင်ႇၵၢၼ်းႁေ ပႃးသီႇပိတ်ႉႁေ ဝႃႈၼႆ။ ၵမ်းၼႆႉ ၶဝ်ၵေႃႈ ၸင်ႇမႃးထၢမ်ၽြႃးပဵၼ်ၸဝ်ႈၼၼ်ႉၼႃႇ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ မီးလွင်ႈတၢင်းၸိူင်ႉၼင်ႇႁိုဝ်ၼႆ ႁဵတ်းသင်ပိၵ်ႉတႃႇၸိူဝ်းၼႆႉ ပိၵ်ႉလၢၵ်ႇလၢႆးၼႆၼၼ်ႉၼႃႇ၊ ဝႆႈတင်းသင်ႇၵၢၼ်းၼႆ ပေႃးယဝ်ႉၵေႃႈ ႁႂ်ႈဢွၼ်ၵၼ်ႁွပ်ႇတင်းသီႇပိတ်ႉႁေ ႁဵတ်းသင်ၾႆးႁႂ်ႈမႆႈၶဝ် ႁဵတ်းသင်လႄႈ ၶဝ်သမ်ႉတၢႆၼႆ။ လုၵ်ႈႁၵ်ႉယႃႇႁၢၼ်းၵဝ် တင်းမူတ်းတင်းသဵင်ႈဢိူၺ်းၼႆ ဢၼ်ၸိူဝ်းၼႆႉ ပေႃးၼႆၸိုင် မိူဝ်ႈပၢၼ်မိူဝ်ႈၵူႈပွၵ်ႈမိူဝ်ႈပူၼ်ႉမႃးၼၼ်ႉ ဝႃႈၶဝ်ယၢမ်ႈပဵၼ် ၸဝ်ႈသင်ႇၶႃႇရႁၢၼ်းၼႆႉ ယူႇသဝ်းၼိူဝ်ၵၢၼ်ႇၼိူဝ်ၵျွင်း ဢမ်ႇဢၢၼ်ႇလိၵ်ႈသွၼ်ထမ်း ဢမ်ႇႁဵတ်းၵၢၼ်ပရိယတ်ႉပฏิပတ်ႉႁေလႄႈ ယူႇလၢႆၵိၼ်လၢႆ ပႂ်ႉၵိၼ်ၶဝ်ႈသွမ်းတၵႃႇၶဝ်ႁေလႄႈ ဢမ်ႇႁဵတ်းၵၢၼ်သင်ၼႆ ၵွပ်ႈပိူဝ်ႈၼၼ်လႄႈ ထိုင်မႃးၸၢတ်ႈၼႆႉ ပေႃးၼႆၸိုင် ၶဝ်လႆႈမႃးတၢႆပဵၼ်ပိၵ်ႉတႃႇႁေယဝ်ႉလႄႈ ဝႆႈသင်ႇၵၢၼ်းၼႆ ႁွပ်ႇတင်းသီႇပိတ်ႉႁေလႄႈ ၶၢမ်ႇလႆႈၶၢမ်ႇတၢင်းၾႆးမႆႈၶဝ်ယူႇၼၼ်ႉၼႆ။ ၼႆႉပဵၼ်ၼီႈသင်ၵေႃႈ ၼီႈသႃႇသၼႃႇ။ ၼီႈသင်ၵေႃႈ ၼီႈသႃႇသၼႃႇ။ ဢၼ်ၼႆႉ ၸွင်ႇလီၵူဝ် ဢမ်ႇလီၵူဝ်။ တၵႃႇႁဝ်းၶဝ် ယႃႇၵႆႉဝႃႈၼႃႇ၊ မိူဝ်ႈၵူႈပေႃႈပိူၼ်ႈၵႆႉဝႃႈ ဢမ်ႇၸႂ်ႈ၊ ဢၼ်ၼႆႉ မိူဝ်ႈၶၢၼ်ႉၼႃႇ မိူဝ်ႈယူႇၵျွင်းမုၼ်ၸဝ်ႈႁေလႃႈ ၼႆဝႃႈၼၼ်ၼႃႇ။ ဢၼ်ၼႆႉ ၶၢၼ်ႉဝႃႈ ၶၢၼ်ႉမိူဝ်းၵၢၼ်ၵေႃႈ ႁဵတ်းမိူဝ်ႈယူႇၵျွင်းမုၼ်ၸဝ်ႈႁေလႃႈၼႆ။ ပေႃးထိုင်ၶၢၼ်ႉမႃးယူႇၵျွင်းမုၼ်ၸဝ်ႈ မႃးထုၵ်ႇၼီႈသႃႇသၼႃႇၵေႃႈယဝ်ႉၼႃႇ၊ ပေႃးဢမ်ႇမေႃသင်ၵေႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ၸဝ်ႈၶိင်းၸဝ်ႈၼၢႆး ပေႃႈသိၼ်မႄႈသိၼ်ႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ဝႃႈႁဝ်းယူႇသဝ်းၼိူဝ်ၵၢၼ်ႇၼိူဝ်ၵျွင်း ဢၼ်ဝႃႈၼၼ်ႉၼႆၵေႃႈ မၼ်းၵေႃႈဢမ်ႇငၢႆႈၼင်ႇၵဝ်ႇ။ ဝတ်ႉတြႃး ဢၼ်ပဵၼ်ၸဝ်ႈသင်ႇၶႃႇရႁၢၼ်း ဢၼ်ဝႃႈၼႆႉဝႃႈ ႁႄႉၶႄၵၢၼ်မိူၵ်ႈမၢၵ်ႇ။ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ႁႄႉၶႄၵၢၼ်မိူၵ်ႈမၢၵ်ႇ ၸႂ်ႉယွင်ႈႁၢပ်ႇၵၢၼ်လီ ၸႂ်မဵတ်ႉတႃႇသွၼ်းယမ်း ႁေႃးၼႄထမ်းမႂ်ႇထႅင်ႈ ယိၼ်းယဝ်ႉႁႂ်ႈလႅင်းပွင်ႇ ပၢၵ်ႈၼႄဝွင်ႇမိူင်းၽီ ဝတ်ႉတႃႇၸဝ်ႈမုၼ်ၵျွင်း မျၢတ်ႈၵမ်ၸွမ်းၵူႈမိူဝ်ႈၼႆႉယဝ်ႉ။ ဢၼ်ၼႆႉ တၵႃႇပေႃႈဢိူဝ်ႈမႄႈဢိူဝ်ႈ ၼႆႉမၼ်းပဵၼ်ၵၢၼ်ဢမ်ႇလီဢိူဝ်ႈ ယႃႇပေႁဵတ်းၼႆ။ ၼႆႉပဵၼ်ပုၼ်ႈၽွၼ်းမုၼ်ၸဝ်ႈ ႁႄႉၶႄၵၢၼ်မိူၵ်ႈမၢၵ်ႇ ၸႂ်ႉယွင်ႈႁၢပ်ႇၵၢၼ်လီ။ ဢၼ်ၼႆႉလူဝ်ႇလူႇလူဝ်ႇတၢၼ်း ပဵၼ်တႃႇၼဢိူဝ်ႈ၊ ဢၼ်ၼႆႉလူဝ်ႇတိုဝ်းၵမ်သိၼ်သီႇလဢိူဝ်ႈ၊ ဢၼ်ၼႆႉလူဝ်ႇႁဵတ်းၵၢၼ်ၽႃႇဝၼႃႇၵမ်ႇမထၢၼ်းတြႃး ယႅၵ်ႉၽႄဝိပသ်သၼႃႇဢိူဝ်ႈ၊ ဢၼ်ၼႆႉပဵၼ်ၵၢၼ်လီဢိူဝ်ႈ ႁဵတ်းလႄႈၼႆ ၸႂ်ႉယွင်ႈႁၢပ်ႇၵၢၼ်လီ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်မဵတ်ႉတႃႇသွၼ်းယမ်း ယူႇၼိူဝ်ၵၢၼ်ၼိူဝ်ၵျွင်း ဢၼ်လႆႈၽႄသူင်ႇမဵတ်ႉတႃႇ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ၸႂ်မဵတ်ႉတႃႇၵေႃႈ တေလႆႈသွၼ်းယမ်း ႁေႃးၼႄထမ်းမႂ်ႇထႅင်ႈ ဝႃႈၼႆ။ တြႃးဢၼ်ဢမ်ႇပႆႇယၢမ်ႈငိၼ်းၵေႃႈ တေလႆႈႁေႃးပၼ်၊ ဢၼ်တၵႃႇႁဝ်းၶဝ် ဢမ်ႇပႆႇလႆႈယၢမ်ႈငိၼ်းသေပွၵ်ႈၵေႃႈ တေလႆႈႁေႃးပၼ် ဝႃႈတြႃးၼႆႉတႄႉ ၼိုင်ႈႁေႃးၼမ် ၼိုင်ႈလီယဝ်ႉဝႃႈ။ တၵႃႇလုင်းသရေႇၺႃႇၼႁဝ်း ၼေႃႈ မိူဝ်ႈတၢင်းမီးဢပုမ်ႇဢၼ်ၼႆႉၼႃႇ တေၶႂ်ႈၼႄဝႃႈ ဢပုမ်ႇႁေၵွၼ်ႇ။ တြႃးၶၢဝ်ဢမ်ႇယဵၼ်ဝႃႈၼႆ၊ လူဝ်ႇလႆႈပဵၼ်တြႃးလႅင်ဝႃႈၼႆၼႃႇ။ တြႃးၶၢဝ်ဢမ်ႇ တြႃးၶၢဝ်ဢမ်ႇယဵၼ်ဝႃႈၼႆ။ ဢေႃႈ ပေႃးၵေႃႈတေလႆႈႁေႃးဝႃႈ တြႃးလႅင်ဝႃႈၼႆၼႃႇ။ ၼႆႉဢွၼ်ၵၼ်ထွမ်ႇတူၺ်းလူးၼေႃႈ။ ၵႂၢမ်းၵပ်းထုၵ်ႇတႆးႁဝ်းဝႃႈ တြႃးၶၢဝ်ဢမ်ႇယဵၼ် လူဝ်ႇလႆႈပဵၼ်တြႃးလႅင်ဝႃႈၼႆ။ တီႈဝၢၼ်ႈၼွၵ်ႈတီႈၼိုင်ႈ မီးသွင်ၵေႃႉ ၽူဝ်ၽူဝ်မေး တိုၵ်ႉတႄႇၼႃႈႁိူၼ်းၼႆလႄႈ ဢမ်ႇပေႃးႁိုင်။ တႄႇၼႃႈႁိူၼ်းပႆႇပေႃးႁိုင် ၵမ်းၼႆႉ လိူၵ်ႈလႄႈ ၽူဝ်မၼ်းပဵၼ်တွင်ႉၵႂႃႇတၢႆဢၼ်ၼႆႉၼႃႇ၊ ဢဝ်ပဵၼ်ၶီႈႁႄႉတၢႆၵႂႃႇၼႆ။ ၵမ်းၼႆႉ မေးၵေႃႈႁႆႈၼၼ်ႉၼႃႇၼေႃႈ၊ ၶွင်တိုၵ်ႉတႄႇၼႃႈႁိူၼ်း ပေႃးႁိုင် လိုဝ်တိုၵ်ႉၽွင်းသေလၢႆၼၼ်ႉၼႃႇ ႁႆႈမႃးလွင်းသွမ်းတီႈမုၼ်ၸဝ်ႈ တီႈၵၢၼ်တီႈၵျွင်းၵေႃႈႁႆႈ၊ ႁႆႈယူႇဝၼ်းဝၼ်းၶိုၼ်းၶိုၼ်း မႆႈယူႇဝၼ်းဝၼ်းၶိုၼ်းၶိုၼ်း။ ၵမ်းၼႆႉ ၸဝ်ႈသြႃႇၶဝ်ယူႇတီႈၵျွင်းႁေ ဢဝ်တြႃးမဵဝ်းလႂ် လၢတ်ႈၼႄပၼ်ၵေႃႈဢမ်ႇလႆႈ၊ ဢဝ်တြႃးမဵဝ်းလႂ် ႁေႃးၼႄပၼ်ၵေႃႈဢမ်ႇလႆႈဝႃႈ။ ၵမ်းၼႆႉ ဢဝ်တြႃးမဵဝ်းလႂ် ႁေႃးၼႄပၼ်ၵေႃႈဢမ်ႇလႆႈ၊ ဢမ်ႇတဵၼ်းယဵၼ် ႁႆႈယူႇဝၼ်းဝၼ်းၶိုၼ်းၶိုၼ်း။ ၵဝ်ၵေႃႈဢမ်ႇၸႂ်ႈႁိုဝ် တိုၵ်ႉၸႂ်မႃး ၼႆဝႃႈၼေႃႈ။ မုၼ်ၸဝ်ႈတီႈဝၢၼ်ႈၶဝ် လႆႈတိုၵ်ႉၸႂ်ၵမ်းၼႆႉ။ ၵမ်းၼႆႉ လိူင်ႈလႄႈဝၼ်းမႃး မီးၸဝ်ႈဢၵၢၼ်ႇတု ၸဝ်ႈၶႅၵ်ႇ မုၼ်ၸဝ်ႈတၢင်ႇဝၢၼ်ႈတၢင်ႇမိူင်းၼၼ်ႉၶႃႈၼေႃႈ၊ မုၼ်ၸဝ်ႈတၢင်ႇဝၢၼ်ႈတၢင်ႇမိူင်းမႃး ၽိူဝ်ႇႁဵတ်းၼၼ်ယဝ်ႉ ပေႃးၼႆၸိုင် ၼႆၵမ်းၼႆႉ မၼ်းၵေႃႈမႃးထၢင်ႇ မႃးသဝ်းတီႈၵျွင်း။ ၵမ်းၼႆႉ လိူင်ႈလႄႈ ဢီးၼၢင်းဢွၼ်ႇ ဢၼ်ၽူဝ်တၢႆၼၼ်ႉၼႃႇ ၵမ်းၼႆႉ မႃးလွင်းသွမ်း ယိူင်းၸူးၽူဝ်မၼ်းၼႆႉ မႃးလွင်းသွမ်းတီႈၵျွင်း။ ၵမ်းၼႆႉ မႃးဝႆႈမုၼ်ၸဝ်ႈ ၵမ်းၼႆႉ မႃးႁႆႈၼႄထႅင်ႈၼၼ်ႉၼေႃႈ။ ဢေႃႈ ၽူဝ်ၶႃႈ ပေႉၵမ်ႇႁၢႆႉဢဝ်ၼႆ ႁဝ်းၶႃႈတႄႇၼႃႈႁိူၼ်းတႃယေး ဢမ်ႇပႆႇပေႃးႁိုင်ၼႃႇ ၼႆ လွၼ်ႉဢမ်ႇပႆႇတၼ်းမီး ဝႃႈပဵၼ်တွင်ႉႁႄႉတၢႆၵႂႃႇဢေႃႈၼႃႇ ပဵၼ်ၶီႈႁႄႉတၢႆၵႂႃႇဢေႃႈ။ ၵမ်းၼႆႉ မုၼ်ၸဝ်ႈၶႅၵ်ႇဝႃႈၼႆၸိုင် ၼၢင်းဢိူၺ်း ၼၢင်း ၼႆဝႃႈ ဝူၼ်ႉတူၺ်းလီလီလႄႈ ၼႆဝႃႈ တူၺ်းလူး ဢၼ်ပဵၼ်ဝူဝ်းပဵၼ်ၵႂၢႆးၼႆႉ ၼႆဝႃႈ ၽူႈၵူၼ်းဝႆႉၵႂႃႇတၢင်းၶၢင်ႈ ႁႂ်ႈတွင်ႉႁႄႉ ယင်းၸၢင်ႈမေႃတၢႆ ဢႃႈ မိူဝ်ႈၵွၼ်ႇ တူၼ်ၵူၼ်းႁဝ်းတႄႉ ၶႅၼ်းတေတၢႆ ၼႆဝႃႈ။ တၵႃႇႁဝ်းၵေႃႈ မႃးဝူၼ်ႉတူၺ်းလူး တေႃႇဝူဝ်းၵႂၢႆး ၽူႈၵူၼ်းဝႆႉၵႂႃႇတၢင်းၶၢင်ႈႁႂ်ႈလႄႈ ၽူႈတွင်ႉႁႄႉ ယင်းၸၢင်ႈမေႃတၢႆဝႃႈ။ ၵူၼ်းႁဝ်းတႄႉ ၽူႈၵူၼ်းဝႆႉလူင်းတၢင်းတႂ်ႈ တၢႆၽႅဝ်လူင် မိူဝ်ႈၵွၼ်ႇၼႆႉ မၼ်းၵေႃႈဢဝ်ပေႉၸႂ်ဝႆႉ မၼ်းၵေႃႈ တေဢဝ်မိူဝ်ႈၼၼ်ႉမႃးမၢႆတႄႉ ဝႃႈၵွၼ်ႇၼၼ်ႉၼႃႇ။ မၼ်းၵေႃႈဢဝ်ပေႉၸႂ်ၵႂႃႇ တေမိူဝ်ႈၼၼ်ႉမႃး ႁႆႈၵေႃႈဢမ်ႇႁႆႈ မႆႈၵေႃႈဢမ်ႇမႆႈ ၼၼ်ႉၼႃႇ။ ဢဝ်ပေႉၸႂ်ဢၼ်ဝႃႈၼႆႉ ဢဝ်ပေႉၸႂ်ဢၼ်ၽူႈၵူၼ်းဝူဝ်းဝႆႉၵႂႃႇတၢင်းၶၢင်ႈလႄႈ တွင်ႉႁႄႉတၢႆၼၼ်ႉဝႃႈၼႆ။ ၼႆႉမၼ်းပဵၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈသင်ၼႆ ၶၢဝ်းယၢမ်းၵေႃႈ 12 မူင်း ပၢႆပၢႆ 12 မူင်းပၢႆၶိုင်ႈ ဝႃႈၼႆ မၼ်းပဵၼ်ၶၢဝ်းတႃႇလပ်းတႃႇၼွၼ်းလူးၼေႃႈ။ ၵမ်းၼႆႉ ပေႃႈသဵင်ႈမႄႈသဵင်ႈၼွင်ႉၶဝ် လႆႈလပ်းလႆႈၼွၼ်းၼႆ လႆႈသမ်ႉလႆႈမႃးထွမ်ႇတြႃးၼႆ ပေႃးဢမ်ႇမီးပႃးၸိူင်ႉၼႆ ဢွတ်းၵေႃႈၵူဝ် ၶႂ်ႈဢဝ်တႃၼွၼ်းပေႉဝႆႉၵွၼ်ႇၼေႃႈ။ ၼႆႉမၼ်းမီးတႄႉၼႆ ၵွပ်ႈပိူဝ်ႈၼင်ႇၼႆ ၸင်ႇဝႃႈ ၵႂၢမ်းတႆးႁဝ်းဝႃႈ တြႃးၶၢဝ်ဢမ်ႇယဵၼ် ဝႃႈလူဝ်ႇပဵၼ်တြႃးလႅင်ၼႆ ဝၢင်းၵေႃႉၵေႃႈ တြႃးၼႆႉၵေႃႈ လူဝ်ႇလႆႈႁေႃးၸေးၸေးၼၼ်ႉၼႃႇၼေႃႈ။ ပေႃးဝႃႈႁဝ်းႁေႃးၸေးၸေးၵေႃႈ ပေႃးဝႃႈမၼ်းၵႂႃႇထုၵ်ႇႁူႁဝ်းၼႆၵေႃႈ မၼ်းၵေႃႈ ၸၢင်ႈဢဝ်ယႃၸႂ်ႁဝ်းၵႂႃႇၼႆၵေႃႈမီး မိူၼ်ၸိူင်ႉၼင်ႇ ၼႆ ဢၼ်ၼၢင်းယိင်းမိူဝ်ႈၵႆႈ ဢၼ်တိုၵ်ႉတေၼႃႈႁိူၼ်းမႂ်ႇၼၼ်ႉၼႃႇၼေႃႈ။ မၼ်းၵေႃႈဢဝ်ဝူဝ်းၼၼ်ႉ ၶီႈႁႄႉတၢႆၼၼ်ႉၼႃႇ ဢဝ်ဢၼ်ၼၼ်ႉပေႉၸႂ်ၽူဝ်မၼ်းၵႂႃႇၵေႃႈ မၼ်းၵေႃႈဢဝ်ယဵၼ်ၵႂႃႇ ဢဝ်ယဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆ ၸင်ႇဝႃႈ ၵူၼ်းႁေႃးတြႃးဝႃႈၼႆ မၢင်ပွၵ်ႈ မုၼ်ၸဝ်ႈမိူင်းႁဝ်းၵေႃႈ ႁေႃးဢမ်ႇပႆႇလႆႈ၊ လူဝ်ႇလႆႈၵႂႃႇပၢင်းဢဝ်တီႈၵႆ ပႆတီႈယၢဝ်း ဢၼ်ဢွင်ႇထမ်ႇမႃႇၸရိယ BA MA လွင်ႈဢၼ်ဢင်းၵိတ်ႉလႅဝ်ၽႅဝ်ၼၼ်ႉ ၸင်ႇၵွႆႈမႃး ၸင်ႇၵွႆႈႁေႃးၵေႃႈ မၢင်ၵေႃႉၵေႃႉၼႆ ပေႃးလႆႈထွမ်ႇတြႃးၸိူင်ႉၼၼ်ၵွၼ်ႇၼႆ ၸင်ႇၵွႆႈပွင်ႇၸႂ်ၵႂႃႇၵေႃႈမီး။ ပေႃးဝႃႈ မၢၵ်ႇႁႅင်ႈမၢၵ်ႇၶိူဝ် မိူၼ်ၸိူင်ႉၸဝ်ႈၶဝ်ၼၼ်ႉတႄႉ မၼ်းဢမ်ႇလႆႈၼေႃႈ။ ၵွပ်ႈပိူဝ်ႈသင်ၼႆ လိၵ်ႈလၢႆးၼႆႉၵေႃႈ သမ်ႉဢွင်ႇတႄႉတႄႉ ဝႃႈၼႆၵေႃႈ ဢင်းၵိတ်ႉၼႆႉၵေႃႈ သမ်ႉလႅဝ်ၽႅဝ်လူးၼေႃႈ၊ သမ်ႉလႅဝ်ၽႅဝ်ၸိူင်ႉပိူၼ်ႈ ဝႃႈၼႆၸိုင် တေႃႇတႄႉလႆႈဢဝ် A တင်း B ၵူၺ်းၼႃႇၼေႃႈ။ A B တႄႉ တေႃႇတႄႉလႆႈဢေႃႈၼေႃႈ၊ BA တႄႉ ဢမ်ႇလႆႈၸိူင်ႉပိူၼ်ႈၼႃႇ၊ AB တႄႉ တေႃႇတႄႉလႆႈဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈသင်ၼႆ ႁဝ်းလႆႈႁၢင်ႈဝႃႈၼႆၸိုင် ႁဝ်းမေႃတႅမ်ႈၼၼ်ႉၼႃႇၼေႃႈ၊ ႁဝ်းမေႃတႅမ်ႈ AB ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ BA တႄႉ ႁဝ်းၵေႃႈဢမ်ႇလႆႈၸိူင်ႉပိူၼ်ႈ။ ၵူၺ်းၵႃႈၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ တၢင်ႇဝႃႈတြႃးၼႆႉ ၼႆၵေႃႈ လူဝ်ႇလႆႈႁေႃးၸေးၸေး ၸဝ်ႈယၢၼ်သင်ႇၶႃႇၶဝ်ၸဝ်ႈ တီႈၵႆ ဢၼ်ဢွင်ႇလိၵ်ႈဢွင်ႇလၢႆးမႃး ဢၼ်ႁူႉလိၵ်ႈႁူႉလၢႆးၵေႃႈ လူဝ်ႇလႆႈၽိတ်ႈပၢင်းမႃးလႄႈ မႃးႁေႃး ပေႃးႁဵတ်းၼၼ်ၵွၼ်ႇၼႆ မၢင်ၵေႃႉၵေႃႉၼႆ မိူၼ်ၸိူင်ႉမိူဝ်ႈၵႆႈၼၼ်ႉၼႃႇ ၸဝ်ႈဝႃႈမိူဝ်ႈၵႆႈၼၼ်ႉ မိူၼ်ၸိူင်ႉၼၢင်းဢွၼ်ႇမိူဝ်ႈၵႆႈၼၼ်ႉၼႆ ပေႃးၸူးဢဝ်မုၼ်ၸဝ်ႈဝၢၼ်ႈၶဝ်တႄႉ ဢမ်ႇလႆႈဢဝ်လူး ၸွင်ႇၸႂ်ႈၼေႃႈ။ မုၼ်ၸဝ်ႈဝၢၼ်ႈၶဝ်တႄႉ တိုၼ်းပူၵ်းမိုဝ်းလူး မၼ်းဢမ်ႇလႆႈဢဝ်ၼႆၼေႃႈ။ ၵူၺ်းၵႃႈ မုၼ်ၸဝ်ႈတၢင်ႇတီႈ ႁဝ်းမႃးလႆႈၼၼ်ႉၼႃႇၼေႃႈ။ ၼႆ ၵူၼ်းႁဝ်းၼႆႉၵေႃႈ မၼ်းၵေႃႈဝူၼ်ႉၸိူင်ႉၼင်ႇၼၼ်ၼႆ မၢင်ၵေႃႉၵေႃႉၼႆၵေႃႈ သမ်ႉမီးထၢတ်ႈၶၢမ်ႇတီႈၵၼ် ၸၢတ်ႈၵွၼ်ႇဝၼ်းလင်ၼႆႉ ၼႆၵေႃႈ ႁဝ်းမီးဝႆႉတီႈၵၼ်ၼႆၵေႃႈ သမ်ႉဝူၼ်ႉၸိူင်ႉၼၼ်ၵေႃႈ ဢၼ်ၼႆႉ တေၵပ်းၵၢႆႇလႆႈလွင်ႈတြႃးၼႆႉၼႃႇ ႁႂ်ႈပေႃႈသဵင်ႈမႄႈသဵင်ႈႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မေႃပွင်ႇၸႂ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၼၼ်ႇတၵ ၸဝ်ႈရႁၢၼ်းၼၼ်ႇတၵ ဢၼ်ဝႃႈၼႆႉၼႆႉ ဢၼ်ပဵၼ်ၽိၵ်ႉၶုၼီႇမ ၸဝ်ႈရႁၢၼ်းၼၢင်းယိင်း 500 ၵေႃႉ ၶဝ်ႈထမ်းၼႂ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈႁဝ်းသေလႄႈၼႆႉ ပဵၼ်ၸဝ်ႈရႁၢၼ်းၼၢင်းယိင်းဢေႇမႃး။ ပေႃးဝႃႈဝၼ်းသိၼ်ဝၼ်းထမ်းမႃး ပေႃးၼႆၸိုင် ၶဝ်မႃးၽိတ်ႈပၢင်းဢဝ်ၸဝ်ႈရႁၢၼ်းသင်ႇၶႃႇ ႁႂ်ႈၵႂႃႇႁေႃးပၼ်တြႃးၶဝ်။ ၵမ်းၼႆႉ ပေႃးၼႆၸိုင်ၼႆ မိူဝ်ႈဝၼ်းဢွၼ်တၢင်းၼၼ်ႉ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ သိၼ်ၼၼ်ႉပႃးၼႆႉ သိၼ်ၼႆႉပႃးၼႆႉ သိၼ်ၼႆႉပႃးၼႆႉၼႆ ဝႃႈၼၼ်ၵေႃႈ ႁေႃးၼႆၵေႃႈ ဢွၼ်ၵၼ်ထွမ်ႇလၢႆလၢႆ ၵေႃႈတေလႆႈဝႃႈပဵၼ်ထမ်ႇမသဝၼ ၵုသူဝ်ႇ ၸဝ်ႈဢၼ်ႁေႃးၼႆၵေႃႈ တေလႆႈဝႃႈပဵၼ်ထမ်ႇမတေႇသၼႃႇ ၵုသူဝ်ႇ ၵုသူဝ်ႇဢၼ်ႁေႃးတြႃးလႄႈ ထွမ်ႇတြႃးၵူၺ်း။ ၶဝ်ၵေႃႈဢမ်ႇတူၵ်းမၵ်ႉတူၵ်းၽူဝ်ႇ ၶဝ်ၵေႃႈဢမ်ႇတူၵ်းမၵ်ႉတူၵ်းၽူဝ်ႇႁေ ပေႃးဝႃႈၵမ်းၼႆႉ ပေႃးထိုင်မႃးတူၵ်းမႃး ဢၼ်ၸဝ်ႈရႁၢၼ်းၼၼ်ႇတၵ ဢၼ်ဝႃႈၼၼ်ႉ ပေႃးဝႃႈတူၵ်းမႃးပုၼ်ႈၽွၼ်းမၼ်း ပေႃးၼႆၸိုင်ၼႆ ၵမ်းၼႆႉ မၼ်းၸဝ်ႈႁွင်ႉဝႃႈ ႁႂ်ႈၸိူင်ႉႁိုဝ် ပေႃးၼႆၸိုင် ပေႃးထိုင်တူၵ်းမႃးပွၵ်ႈ ပေႃးၼႆၸိုင် လူဝ်ႇလွႆးသင်ႇၵႃႇၼႄႇ မၼ်းၵေႃႈႁမ်ႉၵႂႃႇ။ ၵမ်းၼႆႉ ၽႂ်ႁဵတ်းၼၼ်ယဝ်ႉ ပေႃးၼႆၸိုင် ၽႂ်ထႅင်ႈပွၵ်ႈမႃး ပေႃးၼႆၸိုင် တူၵ်းမႃးပုၼ်ႈၽွၼ်းမႃး ပေႃးၼႆၸိုင် မၼ်းပႆႇႁေႃး ႁမ်ႉဝႃႈႁိုဝ် လူဝ်ႇယွမ်ႉသင်ႇၵႃႇၼႄႇ။ ၽႂ်ထိုင်ပွၵ်ႈသၢမ်မႃး ပေႃးတူၵ်းပုၼ်ႈၽွၼ်းၸဝ်ႈႁဝ်းၼႃႇ လူဝ်ႇၵႂႃႇႁေႃးတြႃးသိၼ်ၼႆႉ ပၼ်ၼႆႉတႄႉ ဢမ်ႇၸႂ်ႈႁိုဝ်ၶႃႈ ယွၼ်းၶႂၢင်ႉဢိတ်းၼိုင်ႈၶႃႈၼႆ ၶႃႈလူဝ်ႇယဵပ်ႉသင်ႇၵႃႇၼေႃႈၼႆ ဢမ်ႇပႆႇၵႂႃႇဝႃႈၼႆၼႃႇ။ ၽႂ်ထိုင်ဝႃႈတူၺ်းမႃး ၽြႃးပဵၼ်ၸဝ်ႈၵေႃႈႁၼ်ယဝ်ႉၼႃႇ ၽႂ်ထိုင်ပွၵ်ႈမႃး ပေႃးၼႆၸိုင် ၼၼ်ႇတၵ ပွၵ်ႈၼႆႉတႄႉ ၸဝ်ႈယဵပ်ႉသင်ႇၵၢၼ်းၵေႃႈယဝ်ႉယဝ်ႉ၊ ယွမ်ႉသင်ႇၵၢၼ်းၵေႃႈယဝ်ႉယဝ်ႉ၊ ဝႃႈလွႆးသင်ႇၵၢၼ်းၵေႃႈယဝ်ႉယဝ်ႉ၊ ပွၵ်ႈၼႆႉတႄႉ ၸဝ်ႈဢမ်ႇၵႂႃႇဢမ်ႇလႆႈၼႆ။ ဢၼ်ပဵၼ်ၸဝ်ႈၼၼ်ႇတၵၼၼ်ႉၼႆၵေႃႈ ၵႂႃႇမိူဝ်းႁေႃးတြႃး ပၼ်ဢၼ်ပဵၼ်ရႁၢၼ်းၼၢင်းယိင်းၶဝ် 500 ၵေႃႉၼၼ်ႉႁေလႄႈၼႆ ၵမ်းၼႆႉ မၼ်းႁေႃးတြႃးၸိူင်ႉႁိုဝ်ၼႆ မၼ်းႁေႃးတြႃးၼၼ်ႉ လၢႆးႁေႃးတြႃးမၼ်း မၼ်းဝႃႈၸိူင်ႉႁိုဝ်ၼႆ ဢၼ်ပဵၼ်ၼွင်ႉယိင်းၵဝ် ရႁၢၼ်းၼၢင်းယိင်း 500 ၵေႃႉဢိူၺ်း တြႃးဢၼ်ႁဝ်းၸဝ်ႈတေႁေႃးၵႂႃႇၼႆႉ ပေႃးဝႃႈသူပွင်ႇၸႂ်ၼႆၵေႃႈပွင်ႇၸႂ်၊ သူဢမ်ႇပွင်ႇၸႂ်ၼႆၵေႃႈဢမ်ႇပွင်ႇၸႂ်၊ ပေႃးႁူႉၵေႃႈလွင်ႈဝႃႈႁူႉ၊ ပေႃးဢမ်ႇႁူႉၵေႃႈလွင်ႈဝႃႈဢမ်ႇႁူႉၼႆ သူၶိုၼ်းတွပ်ႇၶိုၼ်းလႄႈၼႃႇၼႆ။ တၢင်ႇဝႃႈဢၼ်ႁဝ်းႁေႃးတြႃးႁေလႄႈ ထၢမ်ၵၼ်တွပ်ႇၵၼ် ဢၼ်ဝႃႈၼၼ်ႉၼႆၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မီးၸဝ်ႈၼၼ်ႇတၵၼႆႉ မၼ်းၸဝ်ႈတေႁေႃးတြႃး ပေႃးၼႆၸိုင် ၼႆၼၢင်း ဢၼ်ပဵၼ်ရႁၢၼ်းၼၢင်းယိင်း 500 ၼၼ်ႉၼႆၵေႃႈ ၸဝ်ႈႁေႃးတြႃး ဢၼ်မႃးႁေႃးမိူဝ်ႈၵူႈပွၵ်ႈၼႆႉ မိူၼ်ၼႆႁေပႃးလူင်ၼႃႇၼႆ။ ၵမ်းၼႆႉဝႃႈ ပေႃးပွင်ႇၸႂ်ၵေႃႈလွင်ႈပွင်ႇၸႂ် ဢမ်ႇပွင်ႇၸႂ်ၵေႃႈဢမ်ႇပွင်ႇၸႂ် ပေႃးၼႆၸိုင် ၼႆမိူဝ်ႈၼႆႉတႄႉ ႁဝ်းတေလႆႈတြႃးယဝ်ႉၼႆ ထၢတ်ႈၸႂ်သၼ်ႇတႃႉၶဝ်ၵေႃႈႁႅင်းယႂ်ႇၼႃႇ ၵမ်းၼႆႉ။ ၼႆၵေႃႈထွမ်ႇတြႃး ၽိူဝ်ႇထိုင်ဝႃႈၶဝ်ထွမ်ႇတြႃးၵႂႃႇယဝ်ႉၼႆၵေႃႈ ပၢင်တြႃးၵေႃႈယဝ်ႉၵႂႃႇယဝ်ႉ ပေႃးၼႆၸိုင်ၼႆ ဢၼ်ပဵၼ်ၽိၵ်ႉၶုၼီႇမ ရႁၢၼ်းၼၢင်းယိင်း 500 ၼၼ်ႉ ပေႃးၼႆၸိုင် ဢွၼ်ၵၼ်တူၵ်းမၵ်ႉတူၵ်းၽူဝ်ႇ ပဵၼ်ဢရိယႃႇၵႂႃႇမူတ်းမူတ်း ဝႃႈၼႆၼေႃႈ။ ဢၼ်ၼႆႉ ပေႃးၼႆၸိုင်ၼႆ ပေႃးမႃးတူၺ်း ၸၢတ်ႈၵွၼ်ႇဝၼ်းလင်ၶဝ် သမ်ႉယၢမ်ႈပဵၼ်သင်ၵၼ်မႃးၼႆ ဢၼ်ပဵၼ်ၸဝ်ႈၼၼ်ႇတၵၼႆႉ ယၢမ်ႈပဵၼ်ၶုၼ်ႁေႃၶမ်း၊ ဢၼ်ပဵၼ်ၽိၵ်ႉၶုၼီႇမ ရႁၢၼ်းၼၢင်းယိင်း 500 ၼၼ်ႉ သမ်ႉယၢမ်ႈပဵၼ် လုမ်းလၢင်းမၼ်း ဢၼ်ပဵၼ်ၸိူင်ႉၼၢင်းၼႂ်းႁေႃမၼ်း 500 ၵေႃႉ ဝႃႈၼႆ။ ၵွပ်ႈပိူဝ်ႈၼၼ် တြႃးၼႆႉၼႆၵေႃႈ မၼ်းဢမ်ႇၸႂ်ႈဝႃႈ ပေႃးဝႃႈၸၢတ်ႈၵွၼ်ႇဝၼ်းလင်ၼၼ်ႉ ပေႃးၼႆၸိုင်ၼႆ ပေႃးၸၢတ်ႈၵွၼ်ႇဝၼ်းလင် ႁဝ်းမီးမႃးတီႈၵၼ် ပေႃးၼႆၸိုင်ၼႆ ယူႇဝၢၼ်ႈလႂ်မိူင်းလႂ် တီႈလႂ်တၼ်းလႂ်ၼႆၵေႃႈ ႁဝ်းတေလႆႈၵႂႃႇထွမ်ႇၺႃး။ ပေႃးႁဝ်းလႆႈထွမ်ႇတြႃးၼႆၵေႃႈ ၸႂ်ၸပ်းၵမ်းလဵဝ် ႁဝ်းတေလႆႈၵျၢင်ႉလႆႈၵမ်ၵမ်းလဵဝ်ၼႆ။ ၵမ်းၼႆႉ ႁဝ်းမီးထႅင်ႈလၢႆလွင်ႈလၢႆတၢင်း တႃႇတေမႃးႁေႃးတြႃး တႃႇတေမႃးမဵတ်ႉတႃႇႁေႃးတြႃးၼႆၵေႃႈ မီးထႅင်ႈလၢႆလွင်ႈလၢႆတၢင်း။ ဢၼ်မႃးထွမ်ႇတြႃးၼႆႉ ပေႃးၼႆၸိုင်ၼႆ မၢင်ၵေႃႉၵေႃႉၼႆၵေႃႈ မႃးတူၺ်းဢဝ်တၢင်းႁၢင်ႈလီၸဝ်ႈႁေႃးတြႃးၶဝ်၊ မၢင်ၵေႃႉၵေႃႉၼႆၵေႃႈ မႃးထွမ်ႇသဵင်ၸဝ်ႈႁေႃးတြႃးၶဝ်လီဢမ်ႇလီ မႃးထွမ်ႇဢဝ်သဵင်မၼ်းၵေႃႈမီး။ မၢင်ၵေႃႉၵေႃႉ ပေႃးၼႆၸိုင်ၼႆ ၸွင်ႇမၼ်းမေႃပိင်ႇၺႃႇ ဢမ်ႇမေႃပိင်ႇၺႃႇ၊ ၸွင်ႇမၼ်းဢွင်ႇလိၵ်ႈဢွင်ႇလၢႆး ဢမ်ႇဢွင်ႇလိၵ်ႈဢွင်ႇလၢႆး၊ ပေႃးမၼ်းဢွင်ႇလိၵ်ႈဢွင်ႇလၢႆး ၸွင်ႇၵွႆႈမႃးထွမ်ႇၵေႃႈ ၸွင်ႇၵွႆႈၶႂ်ႈထွမ်ႇၵေႃႈမီး။ မၢင်ၵေႃႉၵေႃႉတႄႉ သမ်ႉဢမ်ႇၸႂ်ႈၸိူင်ႉၼၼ်ၼႆ ဢမ်ႇတူၺ်းဢဝ်တၢင်းႁၢင်ႈလီမၼ်း ဢမ်ႇထွမ်ႇဢဝ်သဵင်မၼ်း၊ ၵမ်းၼႆႉ ဢမ်ႇတူၺ်းဢဝ်တၢင်းမေႃပိင်ႇၺႃႇမၼ်းၵူၺ်း လူဝ်ႇႁႂ်ႈပဵၼ်တြႃးၽြႃးပဵၼ်ၸဝ်ႈၵူၺ်း။ ပေႃးဝႃႈပဵၼ်တြႃးၽြႃးပဵၼ်ၸဝ်ႈ ဢၼ်တႄႉဢၼ်ၸႅတ်ႈဢၼ်မၢၼ်ႇ ပေႃးၼႆၸိုင် သမ်ႉထွမ်ႇၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ် ၵူၼ်းၼပ်ႉယမ်ၸိူဝ်းၼႆႉၵေႃႈမီးၼႆ။ ၵွပ်ႈပိူဝ်ႈၼၼ် ဢၼ်ၸဝ်ႈႁဝ်းၶႂ်ႈဝႃႈၼၼ်ႉလႄႈ တႃႇတေႁေႃးတြႃးဢၼ်ဝႃႈၼၼ်ႉၼႆႉ မၼ်းၵေႃႈဢမ်ႇငၢႆႈငၢႆႈ။ ၵူၼ်းထွမ်ႇတြႃးၼႆႉၵေႃႈ တႃႇတေထွမ်ႇလႆႈၵေႃႈ မၼ်းဢမ်ႇငၢႆႈငၢႆႈၼႆ မၼ်းတေပဵၼ်ၸိူင်ႉၼၼ်ၼႆ။ ၵမ်ႈၼမ်ၼမ် ႁဝ်းတေလႆႈႁၼ်ႁၢင်ႈၼႆ ပုၵ်ႉၵူဝ်ႇၸဝ်ႈပႃးၼိုင်ႈ ဢၼ်မၼ်းႁေႃးတြႃးႁေလႄႈ ပရိသၢတ်ႈမၼ်းၼမ်ၼႆႉ ပေႃးၼႆၸိုင်ၼႆ ႁၢင်ႈၵေႃႈႁၢင်ႈလီ သဵင်ၵေႃႈလီ ပေႃးယဝ်ႉၵေႃႈ ပိင်ႇၺႃႇၵေႃႈမေႃ ပေႃးဝႃႈပဵၼ်ၸိူင်ႉၼၼ် ပေႃးၼႆၸိုင် ပရိသၢတ်ႈၵေႃႈ ႁမ်ႉၼမ်ဢိတ်းဢိတ်းၼႆ။ တူၺ်းၽြႃးပဵၼ်ၸဝ်ႈႁဝ်းတူၺ်းလူး တၢင်းႁၢင်ႈလီၵေႃႈ ဢမ်ႇလိူဝ်ၽြႃးပဵၼ်ၸဝ်ႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ သဵင်ၵေႃႈ ဢမ်ႇလိူဝ်ၽြႃးပဵၼ်ၸဝ်ႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ပိင်ႇၺႃႇၵေႃႈ ဢမ်ႇလိူဝ်ႁေ ၽြႃးပဵၼ်ၸဝ်ႈယဝ်ႉ။ လွင်ႈၵျၢင်ႉတၢင်းၵမ်ၵေႃႈ ဢမ်ႇလိူဝ်ႁေ ၽြႃးပဵၼ်ၸဝ်ႈယဝ်ႉၼႆ။ ၵွပ်ႈပိူဝ်ႈၼၼ် ၵူၼ်းထွမ်ႇတြႃးၼႆႉ မၢင်ၵေႃႉၵေႃႈ ထွမ်ႇဢဝ် ဢဝ်မႃးတူၺ်းႁၢင်ႈမၼ်း၊ ၵွပ်ႈပိူဝ်ႈၸဝ်ႈတြႃး ၵူၼ်းႁေႃးတြႃးၼၼ်ႉ ႁၢင်ႈလီလႄႈ မႃးတူၺ်းႁၢင်ႈ ဢၼ်ႁၢင်ႈလီမၼ်းႁေၵေႃႈ မႃးၵေႃႈမီးဝႃႈ။ ၵမ်းၼႆႉ မၢင်ၵေႃႉၵေႃႈ ႁမ်ႉပေႃးၼႆၸိုင်ၼႆ ၵွပ်ႈပိူဝ်ႈသဵင်မၼ်းၸဝ်ႈလီလႄႈၼႆ မႃးထွမ်ႇဢဝ်သဵင်မၼ်းၵေႃႈမီး။ မၢင်ၵေႃႉၵေႃႈ ႁမ်ႉပေႃးၼႆၸိုင်ၼႆ မႃးထွမ်ႇဢဝ် ၵွပ်ႈပိူဝ်ႈမၼ်းမေႃပိင်ႇၺႃႇ လႆႈ BA MA လႆႈပွႆႉလူင် ယႂ်ႇယႂ်ႇလူင်လူင်မႃးႁေလႄႈ မၼ်းမေႃပိင်ႇၺႃႇယႂ်ႇၼႃႇလႄႈၼႆ ဢၼ်ၼႆႉၼႆၵေႃႈ မႃးထွမ်ႇၵေႃႈမီး။ ၵမ်းၼႆႉ မၢင်ၵေႃႉၵေႃႈ လႆႈသမ်ႉတူၺ်းဢဝ် လွင်ႈၵျၢင်ႉတၢင်းၵမ်မၼ်းၸဝ်ႈ လွင်ႈယူႇလွင်ႈသဝ်းမၼ်းၸဝ်ႈ လွင်ႈသိၼ်သီႇလသိၵ်ႉၶႃႇမၼ်းၸဝ်ႈလႄႈ မႃးထွမ်ႇၵေႃႈမီးၼႆ။ ၵွပ်ႈပိူဝ်ႈၼၼ်ၼႆ ဢၼ်ၸဝ်ႈႁဝ်းၶႂ်ႈဝႃႈၼႆၼႆႉ ပေႃးဝႃႈ တၵႃႇပေႃႈသဵၼ်ႈမႄႈသဵၼ်ႈႁဝ်းၶဝ် ႁဝ်းပဵၼ်သြႃႇသမႃးပိူၼ်ႈလႆႈသင် ဢမ်ႇၼၼ်ၵေႃႈ ႁဝ်းၶိုၼ်ႈမႃးယူႇၼိူဝ်ၵၢၼ်ၼိူဝ်ၵျွင်း မေႃႁေႃးတြႃးႁိုဝ်လႆႈသင်ၼႆ တၢင်ႇဝႃႈ ၵူၼ်းၵူႈၵေႃႉၵူႈၵေႃႉၼႆႉ ပေႃးၼႆၸိုင်ၼႆ မၼ်းဝႃႈ ဢေႃႈ ၵေႃႉၼႆႉ မႃးထွမ်ႇတြႃးၵဝ်၊ ၵေႃႉၼႆႉ မႃးထွမ်ႇတြႃးၵဝ်၊ ၵေႃႉၼႆႉ မၼ်းၶႂ်ႈထွမ်ႇတြႃးၵဝ်ယူႇၼႆ မၼ်းၸႂ်ႈၸိူင်ႉၼၼ်။ မၼ်းပဵၼ်ၵၢမ်ႇၵုသူဝ်ႇဝၼ်းလင်ႁဝ်း လႆႈႁဵတ်းမႃးတီႈၵၼ်ၵွၼ်ႇ။ ပေႃးဝႃႈႁဝ်းမီးတီႈၵၼ်ၵွၼ်ႇၼႆ ၸင်ႇၵွႆႈၶဝ်ႈၸႂ်တီႈၼိူဝ်တြႃးဢၼ်ႁေႃးၼၼ်ႉၼႆၵေႃႈမီး။ မၢင်ၵေႃႉၵေႃႈ ပေႃးၼႆၸိုင် ၵူၺ်းၵႃႈ ဢၼ်ၶႂ်ႈႁႂ်ႈပေႃႈသဵၼ်ႈမႄႈသဵၼ်ႈႁဝ်းၶဝ် ပွင်ႇၸႂ်တႄႉ ပေႃးၼႆၸိုင် ဢၼ်ဢမ်ႇထွမ်ႇတြႃးႁေလႄႈ ပဵၼ်မၵ်ႉပဵၼ်ၽူဝ်ႇၵႂႃႇၼႆႉ မီးသွင်ပႃးၵူၺ်းဝႃႈ၊ မီးသွင်ၵေႃႉၵူၺ်းဝႃႈ၊ မီးလၢႆၵေႃႉ၊ မီးသွင်ၵေႃႉၵူၺ်းဝႃႈ။ မၢႆၼိုင်ႈ ၽြႃးပဵၼ်ၸဝ်ႈ၊ မၢႆသွင် ပိတ်ႉၸေၵပုတ်ႉထ၊ မီးသွင်ၸဝ်ႈၵူၺ်းဝႃႈၼေႃႈ။ ပေႃးလိူဝ်ၼၼ်ႉၼႆ တေဢဝ် ဢၵ်ႉၵသႃႇဝၵ မႁႃႇသႃႇဝၵ မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸိူဝ်းၼႆႉ ပေႃးဢမ်ႇထွမ်ႇတြႃးၼႆ ဢမ်ႇပဵၼ်လႆႈ ဢမ်ႇလႆႈတြႃး ဢမ်ႇလႆႈမၵ်ႉတြႃး ၽူဝ်ႇတြႃးၼႆ။ ၼႂ်းဢင်ႇၵႃႇ တႃႇတေပဵၼ်သေႃးတႃႇပၼ်ႇၼၼ်ႉ ဢၼ်ပပ်ႉလိၵ်ႈ ဢၼ်ပၼ်ဝႆႉ ပေႃႈသဵၼ်ႈမႄႈသဵၼ်ႈႁဝ်းၶဝ်ၼၼ်ႉ တေပႃးၼၼ်ႉၼႃႇ ဢမ်ႇထွမ်ႇတြႃး တႃႇတေပဵၼ်လႆႈ ပုၵ်ႉၵူဝ်ႇသေႃးတႃႇပၼ်ႇ ဢရိယႃႇၼႆႉ ပေႃးၼႆၸိုင် တေလႆႈထွမ်ႇတြႃးဝႃႈ၊ တေလႆႈႁႅင်း တေလႆႈထွမ်ႇတြႃးဝႃႈ။ ပေႃးဢမ်ႇထွမ်ႇတြႃး ပေႃးၼႆၸိုင်ဝႃႈ ၼႂ်းဢင်ႇၵႃႇ တႃႇတေပဵၼ်သေႃးတႃႇပၼ်ႇၼၼ်ႉၼႆႉ ပေႃးဢမ်ႇထွမ်ႇတြႃး ပေႃးၼႆၸိုင် ဢၼ်ၼႆႉၼႆႉၵေႃႈ ဢမ်ႇပဵၼ်သေႃးတႃႇပၼ်ႇလႆႈ။ ၵမ်းၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ဢၼ်ၼႆႉ ၵပ်းၵၢႆႇလူၺ်ႈၼီႈသႃႇသၼႃႇၼေႃႈ မၼ်းဢဝ်ယၢဝ်းၵႂႃႇဢိတ်းၼိုင်ႈၼႆ။ ၵွပ်ႈပိူဝ်ႈသင်ၼႆ ဢၼ်ၸဝ်ႈၶႂ်ႈဝႃႈၼႆႉ ဢေႃႈ တႃႇတေမႃးယူႇၼိူဝ်ၵၢၼ်ၼိူဝ်ၵျွင်းႁေလႄႈၼႆ ႁဵတ်းၵၢၼ်ၵၼ်ႇတတုရ ဝိပသ်သၼႃႇတုရ သွင်ပိူင်သွင်ပႃးႁေလႄႈၼႆ တႃႇတေတွပ်ႇတႅၼ်းၶိုၼ်း ၵုင်ႇၵျေးၸူး တၵႃႇႁဝ်းၶဝ်ၼၼ်ႉၼႆ။ ၵွပ်ႈပိူဝ်ႈၼၼ် တေလႆႈၶတ်းၸႂ်။ ပေႃးဢမ်ႇၶတ်းၸႂ် ပေႃးၼႆၸိုင် ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈ ပေႃးဢမ်ႇႁဵတ်းၵၢၼ်ၵၼ်ႇတတုရ ဝိပသ်သၼႃႇတုရ သွင်ပိူင်သွင်ပႃး ပေႃးၼႆၸိုင် ပေႃးဢမ်ႇႁဵတ်းၵၢၼ်ၼႆၵေႃႈ ၸွင်ႇထုၵ်ႇၼီႈသႃႇသၼႃႇ ထုၵ်ႇၼီႈသႃႇသၼႃႇ။ ပေႃးဝႃႈထုၵ်ႇၼီႈသႃႇသၼႃႇယဝ်ႉ ပေႃးၼႆၸိုင် ပေႃးထုၵ်ႇၼီႈသႃႇသၼႃႇၵေႃႈ မိူၼ်ၵၼ်တင်းထုၵ်ႇၼီႈတၵႃႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးထုၵ်ႇၼီႈတၵႃႇၵေႃႈ မိူၼ်ၸိူင်ႉၼင်ႇၸဝ်ႈဝႃႈ မိူဝ်ႈၵႆႈၼၼ်ႉၼႃႇ ၽူႈၸၢႆးလူင်သီႇၵေႃႉ ႁၢမ်ႈပေႃးၼၢင်းဝိသႃၶႃႇၼၼ်ႉၼႃႇ ႁိုဝ်ပင်းတူၵ်းပင်းတူၵ်းၼၼ်ႉၼႃႇ။ ၵမ်းၼႆႉ ႁၢင်ႈလေႃႉလူင်မႃး ဝႃႈၼႆၸိုင်ၼႆ ဢဝ်ၵူၼ်းပေႃႉႁႂ်ႈ ဝႃႈၼႆၸိုင် ႁမ်ႉပၢႆၼႄးဝႃႈႁိုဝ် ၽႂ်ၸႂ်ႉမိူဝ်ႈႁဵတ်းပဵၼ်မုၼ်ၸဝ်ႈမၼ်း ၼပ်ႉမၢၵ်ႇၼပ်ႉလႄႈၼႆၼေႃႈ။ ႁမ်ႉဝႃႈၼၼ်ၵေႃႈမီး ၵွပ်ႈပိူဝ်ႈၼၼ်လႄႈၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ဢၼ်ယူႇၼိူဝ်ၵၢၼ်ႇၼိူဝ်ၵျွင်းၼၼ်ႉလႄႈ ႁပ်ႉဢဝ်ၶဝ်ႈသွမ်းၽၵ်းသွမ်း သင်ႇၵၢၼ်းၶဝ်ႈသွမ်းၵျွင်း ယႃႈယႃပၸ်ႉၸႄးသီႇပိူင် တၵႃႇႁဝ်းၶဝ်ၼႆႉ ပေႃးၼႆၸိုင်ၼႆ မိူဝ်ႈၸဝ်ႈႁဝ်းလဵၵ်ႉ ၸဝ်ႈႁဝ်းၵႂႃႇယူႇတီႈပၶုၵ်ႉၵူႇၼၼ်ႉ မီးၸဝ်ႈသြႃႇပႃးၼိုင်ႈ ပၼ်ဢေႃးဝႃႇတတီႈၸဝ်ႈႁဝ်း။ ဢၼ်ၼႆႉမၼ်းလီမၢႆလီတွင်းၼႃႇ ၵပ်းၵၢႆႇလႄႈ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ လီတွင်းတႄႉတႄႉဝႃႈဝႃႈ။ မၼ်းဝႃႈ မိူၼ်ၸိူင်ႉၼင်ႇႁိုဝ် ပေႃးၼႆၸိုင်ၼႆ မိူၼ်ၸိူင်ႉၼင်ႇႁဝ်းဝႃႈ မေႃႈၶၢင် ပၢၵ်ႇမေႃႈၶၢင် ဢၼ်မေႃႈၶၢင် ဢၼ်တင်ႈၾႆးႁႂ်ႈလႆႈယူႇ တင်ႈၼမ်ႉမႆႈဝႆႉၼၼ်ႉ ၸဝ်ႈရႁၢၼ်းသင်ႇၶႃႇၶဝ်ၼႆႉ ပေႃးၼႆၸိုင် မိူၼ်ၸိူင်ႉၼင်ႇ မူတ်ႉတႆႇပၢၵ်ႇမေႃႈၶၢင်။ မိူၼ်ၸိူင်ႉၼင်ႇႁိုဝ်ၵေႃႈ မိူၼ်ၸိူင်ႉၼင်ႇ မူတ်ႉတႆႇပၢၵ်ႇမေႃႈၶၢင် ဝႃႈၼႆၼႃႇ မၼ်းၸၢင်ႈၼမ်ႉမႆႈၼႃႇ။ ပေႃးႁဵတ်းလီၵေႃႈႁဵတ်းလီ ပေႃးဢမ်ႇႁဵတ်းလီၵေႃႈ လူဝ်ႇပိၼ်ႈတူဝ်ၵူၺ်း ဢၼ်ၼၼ်ႉၼႃႇ။ ၶႂ်ႈဝႃႈၼၼ်ၵေႃႈ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ်ၼႆႉတႄႉၼႆ ယူႇၼိူဝ်ႁိူၼ်းၼိူဝ်ယေးႁေလႄႈ ယူႇၸွမ်းလုၵ်ႈၸွမ်းလၢင်းႁေၼႆ ပေႃးၼႆၸိုင်ၼႆ ဢၼ်ၼႆႉ ပေႃးၼႆၸိုင် မၼ်းမိူၼ်ၸိူင်ႉၼင်ႇ မူတ်ႉဢၼ်တိုၵ်ႉမီးၽၢႆႇၼွၵ်ႈမေႃႈၶၢင်ဝႆႉၼၼ်ႉၼႃႇ မၼ်းပႆႇတႆႇပၢၵ်ႇၵၼ်ၼႃႇ တၵႃႇႁဝ်းၶဝ်ဝႃႈၼေႃႈ။ ၸဝ်ႈသြႃႇပႃးၼႆႉ မႃးလၢတ်ႈၼႄၸဝ်ႈၶဝ် ၵမ်းၼႆႉ မၼ်းႁမ်ႉဝႃႈႁိုဝ်ထႅင်ႈ ပေႃးၼႆၸိုင်ၼႆ မၼ်းဝႃႈ ၸဝ်ႈၶဝ်ၼႆဝႃႈ ပေႃးဝႃႈ ၸဝ်ႈႁဝ်းၶဝ် ယူႇၼိူဝ်ၵၢၼ်ႇၼိူဝ်ၵျွင်း ပဵၼ်ၸဝ်ႈရႁၢၼ်းသင်ႇၶႃႇမႃး ပေႃးၼႆၸိုင်ဝႃႈ ယႃႇပေႁဵတ်းမိူၼ်ၸိူင်ႉၼင်ႇ မႃလႆႈလုပ်ႇဝႃႈၼႆ။ ယႃႇပေႁဵတ်းႁႅင်းၵေႃႈ မိူၼ်ၸိူင်ႉၼင်ႇ မႃလႆႈလုပ်ႇဝႃႈၼႆ တၵႃႇႁဝ်းၶဝ် မႃးဝူၼ်ႉတူၺ်း။ မႃလႆႈလုပ်ႇၼႆႉ ၸိူင်ႉၼင်ႇႁိုဝ် ပေႃးၼႆၸိုင်ၼႆ မႃတူဝ်ၼိုင်ႈ ပေႃးၼႆၸိုင်ၼႆ လုပ်ႇဢၼ်ပိူၼ်ႈဝိုတ်ႉပႅတ်ႈၼၼ်ႉၼႆ ပိူၼ်ႈၵိၼ်ႁေလႄႈ ၸင်ႇၵွႆႈဝိုတ်ႉၸႃႉ။ ပိူၼ်ႈၵိၼ်ဢၼ်လီ ပိူၼ်ႈၵိၼ်ၼိူဝ်ႉမၼ်းႁေ ဢၼ်ၵိုတ်းၼိူဝ်ႉၸပ်းလုပ်ႇၼၼ်ႉၼႆ ၸင်ႇၵွႆႈဝိုတ်ႉပႅတ်ႈၸႃႉ။ ဢၼ်ၼၼ်ႉၼႃႇ မၼ်းပွင်ႇဝႃႈ ၸိူင်ႉၼင်ႇႁိုဝ်ၼႆ တၵႃႇႁဝ်းၶဝ် မႃးဝူၼ်ႉတူၺ်းလူး။ မိူၼ်ၸိူင်ႉၼင်ႇ ဢၼ်တၵႃႇႁဝ်းၶဝ် မႃးလူႇဝႆႉ ၶဝ်ႈသင်ႇၵၢၼ်း ၶဝ်ႈသွမ်းၵျွင်း ယႃႈယႃၼႆ ပဵၼ်တၵႃႇႁဝ်းၶဝ် ယူႇတီႈႁိူၼ်းတီႈယေးႁေလႄႈ မိူၼ်ၸိူင်ႉၼင်ႇ တၵႃႇႁဝ်းၶဝ် မႃးလူႇတၢၼ်းဝႆႉ ပေႃးၼႆၸိုင်ၼႆ ၵုသူဝ်ႇမၼ်း တၵႃႇႁဝ်းၶဝ် လႆႈယဝ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းလိူဝ်တီႈႁိူၼ်း ဢမ်ႇၼၼ်ၵေႃႈ ၵွပ်ႈပိူဝ်ႈႁဝ်းမီးသဵတ်ႈၸေႇတၼႃႇ သတ်ႉထႃႇတြႃးႁေ မၼ်းလူဝ်ႇလႆႈယုၵ်ႉယွင်ႈ ႁွင်ႈသူင်ၵမ်ႉထႅမ်သႃႇသၼႃႇႁေလႄႈ တၵႃႇႁဝ်းၶဝ် မႃးလူႇတၢၼ်းဝႆႉ။ ပေႃးဝႃႈ တၵႃႇႁဝ်းၶဝ် မႃးလူႇတၢၼ်းယဝ်ႉၼႆၵေႃႈ ၵုသူဝ်ႇၵေႃႈ လႆႈမိူဝ်းၵႂႃႇဝၼ်းၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းသမ်ႉယူႇတီႈၵၢၼ်တီႈၵျွင်းႁေ ပေႃးၼႆၸိုင်ၼႆ တၵႃႇၵဝ် တၵႃႇမႂ်း ၵဝ်မီးၼမ် မႂ်းမီးဢေႇ ပေႃးၼႆၸိုင်ၼႆ ၵဝ်လႆႈလၢပ်ႈယႂ်ႇ မႂ်းဢမ်ႇလႆႈလၢပ်ႈယႂ်ႇ ၵေႃႈၼႆ ယူႇတီႈၵျွင်းႁေ ၵဝ်လႆႈၼမ် ၵဝ်လႆႈဢေႇ ၵဝ်လႆႈ ၽိတ်းၵၼ် ၵေႃႈၼႆ မိူၼ်ၸိူင်ႉၼင်ႇ မႃလႆႈလုပ်ႇႁေလႄႈ ၽိတ်းၵၼ်ႁေလႄႈ ၵဝ်ၸၼ်ၵႂႃႇလုပ်ႇတၢင်း မႂ်းၸၼ်ၵႂႃႇလုပ်ႇတၢင်း ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၸင်ႇဝႃႈ ၸဝ်ႈၶဝ်ၼႆႉ ယူႇၼႂ်းၵၢၼ်ၼႂ်းၵျွင်း ပေႃးၼႆၸိုင် ပေႃးမိူဝ်းပဵၼ်သင်ႇၶႃႇရႁၢၼ်းယဝ်ႉ ပေႃးၼႆၸိုင် ယႃႇပေႁဵတ်းမိူၼ်ၸိူင်ႉၼင်ႇ မႃလႆႈလုပ်ႇႁေလႄႈၼႆ လႆႈလုပ်ႇဢၼ်ၵေႃႈ တေႃႇတေဝႃႈ ၵိုတ်းၼိူဝ်ႉၸပ်းလုပ်ႇႁေလႄႈ ႁိမ်ၵၼ် ၶူပ်းၵၼ် ၽိတ်းၵၼ်ၼၼ်ႉ ယႃႇပေႁႂ်ႈပဵၼ် ၼႆဝႃႈၼႆၼႃႇ။ ၸဝ်ႈသြႃႇပၢင်ပၼ် ၵွပ်ႈပိူဝ်ႈၼၼ်လႄႈၼႆ ၼႆႉမၼ်းၵပ်းၵၢႆႇလႄႈသင် ၼီႈသႃႇသၼႃႇဝႃႈ ဢီႈသင်ၵေႃႈ ၼီႈသႃႇသၼႃႇ။ ၵမ်းၼႆႉ ပေႃးၼႆၸိုင် ႁဝ်းၵႂႃႇထႅင်ႈဝႃႈ ၵမ်းၼႆႉပဵၼ်ၼီႈသမ်ႇသရႃႇၼႆ ဢွၼ်ၵၼ်ဝႃႈၸွမ်းၸဝ်ႈထႅင်ႈ။ ၵၢၼ်မုၼ်ပၢပ်ႇၼၼ်ႉ သၢႆႈတႅၼ်းပၼ် ဢၼ်ၼႆႉၼီႈသမ်ႇသရႃႇ။ ဢၼ်ၼႆႉၼီႈၼႆႉ တီႈၼႆႈၼႆႉ ပေႃးၼႆၸိုင် တေၼီႈပၼ်ၼီႈသွင်မဵဝ်း ၼီႈၵတ်းႁေ ၼီႈမႆႈဝႃႈၼႆ။ ပေႃးလွင်ႈၸရိၺႃႇၼႃႇဢေႃႈ ၼီႈသင်ၵေႃႈ ၼီႈၵတ်းႁေ ၼီႈမႆႈၼႆႉ မၼ်းပဵၼ်မီးၼီႈသွင်မဵဝ်း။ ၼီႈၵတ်းဢၼ်ဝႃႈၼႆႉတႄႉၼႆႉ ႁဝ်းၵႂႃႇၵူႈပိူၼ်ႈ ယိမ်ပိူၼ်ႈမႃးယဝ်ႉၼႆ ႁဝ်းၶႂ်ႈတႅၼ်းမိူဝ်ႈလႂ်ၵေႃႈ ဢဝ်ၸႂ်သူဝႃႈလႃႈ ဢမ်ႇပဵၼ်ႁႃ သူမီးမိူဝ်ႈလႂ် ၸင်ႇၵွႆႈမႃးတႅၼ်းလႄႈၼႆ။ ၼႆႉပဵၼ်ၼီႈသင် မၼ်းႁွင်ႉဝႃႈၼီႈၵတ်းၸႃႉ။ ၵမ်းၼႆႉ ပေႃးၼႆၸိုင်ၼႆ ၵမ်းၼႆႉပဵၼ်ၼီႈမႆႈ။ ၼီႈမႆႈတႄႉ ဢမ်ႇၸႂ်ႈၸိူင်ႉၼၼ်။ ပေႃးထိုင်လိူၼ်တေမႃး ႁဝ်းပၼ်ငိုၼ်းသူၵႂႃႇၼႆ ပေႃးၼႆၸိုင်ၼႆ လိူၼ်ၵူၺ်းၼႃႇ ပေႃးလႆႈလိူၼ်ယဝ်ႉ မႃးတႅၼ်းလႄႈ ပေႃးဢမ်ႇမႃးတႅၼ်း ပေႃးၼႆၸိုင် တေၶိုၼ်ႈၶီႈမၼ်းၵႃႈၼႆႉ တေမိူဝ်းဢဝ်ဢၼ်ၼႆႉ ၼႆႉသူ ၼႆ ပိူၼ်ႈႁွင်ႉၼီႈယဝ်ႉၼႆၼႃႇ ၼီႈမႆႈဢၼ်ၼႆႉၼႃႇ။ ၵွပ်ႈပိူဝ်ႈၼၼ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ၼီႈသမ်ႇသရႃႇ ဢၼ်ဝႃႈၼႆႉဝႃႈ တၵႃႇလဵၵ်ႉယႂ်ႇ ၼုမ်ႇထဝ်ႈ ယိင်းၸၢႆး ၶိင်းၼၢႆး ဢၼ်ပဵၼ်ပေႃႈသိၼ်မႄႈသိၼ်ႁဝ်းၶဝ် တင်းမူတ်းတင်းသဵင်ႈ ပေႃးဢဝ်ၼႂ်းဢၽိထမ်ႇမႃႇဝႃႈ ပေႃးၼႆၸိုင် ဢၼ်ႁဝ်းဢဝ်တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇၼၼ်ႉ ပေႃးၼႆၸိုင် ဢၼ်ႁဝ်းႁဵတ်းၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၵေႃႈယဝ်ႉ ၸေႃးၸေႇတၼႃႇႁဝ်းၼၼ်ႉ မီးၸေႃးၸဵတ်းၵမ်းဢႃႈ။ ၸေႃးလၢႆၵမ်း၊ ၸေႃးၸဵတ်းၵမ်းဢႃႈၼေႃႈ။ ၼႂ်းၵႃႈၸဵတ်းၵမ်းၼၼ်ႉ ပေႃးၼႆၸိုင် ပထမၸေႃးၸေႇတၼႃႇၼၼ်ႉဝႃႈ ၼႂ်းၽဝၸၢတ်ႈပၢၼ်ၼႆႉ မၼ်းၵေႃႈပၼ်ၵမ်းလဵဝ်ၼႃႇ။ ႁဝ်းႁဵတ်းၵၢၼ်လီၵေႃႈ ပၼ်ၵမ်းလဵဝ်၊ ႁဝ်းႁဵတ်းၵၢၼ်ႁၢႆႉၵေႃႈ ပၼ်ၼႂ်းၽဝၸၢတ်ႈၼႆႉၵမ်းလဵဝ်။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ၼႂ်းၵႆႉၸဝ်ႈႁဝ်းၵႂႃႇ မိူဝ်ႈႁဝ်းႁပ်ႉသိၼ်ၼႂ်းၵႆႉၼႃႇ ဢၼ်ပဵၼ်ၶုၼ်ႁေႃၶမ်းဝတ်ႉသပႃႉ ဢၼ်ၸဝ်ႈပေႇတၢင်ႇၵလႃး မႃးတၵ်ႉဝႆႉဝႃႈ မၼ်းတေလႆႈၸၢမ်ႇႁၢင်ႈႁေႃဝၢၼ်ႈမိူင်းၼႆႉ ထႅင်ႈ 12 ပီၵူၺ်းၼႆ။ ၵမ်းၼႆႉ မၼ်းသမ်ႉၵႂႃႇလဝ်ႈထိုင် ၸမ်တီႈၸဝ်ႈရႁၢၼ်းသင်ႇၶႃႇၶဝ်လႄႈ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၸႂ်ႉလူႇဢၼ်ထွင်ၼမ်ႉႁေ ၸႂ်ႉလူႇယႃႈယႃႁေ ၵမ်းၼႆႉ ၸႂ်ႉလူႇတၢၼ်း ၸရွပ်ႈသႃလႃး ၵၢၼ်ၵျွင်းၵွင်သိၼ် ဝတ်ႉဝႃးၽႃသိူဝ်ႇဢၼ်မႂ်ႇႁေ ၵမ်းၼႆႉ မႄးၵုမ်းလုမ်းလႃး ဢၼ်ပဵၼ်ၸရွပ်ႈသႃလႃးၵျွင်းၵဝ်ႇႁေ ၵမ်းၼႆႉ ၸႂ်ႉပႂ်ႉပႃးသိၼ်ႁႃႈႁေ ၸႂ်ႉပႂ်ႉပႃးသိၼ်ပႅတ်ႇႁေၼၼ်ႉ ပေႃးၼႆၸိုင်ၼႆ ၵမ်းၼႆႉ ပေႃးဝႃႈလႆႈမႃး 12 ပီယဝ်ႉ ဝႃႈၼႆၸိုင် မၼ်းသမ်ႉတၢႆ သမ်ႉလႆႈယူႇထႅင်ႈ လိူဝ်ၼၼ်ႉထႅင်ႈ 40 ပီ တင်းဢၼ်ပေႇတၢင်ႇၶဝ်တၵ်ႉဝႆႉဝႃႈ 12 ပီၼၼ်ႉ လႆႈယူႇထႅင်ႈ 52 ပီ ၸင်ႇၵွႆႈတၢႆၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ်ဢီႈသင် ပထမၸေႃးၸေႇတၼႃႇ ပဵၼ်ၵၢၼ်လီဢၼ်မၼ်းႁဵတ်းဝႆႉ ၼႂ်းၽဝၸၢတ်ႈၼႆႉၼၼ်ႉ ၸွင်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ၼႂ်းပထမၸေႃးၸေႇတၼႃႇ ၵမ်းၼႆႉႁၢမ်ႈ ဢၼ်ပဵၼ် တုတိယၸေႃးၸေႇတၼႃႇ တတိယၸေႃးၸေႇတၼႃႇ သတုတ်ႉထၸေႃးၸေႇတၼႃႇ ပိၼ်ႇၸမၸေႃးၸေႇတၼႃႇ သတ်ႉထၸေႃးၸေႇတၼႃႇၼႆႉ ၼႂ်းၵၢင်ၼၼ်ႉ ဢၼ်ၼႆႉဝႆႉတွၼ်ႈၼိုင်ႈ။ ၵမ်းၼႆႉ ႁဝ်းၵႂႃႇထႅင်ႈမၢႆၸဵတ်း ဢၼ်ႁွင်ႉဝႃႈ သတ်ႉတမၸေႃးၸေႇတၼႃႇၼႆႉ ၸေႃးမၢႆၸဵတ်းၼၼ်ႉ ပေႃးဝႃႈႁဝ်းသဵင်ႈၵၢမ်ႇသုတ်း မၼ်းလူႉႁၢႆတၢႆၵႂႃႇယဝ်ႉ ပေႃးၼႆၸိုင် ၵႂႃႇပၼ်ၵမ်းလဵဝ်ဢၼ်ၼၼ်ႉ။ ဢၼ်ၼႆႉ ပေႃးၼႆၸိုင်ၼႆႉ ပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ မႃးဢွၼ်ၵၼ်ဝူၼ်ႉတူၺ်းလူး။ မိူၼ်ၸိူင်ႉၼင်ႇ မိူဝ်ႈၵႆႈၼၼ်ႉ ပေႃးၼႆၸိုင် ဢၼ်ပဵၼ်ပႃႉသႂ်ႇၼၼ်ႉၼႃႇ ပႃႉသႂ်ႇ ဢၼ်လူႉႁၢႆတၢႆၵႂႃႇလႄႈ ၵႂႃႇပဵၼ်ၵႆႇၼၼ်ႉ ပေႃးၼႆၸိုင် ဢၼ်ၼၼ်ႉပဵၼ် သတ်ႉတမၸေႃးၸေႇတၼႃႇ။ မိူဝ်ႈမၼ်းတေလူႉတေတၢႆၼၼ်ႉၼႆႉ ၵွပ်ႈပိူဝ်ႈမၼ်းၸႂ်တိတ်း ထုၵ်ႇၼီႈ ဢၼ်ပဵၼ်ငၺူႇၼၼ်ႉ ထုၵ်ႇၼီႈ ဢၼ်ပဵၼ်ၶဝ်ႈၼိုင်ႈၸရေႇၼၼ်ႉႁေလႄႈၼႆႉ ၸင်ႇၵွႆႈၵႂႃႇပဵၼ်ဢီႈသင် ၸင်ႇၵွႆႈၵႂႃႇပဵၼ်ၵႆႇ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉပဵၼ် သတ်ႉတမၸေႃးၸေႇတၼႃႇ။ ၵမ်းၼႆႉ ဢၼ်ပဵၼ်ၽူႈမၢၵ်ႈၵူၼ်းၶႅၼ်း သထေးလူင်ႁေလႄႈ ပိူၼ်ႈမႃးတႅၼ်းၼီႈမၼ်းယဝ်ႉ မၼ်းဝႃႈဢမ်ႇတႅၼ်းႁေလႄႈ တေၵႂႃႇယွၼ်းပိူၼ်ႈတိၵ်းႁေလႄႈ ဢၼ်ပဵၼ်ၸဝ်ႈၼႃးၼၼ်ႉ မႃးၵိၼ်မၼ်း ၶႂ်ႈၵႂႃႇပဵၼ်ၵႂၢႆးမၼ်းဝႃႈ ဢၼ်ၼၼ်ႉၵေႃႈပဵၼ် သတ်ႉတမၸေႃးၸေႇတၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈႁဝ်းႁဵတ်းၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၵေႃႈယဝ်ႉၼႆႉ တၢင်ႇဝႃႈ သတ်ႉတမၸေႃးၸေႇတၼႃႇ ဢၼ်ဝႃႈၼၼ်ႉၼႆႉ ပေႃးဝႃႈႁဝ်းလူႉႁၢႆတၢႆၵႂႃႇၼႆ ၸၢတ်ႈတေမႃးၼႆႉ ၸၢင်ႈၵႂႃႇပၼ်ၵမ်းလဵဝ်။ ၵမ်းၼႆႉ ဢၼ်ၵိုတ်းၼႂ်းၵၢင်ႁႃႈဢၼ် တႄႇဢဝ် တုတိယၸေႃးၸေႇတၼႃႇ တေႃႇထိုင် သတ်ႉထၸေႃးၸေႇတၼႃႇ ဢၼ်ၵိုတ်းၼႂ်းၵၢင်ႁႃႈဢၼ်ၼၼ်ႉတႄႉ ပေႃးဝႃႈမၼ်းသင်ႇထုၵ်ႇၼႆၵေႃႈ မၼ်းတေၵႂႃႇပၼ် တေႃႇထိုင်ႁဝ်း ပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆ ပေႃးဝႃႈမၼ်းသင်ႇထုၵ်ႇ တေထုၵ်ႇလႆႈပၼ် ပေႃးၼႆၸိုင် မၼ်းတေလႆႈပၼ်ၵႂႃႇၼႆ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဢၼ်ၸဝ်ႈႁဝ်းၶႂ်ႈဝႃႈ ၼီႈသမ်ႇသရႃႇ ဢၼ်ဝႃႈၼႆႉၼႆ ပိူင်လူင်မၼ်း ႁဝ်းလူဝ်ႇႁူႉၸၵ်း ဢၵုသူဝ်ႇ။ ဢၵုသူဝ်ႇဝႃႈ ပဵၼ်ဢီႈသင်ၵေႃႈ ဢၵုသူဝ်ႇ ၵၢၼ်ဢမ်ႇလီၼႆႉ ပေႃးဝႃႈႁဝ်းႁဵတ်းမႅၼ်ႈ ပေႃးၼႆၸိုင်ၼႆ ပဵၼ်ၼီႈလူင်ဢၼ်ၼိုင်ႈၼႆႉ ပဵၼ်ၼီႈႁင် ပဵၼ်ၼီႈလူင်ဢၼ်ၼိုင်ႈဢၼ်ၼႆႉ ပဵၼ်ၼီႈမႆႈဢၼ်ၼႆႉၼႃႇ။ ပေႃးဝႃႈႁဝ်းမီးႁဵတ်းမႅၼ်ႈၵၢၼ်ဢမ်ႇလီယဝ်ႉ ပေႃးၼႆၸိုင်ၼႆ ၼီႈဢၼ်ၼႆႉၼႆ မၼ်းတေၸၢင်ႈဢဝ်ႁဝ်းၵႂႃႇထိုင်ၵႃႈလႂ်ၼႆ ၸၢင်ႈဢဝ်ႁဝ်းၵႂႃႇထိုင်တူၵ်းမိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ ဢပႄႇသီႇၶူင်း။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈႁဝ်းႁဵတ်းၵၢၼ်ဢမ်ႇလီ ဢၵုသူဝ်ႇၼႆၵေႃႈ ဢေႃႈ ၵဝ်ၼႆႉထုၵ်ႇၼီႈဢၼ်ၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ၼီႈဢၼ်ၼႆႉ ပေႃးၼႆၸိုင်ၼႆ မၢင်ပွၵ်ႈၵဝ်တေလႆႈလူင်းၵႂႃႇမိူင်းငရၢႆး တေၵႂႃႇသၢႆႈတႅၼ်းၼႆၼႆႉ၊ မၢင်ပွၵ်ႈတေလႆႈၵႂႃႇပဵၼ်မူမႃဝူဝ်းၵႂၢႆး သတ်းတိရိတ်ႉသၢၼ်ႇၼႆႉ တေလႆႈသၢႆႈတႅၼ်းၶိုၼ်းၼႆၼႆႉ ဢၵုသူဝ်ႇၼႆႉ မိူၼ်တင်းၼီႈဢၼ်ၼိုင်ႈယဝ်ႉၼႃႇၼႆ ၵဝ်ၼႆႉပဵၼ်ၼီႈယဝ်ႉၼႃႇၼႆ။ တေဢဝ်ဝၼ်းမိူဝ်ႈၼႆႉၵေႃႈ ပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တင်းမူတ်းတင်းသဵင်ႈ ပေႃးၼႆၸိုင် ဢၵုသူဝ်ႇၼႆႉပဵၼ်ႁင် ပဵၼ်ၼီႈဢၼ်ၼၼ်ႉၼႃႇ၊ ပဵၼ်ၼီႈသမ်ႇသရႃႇလူင်ဢၼ်ၼၼ်ႉ၊ ပဵၼ်ၼီႈႁင်ၵေႃႈ ပဵၼ်ၼီႈသမ်ႇသရႃႇလူင်ဢၼ်ၼၼ်ႉၼႆ။ မႃးဝူၼ်ႉတူၺ်းတူၺ်း ဢၼ်ႁဝ်းလႆႈမႃးၶၼ်ႇထႃႇ ႁူဝ်တူဝ်ၸႂ်သွင်ပႃး ယုပ်ႈၼၢမ်ႇတြႃးႁေ လႆႈမႃးထဝ်ႈ လႆႈမႃးပဵၼ် လႆႈမႃးတၢႆ လႆႈမႃးတုၵ်ႉၶယူႇၼၼ်ႉၼႆၵေႃႈ ၵွပ်ႈပိူဝ်ႈသူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉၵေႃႈ ပဵၼ်ၼီႈလူင်ဢၼ်ၼိုင်ႈဢၼ်ၼၼ်ႉ လႆႈမႃးတႅၼ်း လႆႈမႃးဢဝ်တူဝ်ၶၼ်ႇထႃႇႁဝ်း လႆႈမႃးတႅၼ်း လႆႈမႃးထဝ်ႈ လႆႈမႃးပဵၼ် လႆႈမႃးတၢႆ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆၸိုင် ၼီႈဢၼ်ၼႆႉ ႁဝ်းၶႃႈတေသၢႆတႅၼ်း မိူဝ်ႈလႂ်လႆႈၶႃႈလႃႇၼႆ ပေႃးဝႃႈ တၵႃႇလဵၵ်ႉယႂ်ႇၼုမ်ႇထဝ်ႈ ယိင်းၸၢႆးၶိင်းၼၢႆးႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁဝ်းတေလႆႈဢဝ် ၸႂ်မၢၵ်ႈၸႂ်ၽူဝ်ႇ ဢၼ်ပဵၼ်မၢၵ်ႈၵုသူဝ်ႇ ၽူဝ်ႇၵုသူဝ်ႇဝႆႉလႄႈ တေလႆႈသၢႆတႅၼ်း။ မိူဝ်ႈလႂ်ပေႃးၼႆၸိုင်ၼႆ မိူဝ်ႈႁဝ်းပႆႇပဵၼ်မၢၵ်ႈပဵၼ်ၽူဝ်ႇၼႆတႄႉ မၢင်ပွၵ်ႈၵေႃႈ တေလႆႈဢဝ်ၵုသူဝ်ႇဝႆႉလႄႈ ႁဵတ်းႁႂ်ႈမၼ်းပေႉလႆႈ ဢၵုသူဝ်ႇၼၼ်ႉၼႃႇ။ ပေႃးဝႃႈႁဝ်းႁဵတ်းၵုသူဝ်ႇၼမ်ၼမ်ၼႆ ဢၵုသူဝ်ႇၼၼ်ႉဢေႇမႃးၼႆၵေႃႈ မၢင်ပွၵ်ႈၼႆၵေႃႈ ပေႃးၵုသူဝ်ႇၼၼ်ႉပေႉၵႂႃႇၵေႃႈ ႁဝ်းၵေႃႈဢမ်ႇလႆႈလူင်းမိူင်းငရၢႆးလႄႈၵေႃႈ လႆႈမႃးပဵၼ်ၵူၼ်းပဵၼ်ၽီၼၼ်ႉၼႃႇ။ ပေႃးဝႃႈဢၵုသူဝ်ႇၼၼ်ႉပေႉၵႂႃႇ ပေႃးၼႆၸိုင် လႆႈလူင်းႁွတ်ႈထိုင်မိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ ဢပႄႇသီႇၶူင်းႁေ ၵွပ်ႈပိူဝ်ႈၼၼ်လႄႈၼႆ ပေႃႈသိၼ်မႄႈသိၼ်ႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ၼီႈသမ်ႇသရႃႇဢၼ်ဝႃႈၼၼ်ႉ ၵူၺ်းၵႃႈ ပေႃးဝႃႈႁဝ်းၵိူတ်ႇႁူပ်ႉထူပ်းၺႃး ၼႂ်းသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းသေ မီးသြႃႇသမႃးလီ ႁဝ်းၵေႃႈၶတ်းၸႂ်ႁေလႄႈ ၶတ်းၸႂ်ဢႃးထုတ်ႉၵမ်ႇမထၢၼ်းတြႃး ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇႁေလႄႈၼႆ တူၵ်းမၢၵ်ႈတူၵ်းၽူဝ်ႇၵႂႃႇ ပေႃးၼႆၸိုင်ၼႆ ၼီႈဢပႄႇသီႇၶူင်းၼၼ်ႉ ဢမ်ႇလႆႈတႅၼ်းဢေႃႈ။ ၼီႈၵႃႈလႂ်ဢမ်ႇလႆႈတႅၼ်း၊ ၼီႈဢပႄႇသီႇၶူင်း မိူၼ်ၸိူင်ႉၼင်ႇ မိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵေႇ ဢပႄႇသီႇၶူင်းၼၼ်ႉၼႆ ၸွင်ႇတေလႆႈတႅၼ်းဢေႃႈ။ ဢမ်ႇလႆႈတႅၼ်းယဝ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉ ၼီႈဢၼ်ၼႆႉၼႆႉ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ပေႃးဝႃႈဢမ်ႇပႆႇၸႂ်ႈၸိူင်ႉၼၼ်တႄႉ ပေႃးၼႆၸိုင် ဢမ်ႇပႆႇလႆႈတမ်းၸႂ်ဝႃႈ တၵႃႇလုင်းသရေႇၺႃႇၼႁဝ်း ၸွင်ႇပႆႇလႆႈတမ်းၸႂ် ဢမ်ႇပႆႇလႆႈတမ်းၸႂ်ဝႃႈၼေႃႈ။ ႁဝ်းတေမႃးလၢတ်ႈၼႄလွင်ႈၶိူဝ်းတႃႇၼဢိတ်းၼိုင်ႈ။ ပဵၼ်ၸိူင်ႉၼင်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပီၵၢႆၼႆႉၵေႃႈ ၸဝ်ႈႁေႃးၵႂႃႇတြႃး ဢၼ်ဝႃႈၵူဝ် ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ၼၢင်းမၼ်ႇလိၵႃႇ ဝႃႈၼႆၸိုင် ၼႆႉ ၶႄႇၵူၼ်းမိူင်းႁေလူႇလႄႈ မၼ်းသမ်ႉပေႃးပေႉၵႂႃႇလူႇယႂ်ႇတၢၼ်းလူင် ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ မီးမၼ်းၵေႃႈ ဢသတိသတႃႇၼ ဝႃႈၼၼ်ႉ ၶႄႇၵၼ်ၼႆလူႇၼၼ်ႉ တႃႇၼမဵဝ်းၼၼ်ႉ ဝႃႈၼႆၸိုင် ၼႆႉ ၵွပ်ႈပိူဝ်ႈဝၼ်းၼိုင်ႈမႃး မၼ်းၵႂႃႇဢၢပ်ႇၼမ်ႉ ၵႃႈတီႈၼႂ်းၶွင်ႉၼမ်ႉႁေလႄႈ ၼႆႉ ၵႂႃႇပျေႃႇမူၼ်ႈသိူဝ်းၸွမ်းၵၼ် ဢၼ်ပဵၼ်မႃ ဢၼ်လဵင်ႉဝႆႉၼႂ်းႁေႃၼၼ်ႉ။ ၵမ်းၼႆႉ ဢၼ်ပဵၼ်ၶုၼ်ႁေႃၶမ်းၵေႃးသလၼႆႉ သမ်ႉႁၼ် သမ်ႉဝႃႈႁိုဝ် ဝႃႈၼႆၸိုင် ၼႆႉ ၼၢင်းမိူၵ်ႈလူင် မႄႈမိူၵ်ႈလူင် ၼႆႉ ၵဝ်မီးပဵၼ်ၵေႃႉ ႁဵတ်းသင်လႄႈ ၼင်ႇတင်းမႃ သမ်ႉမႃးတင်းၵႂႃႇပျေႃႇၸွမ်းၵၼ်ယူႇလႃႇ ၼႆႉ။ ၵမ်းၼႆႉ မၼ်းသမ်ႉမႃးလႅၼ် ဢေႃႈ ၶႃႈၵႂႃႇပျေႃႇၸွမ်းမႃ ဢမ်ႇၸႂ်ႈၶႃႈလူး ၼႆဝႃႈ။ ၼႂ်းၶွင်ႉဢၢပ်ႇၼမ်ႉဢၼ်ၼၼ်ႉ ပေႃးၶဝ်ႈၵေႃႉလဵဝ်ၼႆ မၼ်းမိူၼ်ၸိူင်ႉၼင်ႇ ၶဝ်ႈသွင်ၵေႃႉတႄႉတႄႉၶႃႈ ၼႆ။ ၵမ်းၼႆႉ မၼ်းမႃးလႅၼ်ၸိူင်ႉၼႆ။ ၵမ်းၼႆႉ ပေႃးၸဝ်ႈႁဝ်းဢမ်ႇယုမ်ႇ ၸဝ်ႈႁဝ်းၶဝ်ႈတူၺ်းၶႃႈလႄႈ ၼႆ။ ၽိူဝ်ႇထိုင်ဝႃႈ ၶုၼ်ႁေႃၶမ်းၵေႃးသလ ၶဝ်ႈဢၢပ်ႇၼမ်ႉၼႆ မၼ်းသမ်ႉဝႃႈႁိုဝ်ၼႆ ၸဝ်ႈၶုၼ်ယႂ်ႇ ၶုၼ်ႁေႃၶမ်းၵေႃးသလလႄႈ တင်းပႄႉမႄႈၼၼ်ႉ ပျေႃႇမူၼ်ႈသိူဝ်းၸွမ်းၵၼ် ၵႃႈတီႈၼႂ်းၶွင်ႉဢၢပ်ႇၼမ်ႉၼၼ်ႉ ၼႆ မၼ်းဝႃႈၸိူင်ႉၼၼ်။ ၵမ်းၼႆႉ ၽိူဝ်ႇထိုင်မိူဝ်ႈမၼ်းတေလူႉတေတၢႆမႃး ဝႃႈၼႆၸိုင် ၼႆ မၼ်းၶုၵ်းၸႂ်လႆႈ ဢၼ်မၼ်းလူႇယႂ်ႇတၢၼ်းၼမ်ၼၼ်ႉ မၼ်းၶုၵ်းၸႂ်လႆႈ ဢၼ်မၼ်းပႅတ်ႉလႅၼ်ၽူဝ်မၼ်းၼၼ်ႉလႄႈ လႆႈၵႂႃႇတူၵ်းမိူင်းငရၢႆးၼၼ်ႉ 7 ဝၼ်း၊ လႆႈၵႂႃႇတူၵ်းမိူင်းငရၢႆးၵႃႈႁိုဝ် 7 ဝၼ်းဝႃႈၼႆ။ ဢၼ်ၼႆႉ မၼ်းပဵၼ်ၼီႈသမ်ႇသရႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈဢၵုသူဝ်ႇ ဢၼ်သေလႄႈ ၵႂႃႇပႅတ်ႉလႅၼ်ၽူဝ်မၼ်းႁေလႄႈ ၼႆ ဢဝ်ၸႂ်ဢမ်ႇလီႁေလႄႈ ၼႅင်ႈၸႂ် ၵုၵ်ႉၵုၵ်ႉၸႃႉႁေလႄႈ လူႉႁၢႆတၢႆၵႂႃႇ ပေႃးၼႆၸိုင် လႆႈၵႂႃႇလူင်းၵႂႃႇ ၵႃႈတီႈမိူင်းငရၢႆးၼၼ်ႉ 7 ဝၼ်း ၸင်ႇၵွႆႈလႆႈမိူဝ်းပဵၼ်မိူင်းၽီလူး။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈ သမ်ႉမီးထႅင်ႈ မီးထႅင်ႈၸိူင်ႉၼင်ႇႁိုဝ် ဝႃႈၼႆၸိုင် ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆ မီးတိၵ်ႉသရႁၢၼ်း။ ၵမ်းၼႆႉ ၽိူဝ်ႇထိုင်ႁူဝ်ၶမ်ႈၵၢင်ၶမ်ႈမႃး ပေႃးၼႆၸိုင် ဢၼ်ပဵၼ်ၼွင်ႉယိင်းမၼ်းၼႃႇ မႃးလူႇတၢၼ်းဝႆႉသင်ႇၵၢၼ်း။ ၽိူဝ်ႇထိုင်ၵၢင်ၶမ်ႈမႃး ပေႃးၼႆၸိုင် ၸပ်းတၢင်းပဵၼ်ယေႃးၵႃႇႁေလႄႈ ၼႆ ပေႃးဝႃႈမၼ်းၸပ်းတၢင်းပဵၼ်ယေႃးၵႃႇယဝ်ႉ ပေႃးၼႆၸိုင် ၼႆ မိူဝ်ႈမၼ်းတေလူႉတေတၢႆၼၼ်ႉ သမ်ႉၸႂ်တိတ်းသင်ႇၵၢၼ်းမၼ်း။ ၽိူဝ်ႇထိုင်ၸႂ်တိတ်းသင်ႇၵၢၼ်းယဝ်ႉ ပေႃးၼႆၸိုင် ၼႆ မႃးပဵၼ်မဵၼ်းပိၵ်ႉတႃႇလူင်လူး။ ၵမ်းၼႆႉ ၸဝ်ႈရႁၢၼ်းသင်ႇၶႃႇၶဝ် ၸဝ်ႈဝႃႈႁိုဝ် ပေႃးၼႆၸိုင် ဢေႃႈ ၸဝ်ႈရႁၢၼ်းတိၵ်ႉသၼႆႉ မီးယဝ်ႉ ၼႆ သင်ႇၵၢၼ်းဢၼ်ၼွင်ႉယိင်းမၼ်းမႃးလူႇဝႆႉၼၼ်ႉ ႁဝ်းလူဝ်ႇၽႄၵၼ် ႁဝ်းလူဝ်ႇၸႅၵ်ႇၵၼ်ယဝ်ႉယူဝ်ႉ ၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၸင်ႇဝႃႈ ပႂ်ႉထႅင်ႈ 7 ဝၼ်းၵွၼ်ႇ၊ ပေႃးလႆႈ 7 ဝၼ်းယဝ်ႉ သူၸင်ႇၵွႆႈၸႅၵ်ႇၵၼ်လႄႈ ၼႆ။ ၶႂ်ႈဝႃႈႁိုဝ် မၼ်းတိုၵ်ႉမီးၸဝ်ႈမၼ်းယူႇ ၼႆ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈမၼ်းတိုၵ်ႉမီးၸဝ်ႈမၼ်းၼႆ ပေႃးႁဝ်းၸႅၵ်ႇဝႃႈၼႆၸိုင် ၵမ်းမႃးယွၼ်းၶိုၼ်းၼႃႇၼေႃႈ ယၢပ်ႇၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ၼႆႉပဵၼ်ၼီႈသင် ၼီႈသမ်ႇသရႃႇၼႆၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ၸဝ်ႈသင်ႇၶႃႇရႁၢၼ်း ယူႇၼိူဝ်ၵၢၼ်ႇၼိူဝ်ၵျွင်းၼႆၵေႃႈ ပေႃးႁဝ်းဢမ်ႇမေႃတၢႆ ၸွင်ႇလီၵူဝ်ဢမ်ႇလီၵူဝ်။ မိူၼ်ၸိူင်ႉၼင်ႇ ၼၢင်းမၢၼ်ႇလိၵႃႇၼၼ်ႉ ႁဵတ်းတႃႇၼၼမ်ၵႃႈႁိုဝ်ၵေႃႈ ပေႃးဢမ်ႇမေႃတၢႆၼႆ ၸွင်ႇလီၵူဝ်ဢမ်ႇလီၵူဝ်။ လီၵူဝ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မီးထႅင်ႈၸဝ်ႈရႁၢၼ်းပႃးၼိုင်ႈ မၼ်းၸဝ်ႈၵမ်သိၼ်သီႇလၼႆႉ မၼ်ႈၵိုမ်းၼႃႇဝႃႈ။ ဝၼ်းမႃး ပေႃးၼႆၸိုင် မၼ်းၸဝ်ႈၽၢႆးႁိူဝ်ႉလႆႈၵႂႃႇၼႂ်းၼမ်ႉ ၵႂႃႇထူၺ်ႈယိူဝ်ႈၵူၺ်း။ ၵႂႃႇထိုင်ဝႃႈ မၼ်းတေလူႉတေတၢႆမႃး ပေႃးၼႆၸိုင် ဢေႃႈ ၵဝ်ၼႆႉ ထုၵ်ႇမႅၼ်ႈဢႃႇပတ်ႉယဝ်ႉ လႆႈထူၺ်ႈယိူဝ်ႈပႅတ်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႆလူး ဢဝ်ဢၼ်ၼၼ်ႉ ၸႂ်တိတ်းႁေလႄႈ ဢဝ်ၸႂ်ဢမ်ႇလီႁေလႄႈ ၼႆ ၵႂႃႇပဵၼ်ဢီႈသင် ၵႂႃႇပဵၼ်ၼၵႃးလူင် ဢၼ်ႁွင်ႉဝႃႈ ဢေႇလၵပတႃႇ။ ၵႂႃႇပဵၼ်ဢီႈသင်ၵေႃႈ ဢေႇလၵပတႃႇဝႃႈ ၼၵႃးလူင် ဢေႇလၵပတႃႇ။ ၵႂႃႇထိုင်ပၢၼ်ၽြႃးပဵၼ်ၸဝ်ႈမႃး ပေႃးၼႆၸိုင် ၼႆ ၵွပ်ႈပိူဝ်ႈမၼ်းပဵၼ် ဢႁိတ်ႉတိရိတ်ႉသၢၼ်ႇ ပဵၼ်ၼၵႃးလူင်လႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇႁေႃးတြႃးပၼ်လႆႈယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ မၼ်းပဵၼ်ၼီႈသင်ၵေႃႈ ၼီႈသမ်ႇသရႃႇဝႃႈ။ ၼီႈသင်ၵေႃႈ ၼီႈသမ်ႇသရႃႇ ဢၼ်ဝႃႈၼႆႉ ပေႃးဝႃႈႁဝ်းလႆႈႁဵတ်းမႅၼ်ႈၵၢၼ်ဢမ်ႇလီ ဢၵုသူဝ်ႇသေဢၼ်ဢၼ် ပေႃးၼႆၸိုင် ဢေႃႈ မၼ်းပဵၼ်ၼီႈလူင်ဢၼ်ၼႆႉယဝ်ႉၼႆ။ တီႈတႄႉတႄႉမၼ်း မိူၼ်ၸိူင်ႉၼင်ႇ ဢေႃႈ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၵူႈၵၢၼ်ႇၵူႈၵျွင်းၼႆႉ မႃးမဵတ်ႉတႃႇႁေႃးတြႃးပၼ်ႁဝ်း မႃးၽုၺ်ႇတြႃးပၼ်ၼႆၼႆႉ တီႈတႄႉမၼ်း မၼ်းမႃးဢွၼ်ႁဝ်းႁႂ်ႈ သူၵဝ်ႁဝ်းႁႃး ၸဵဝ်းပဵၼ်ၼီႈဢၼ်ၼႆႉၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ႁဝ်းၼင်ႈတြႃး ဢၼ်ႁဝ်းႁဵတ်းၵၢၼ်တြႃးၼႆႉၼႆႉ ၸဵပ်းၵေႃႈ ႁဝ်းလူဝ်ႇလႆႈယိူၼ်ႉယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇတၼ်းၵေႃႈ ႁဝ်းလူဝ်ႇလႆႈၶတ်းၸႂ်ယဝ်ႉ။ ပေႃးဝႃႈႁဝ်းဢမ်ႇတႅၼ်းလႆႈၼီႈဢၼ်ၼႆႉ ပေႃးၼႆၸိုင် တေလႆႈဢဝ်ၶၼ်ႇထႃႇလႄႈ တေလႆႈၵႂႃႇတႅၼ်းဢၼ်ၼႆႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃႈသဵင်ႈမႄႈသဵင်ႈႁဝ်းၶဝ် တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈၼၼ် ၼီႈဢၼ်ဝႃႈၼႆႉ ၸွင်ႇလီၵူဝ်ဢမ်ႇလီၵူဝ်။ လီၵူဝ် ၼေႃႈ။ ၼီႈသမ်ႇသရႃႇၵေႃႈ ၼီႈလေႃးၵၵေႃႈ လီၵူဝ်ယဝ်ႉ၊ ၼီႈသႃႇသၼႃႇၵေႃႈ လီၵူဝ်ယဝ်ႉ၊ ၼီႈသမ်ႇသရႃႇၵေႃႈ လီၵူဝ်ယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃႈသဵင်ႈမႄႈသဵင်ႈႁဝ်းၶဝ် မႃးဢွၼ်ၵၼ်ဝူၼ်ႉတူၺ်း ယႃႇပေႁႂ်ႈမၼ်းမိူၼ်ၸိူင်ႉၼင်ႇဢီႈသင်ၼၼ်ႉ ပိူၼ်ႈၼႄဝႆႉ ဢုပမႃႇမၼ်း။ မိူင်းမၢၼ်ႈၼႆႉ ပဵၼ်မိူင်းပုတ်ႉထၽႃႇသႃႇ ပဵၼ်တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ။ ၵမ်းၼႆႉ ၵူၺ်းၵႃႈ ၵူၼ်းဢၼ်လႆႈၶၢမ်ႇၸၢမ်ႇၸႃးဢဝ်တြႃးတႄႉၵေႃႈ မၼ်းဢမ်ႇပေႃးမီး။ မၼ်းမိူၼ်ၸိူင်ႉၼင်ႇႁိုဝ် ဢုပမႃႇမၼ်း ပေႃးၼႆၸိုင်ၼႆ ၼႂ်းၼွင် ဢၼ်ၼမ်ႉသႂ်သႂ်ၼႃႇၼႆ ၶၢဝ်းၽူၼ်မႃးၸိူင်ႉၼႆ ပေႃးၼႆၸိုင် ၶၢဝ်းၽူၼ်ၸိူင်ႉၼႆ ၼႂ်းၼွင်ၼႃႇၼႆ မွၵ်ႇမူဝ်လူင်ဢၼ်ၵီႈမႃး ၸွင်ႇႁၢင်ႈလီ ဢမ်ႇႁၢင်ႈလီ၊ ႁၢင်ႈလီၸႃႉ။ ၵူၺ်းၵႃႈ ဢၼ်ပဵၼ်ၽိုင်ႈၶဝ် ဢၼ်ယူႇတီႈၵႆတႄႉ ပိူၼ်ႈယူႇတီႈၵႆ ပႆတီႈယၢဝ်းႁႂ်ႈလႆႈ ပိူၼ်ႈမႃးၸုပ်ႇဢဝ်။ ဢၼ်ပဵၼ်ဢရသႃႇမွၵ်ႇမူဝ်ၼၼ်ႉ ၸွင်ႇပိူၼ်ႈလႆႈ ဢမ်ႇလႆႈ။ ၵူၺ်းၵႃႈ မီးၶဵတ်ႇဢၼ်ယူႇတီႈႁိမ်းငဝ်ႈမွၵ်ႇမူဝ်ၼၼ်ႉ ပေႃးၼႆၸိုင် ၸွင်ႇလႆႈဢရသႃႇမွၵ်ႇမူဝ် ဢမ်ႇလႆႈ။ တွင်းၸႂ်ႈ ဢမ်ႇၸႂ်ႈ။ ႁဝ်းယူႇမိူင်းပၢင်လူင်ၼႆႉ ပဵၼ်တီႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ၸဝ်ႈသြႃႇၵဝ်တေဢဝ်မိူဝ်ႈပၢၼ်ၸဝ်ႈသြႃႇတေႃႇမိူင်းၼွင်ၶဝ်ၸဝ်ႈ မႃးႁေႃးမႃးလၢတ်ႈ ပေႃးၼႆၸိုင်ၼႆ ပဵၼ်တီႈသႃႇသၼႃႇ ႁိူဝ်ႈႁိူင်းပိူင်းသႂ် ၵၢၼ်တြႃးသမ်ႉပေႃးၵႂႃႇ ၵႂၢႆႇၵႂႃႇတၢင်းလႂ်ၵေႃႈ သမ်ႉပဵၼ်ပၢင်တြႃးၵႂႃႇသဵင်ႈ။ ၵူၺ်းၵႃႈ ဢရသႃႇမၵ်ႉတြႃး ၽူဝ်ႇတြႃး ဢရသႃႇၼမ်ႉၸဵမ်မၼ်း ႁဝ်းဢမ်ႇလႆႈ ပေႃးၼႆၸိုင် ႁဝ်းၼႆႉ တေမိူၼ်ၸိူင်ႉၼင်ႇ ၶဵတ်ႇယူႇငဝ်ႈမွၵ်ႇမူဝ်ၼၼ်ႉၵေႃႈယဝ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ၼႆႉ ပေႃႈသဵင်ႈမႄႈသဵင်ႈႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သူၵေႃႈ ႁဝ်းႁႃး တင်းမူတ်းတင်းသဵင်ႈ ယႃႇပေႁႂ်ႈမၼ်းမိူၼ်ၸိူင်ႉၼင်ႇ ၶဵတ်ႇပႂ်ႉငဝ်ႈမွၵ်ႇမူဝ်လႄႈ ဢမ်ႇလႆႈၵိၼ်သင်ၼၼ်ႉ ပေႃးၼႆၸိုင် ဢၼ်ၼၼ်ႉၼၼ်ႉ ပေႃးၼႆၸိုင် ယႃႇပေႁႂ်ႈမၼ်းမိူၼ်ၼၼ် လူဝ်ႇႁႂ်ႈမၼ်းမိူၼ်ၸိူင်ႉၼင်ႇၽိုင်ႈဢေႃႈလႄႈ မႃးဢဝ်ဢရသႃႇမွၵ်ႇမူဝ်ၼၼ်ႉ ႁႂ်ႈလႆႈယဝ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ၽွင်းယၢမ်းႁဝ်းၵိူတ်ႇႁူပ်ႉထူပ်းၺႃး ၼႂ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ပေႃးၼႆၸိုင်ၼႆ ၵူၼ်းႁေႃးၵူၼ်းလၢတ်ႈပၼ်ႁဝ်းၵေႃႈမီး ၼႆ ႁဝ်းၶႂ်ႈၶဝ်ႈဢတုၵမ်ႇမထၢၼ်းဢၼ်လႂ် ႁဝ်းၶႂ်ႈၵျၢင်ႉၶႂ်ႈၵမ်ၸိူင်ႉႁိုဝ်ၼႆ လူဝ်ႇတေမီးတီႈၸႂ်ႁဝ်းၵူၺ်း။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ပေႃးဝႃႈႁဝ်းသဵင်ႈၵမ်ႇသုတ်းမုၼ် လူႉႁၢႆတၢႆၵႂႃႇ ပေႃးၼႆတႄႉ ပေႃးဝႃႈဢၵုသူဝ်ႇႁဝ်းၼၼ်ႉၵေႃႈၼမ် ၵမ်းၼႆႉ ႁဝ်းသမ်ႉမေႃတၢႆ ပေႃးၼႆတႄႉ ၼႆ တေလႆႈလူင်းၵႂႃႇမိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇလႄႈ တေလႆႈၵႂႃႇတႅၼ်းၼီႈသမ်ႇသရႃႇႁဝ်းယဝ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ပေႃႈသဵင်ႈမႄႈသဵင်ႈႁဝ်းၶဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ဝႃႈၼေႃႈ။ ပေႃးသူၵဝ်ႁဝ်းႁႃး ဢမ်ႇၶႂ်ႈႁႂ်ႈတူၵ်းႁွတ်ႈထိုင် မိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇပုင်းၶူင်း ၶႂ်ႈပိၵ်ႉၽၵ်းတူမၼ်း ပေႃးၼႆတႄႉ ဝႃႈ တႃႇတေသၢႆႈတႅၼ်းပၼ်ၼီႈ ဢပႄႇသီႇၶူင်းၼၼ်ႉ ပေႃးဢမ်ႇပႆႇပဵၼ်သေႃးတႃႇပၼ်ႇတႄႉၵေႃႈ ပႆႇလႆႈတမ်းၸႂ်တႄႉတႄႉ ၸွင်ႇပႆႇလႆႈတမ်းၸႂ်တႄႉတႄႉ။ ၵူၺ်းၵႃႈ ဢထၵထႃႇၵေႃႈ သမ်ႉမီးထႅင်ႈဢၼ်ၼိုင်ႈ ၶေႃႈႁူမ်ၸူမ်းမၼ်းဝႃႈၼႆၼႃႇ။ ဢထၵထႃႇၵေႃႈ သြႃႇၵေႃႈဝႃႈႁိုဝ် ဝႃႈၼႆၸိုင် ပေႃးဝႃႈ သီႇလဝိသုတ်ႉထိ သိၼ်ထမ်းၵေႃႈၸိုၼ်ႈသႂ်၊ ၸိတ်ႉတဝိသုတ်ႉထိ မီးသမႃႇထိ၊ တိတ်ႉထိဝိသုတ်ႉထိ ႁူႉၸၵ်းရုပ်ႈၼၢမ်ႇၶၼ်ႇထႃႇ၊ ၵမ်းၼႆႉ ႁႅင်းၵႅင်ႇၵႃႇ ဝိတရၼဝိသုတ်ႉထိ ပေႃးဝႃႈႁူႉၸၵ်းလွင်ႈရုပ်ႈၼၢမ်ႇပေႃႇပဵၼ်မႃး ႁူႉႁၼ်ဢၵျွင်းဢၵျူဝ်းတြႃး ပေႃးၼႆၸိုင် ပေႃးဝႃႈဝိသုတ်ႉထိသီႇပိူင်ၼႆႉ တဵမ်ထူၼ်ႈႁႂ်ႈလႆႈ ပေႃးၼႆၸိုင် ပဵၼ်ၸုရသေႃးတႃႇပၼ်ႇ၊ ဢမ်ႇၼၼ်ၵေႃႈ ပဵၼ်ၵလျႃႇၼပုထုၸဵၼ်ႇ ပေႃးၼႆၸိုင် ဝႃႈ ဢၼ်ၼၼ်ႉတေဢမ်ႇတူၵ်းႁွတ်ႈထိုင်ဢပႄႇသီႇၶူင်းယဝ်ႉ။ ပေႃးဝႃႈတၢႆၼႂ်းၽဝၸၢတ်ႈၼႆႉ ႁႂ်ႈမိူဝ်းပဵၼ်ၽီ ပေႃးၼႆၸိုင် လႆႈထွမ်ႇတြႃးဢၼ်ၽီၶဝ်ႁေႃးလႄႈ ပဵၼ်သေႃးတႃႇပၼ်ႇတီႈမိူင်းၽီၼၼ်ႉလႆႈယူႇ ဝႃႈၼႆ။ ပေႃးၼႆၸိုင် ဢမ်ႇပႆႇပဵၼ်သေႃးတႃႇပၼ်ႇၵေႃႈ တီႈတႅမ်ႇသုတ်းမၼ်း လူဝ်ႇလႆႈပဵၼ် ၵလျႃႇၼပုထုၸဵၼ်ႇ။ ပုထုၸဵၼ်ႇႁင်ၵေႃႈ ၵလျႃႇၼပုထုၸဵၼ်ႇ။ ပုထုၸဵၼ်ႇႁင်ၵေႃႈ ပုထုၸဵၼ်ႇတႃလႅင်း။ တွင်းၸႂ် ပုထုၸဵၼ်ႇႁင်ၵေႃႈ ၵႂၢမ်းတႆး ပုထုၸဵၼ်ႇတႃလႅင်း။ ၵႂၢမ်းတႆးႁဝ်း ပုထုၸဵၼ်ႇႁင်ၵေႃႈ ပုထုၸဵၼ်ႇတႃလႅင်း ဝႃႈၼႆ။ ၵွပ်ႈပိူဝ်ႈၼၼ်ၼႆ ပေႃႈသဵင်ႈမႄႈသဵင်ႈႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆ ပေႃးၼႆၸိုင် ပေႃးပဵၼ်ၸုရသေႃးတႃႇပၼ်ႇ ပေႃးပဵၼ်ၵလျႃႇၼပုထုၸဵၼ်ႇ ပေႃးၼႆၸိုင် ဢၼ်ၼၼ်ႉၼႆၵေႃႈ ၵူၺ်းၵႃႈ ပဵၼ်သမ်ႉဝႃႈ မၼ်းဢမ်ႇပႆႇပိၵ်ႉၽၵ်းတူမၼ်းတႄႉတႄႉၼႆၵေႃႈ မၼ်းလွတ်ႈလႆႈယဝ်ႉ၊ ဢပႄႇသီႇၶူင်းၼၼ်ႉ ဢမ်ႇလႆႈတႄႇယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းသိုပ်ႇၶတ်းၸႂ်ထႅင်ႈ ပေႃးၼႆၸိုင်ၼႆ မၼ်းမီးသဵၼ်ႈတၢင်း ဢၼ်တႃႇတေၶိုၼ်ႈတၢင်းၼႃႈၵႂႃႇ တီႈၶႂ်ႈဝႃႈတႄႉ ၼႂ်းမႁႃႇထမ်ႇမိၵ ဢုပႃႇသၵႃႇၼၼ်ႉတႄႉ ဢၼ်ၼၼ်ႉ ၼႂ်းတႅမ်ႈဝႆႉ ဢၼ်ၼၼ်ႉတႄႉ မၼ်းဝႃႈၸိူင်ႉၼင်ႇႁိုဝ်ၼႆ ပေႃးဝႃႈပဵၼ်ၸုရသေႃးတႃႇပၼ်ႇ ပဵၼ်ၵလျႃႇၼပုထုၸဵၼ်ႇယဝ်ႉ ပေႃးၼႆၸိုင် ဝႃႈမိူၼ်ၸိူင်ႉၼင်ႇ ၵႂႃႇႁွတ်ႈယူႇတီႈႁိမ်းၼႃႈတူ ၼိပ်ႉပၢၼ်ႇၼၼ်ႉယဝ်ႉ ဝႃႈၼႆ။ မၼ်းၸမ်ၼိပ်ႉပၢၼ်ႇၼႃႇယဝ်ႉ ၵႂႃႇႁွတ်ႈယူႇတီႈႁိမ်းၼႃႈတူ မူၵ်ႉဢူး ၼိပ်ႉပၢၼ်ႇၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ် ပိူင်လူင်မၼ်း ပေႃးၼႆၸိုင် ပဵၼ်သမ်ႉဝႃႈ ဢမ်ႇပႆႇတူၵ်းပဵၼ်မၵ်ႉပဵၼ်ၽူဝ်ႇ ပဵၼ်သေႃးတႃႇပၼ်ႇလႆႈၵေႃႈ လူဝ်ႇလႆႈၶတ်းၸႂ်ႁႂ်ႈမၼ်းပဵၼ် ၵလျႃႇၼပုထုၸဵၼ်ႇ။ လူဝ်ႇလႆႈႁႂ်ႈမၼ်းပဵၼ်ဢၼ်ၵေႃႈ ၵလျႃႇၼပုထုၸဵၼ်ႇ။ ပုထုၸဵၼ်ႇတႃလႅင်းဝႃႈ ပုထုၸဵၼ်ႇဢၼ်ၵေႃႈ ပုထုၸဵၼ်ႇတႃလႅင်း။ မိူၼ်ၸိူင်ႉၼင်ႇ ဢၼ်ပပ်ႉလိၵ်ႈ ဢၼ်ၸဝ်ႈႁဝ်း လူႇတၢၼ်းပၼ် ပေႃႈသဵင်ႈမႄႈသဵင်ႈႁဝ်းၶဝ်ၼၼ်ႉ ပေႃးဝႃႈႁဝ်းၶတ်းၸႂ် မီးၶၢဝ်းယၢမ်းၼႆ လူဝ်ႇလႆႈၸၢၵ်ႈ လူဝ်ႇလႆႈတူၺ်း လူဝ်ႇလႆႈဢူမ်သူပ်း မၼ်းၵေႃႈဝႃႈငၢႆႈယူႇ မၼ်းၵေႃႈသွၼ်ငၢႆႈယူႇ။ ၵွပ်ႈပိူဝ်ႈသင် မၼ်းတႅမ်ႈဝႆႉပဵၼ်ဝွၵ်းၵပျႃႇမူတ်းမူတ်းလူး။ ပေႃးဝႃႈႁဝ်းလႆႈဢၼ်ၼၼ်ႉ ပေႃးၼႆၸိုင် မၼ်းတေထႅင်ႈပၼ်ႁႅင်း တီႈယေႃးၵီႇႁဝ်းၶဝ် တီႈပေႃႈသဵင်ႈမႄႈသဵင်ႈႁဝ်းၶဝ်ၼၼ်ႉၼႆႉ မၼ်းတေထႅင်ႈပၼ်ႁႅင်း ဢၼ်ပဵၼ်တိတ်ႉထိဝိသုတ်ႉထိလႄႈတင်း ၵႅင်ႇၵႃႇဝိတရၼဝိသုတ်ႉထိၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ တႃႇတေပဵၼ်ၸုလသေႃးတႃႇပၼ်ႇ တႃႇတေပဵၼ်ၵလျႃႇၼပုထုၸိၼ်ႇၼႆႉ ပေႃးၼႆၸိုင်ၼႆ ပေႃးဝႃႈႁဝ်းၵျၢၵ်ႈ ႁဝ်းဢၢၼ်ႇ ႁဝ်းသွၼ် ႁဝ်းဢဝ်သႂ်ႇၸႂ် ႁဝ်းၵႆႉထွမ်ႇတြႃး ပေႃးၼႆၸိုင် ဢၼ်ၼႆႉမၼ်းပဵၼ်ယၢပ်ႇဝႆႉ။ ၼႂ်းပႃႇလိဢၼ်ၼိုင်ႈမီး ၼိပ်ႉပၢၼ်ႇဢၼ်ဝႃႈၼႆႉဝႃႈ တႄႉတႄႉမၼ်း ပေႃးၼႆၸိုင် မီးပဵၼ်ပုထုၸိၼ်ႇတႃတၼ်ႁဝ်းၵူၺ်းဝႃႈ။ ထၢင်ႇဝႃႈမၼ်းၵႆဝႃႈ တႄႉတႄႉမၼ်း ပေႃးဝႃႈႁဝ်းမီးၺၢၼ်ႇမၵ်ႉတႃ ပေႃးၼႆၸိုင် မၼ်းၸမ်ၸမ်ၵူၺ်းဝႃႈ လူင်ၸရေးၺႃႇၼႃႇ မၼ်းမီးၵႃႈလႂ် မၼ်းၸမ်ၸမ်ၵူၺ်း။ မိူၼ်ၸိူင်ႉၼင်ႇ တမ်ႇတိူင်းလူင်ႁႃႈထၢပ်ႈ ၼိပ်ႉပၢၼ်ႇမျၢတ်ႈ ဢၼ်ႁဝ်းၵႂႃႇပတ်ႉပူၼ်ႉၼၼ်ႉ ၸွင်ႇၵႆ ဢမ်ႇၵႆလူး။ ပေႃးႁဝ်းယုမ်ႇယမ်ၵၢမ်ႇ ၵၢမ်ႇဢၵျူဝ်းၵေႃႈ တမ်ႇတိူင်းထၢပ်ႈၼိုင်ႈ ပူၼ်ႉၶဝ်ဢဝ်လူး။ ၵမ်းၼႆႉ ပေႃးႁဝ်းႁူႉၸၵ်းယုၵ်ႉ ႁူႉၸၵ်းၼၢမ်ႇၵေႃႈ တမ်ႇတိူင်းထၢပ်ႈသွင် ႁဝ်းပူၼ်ႉၶဝ်ၵႂႃႇယဝ်ႉလူး။ ၵမ်းၼႆႉ ပေႃးႁဝ်းႁူႉၸၵ်းလွင်ႈယုၵ်ႉၼၢမ်ႇ ပေႃးပဵၼ်မႃး ပေႃးၼႆၸိုင် တမ်ႇတိူင်းထၢပ်ႈသၢမ်ၵေႃႈ ႁဝ်းၵေႃႈပူၼ်ႉၵႂႃႇလူး။ ၵမ်းၼႆႉ ပေႃးႁဝ်းၼင်ႈတြႃးလႄႈ ႁၼ်ပဵၼ်လူႉမႃး ပေႃးၼႆၸိုင် ႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတမႃး ပေႃးၼႆၸိုင် ပူၼ်ႉၶဝ်ၵႂႃႇ တမ်ႇတိူင်းမၢႆသီႇယဝ်ႉလူး။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးဝၢႆးၼၼ်ႉမႃးၼႆ တူၵ်းမၵ်ႉတူၵ်းၽူဝ်ႇၵေႃႈ ပူၼ်ႉၶဝ်ၵႂႃႇ တမ်ႇတိူင်းမၢႆႁႃႈၵေႃႈ ဢမ်ႇႁွတ်ႈႁိုဝ် ၼိပ်ႉပၢၼ်ႇ။ ၸွင်ႇၵႆ ဢမ်ႇၵႆၼေႃႈ။ ပေႃးဢဝ်မီးၺၢၼ်ႇမၵ်ႉတႃတႄႉၵေႃႈ မၼ်းၵႆယူႇ။ ၵူၺ်းၵႃႈ ပေႃးပုထုၸိၼ်ႇ ဢၼ်တႃတၼ်ၶဝ် ဢၼ်ႁူႉဢမ်ႇႁၼ်ၶဝ်ၼၼ်ႉၵူၺ်း ၵႆဝႃႈ။ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉၸိူင်ႉၼႆၼႆႉ။ ၵမ်းၼႆႉ ႁဝ်းၵေႃႈ ထႅင်ႈဢၼ်ၼိုင်ႈ ပေႃးဝႃႈ တူၵ်းပဵၼ်သွင်မၵ်ႉသွင်ၽူဝ်ႇ သၵတႃႇၵမ်ႇၵႂႃႇယဝ်ႉ ပေႃးၼႆၸိုင်ဝႃႈ တႃႇတေမႃးပဵၼ်မိူင်းၵူၼ်းမိူင်းၽီၼႆႉ ထႅင်ႈပွၵ်ႈလဵဝ်ဝႆႉၼႆ။ ထႅင်ႈလၢႆပွၵ်ႈ ထႅင်ႈပွၵ်ႈလဵဝ်ဝႆႉ ပေႃးၼႆၸိုင်ၼႆ ၼီႈၵေႃႈ ၵိုတ်းတႃႇၸၢတ်ႈဝႆႉဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ပေႃးပဵၼ်ဢၼႃႇၵၢမ်ႇယဝ်ႉ ပေႃးၼႆၸိုင် မိူင်းၵူၼ်းမိူင်းၽီၼႆႉ ဢမ်ႇတေဢႃႈ။ ၸွင်ႇတေ ဢမ်ႇတေဢႃႈ။ လႆႈၵႂႃႇပဵၼ်မိူင်းသၢင် သုတႃႇဝႃႇသ ႁႃႈၶူင်း ပေႃးၼႆၸိုင် မိူင်းၵူၼ်းမိူင်းၽီ ဢပႄႇသီႇၶူင်း တႃႇတေမႃးသၢႆႈၼီႈထႅင်ႈ ၸွင်ႇလူဝ်ႇဢႃႈ။ ဢမ်ႇလူဝ်ႇဢႃႈ။ ပေႃးပဵၼ်ဢၼႃႇၵၢမ်ႇ ပေႃးၼႆ ၵႂႃႇပဵၼ်မိူင်းသၢင် ဢၼ်ပဵၼ်သုတႃႇဝႃႇသ ႁႃႈၶူင်းၼၼ်ႉသေ ၶူင်းၶူင်း။ ၵမ်းၼႆႉ ပေႃးပဵၼ်ရႁၼ်းတႃႇယဝ်ႉ ပေႃးၼႆၸိုင် ၵိလေႇသႃႇ တင်းမူတ်းတင်းသဵင်ႈ ၵုသလႃႇ ၵုသလမ်ႇ ၸႃႇႁမ်ႇ ပေႃးဝႃႈပဵၼ်ရႁၼ်းတႃႇၵႂႃႇယဝ်ႉ ပေႃးၼႆၸိုင်ၼႆ ၵုသူဝ်ႇ ဢၵုသူဝ်ႇ ၸိူဝ်းၼၼ်ႉၼႆ ဢၼ်ၶဝ်ႁဵတ်းဢၵုသူဝ်ႇတႄႉ ၶဝ်ဢမ်ႇႁဵတ်းယဝ်ႉ၊ ဢၼ်ပဵၼ်ၵုသူဝ်ႇၼၼ်ႉၼႆၵေႃႈ ပဵၼ်ၵိရိယႃႇၵႂႃႇမူတ်းမူတ်းယဝ်ႉၼႆ ဢမ်ႇၵႂႃႇပၼ်ဢၵျူဝ်းထႅင်ႈၸၢတ်ႈၼႃႈယဝ်ႉ ပေႃးၼႆၸိုင်ၼႆ ၵွပ်ႈပိူဝ်ႈၼၼ် ၼီႈၵေႃႈပေႇမူတ်းယဝ်ႉ။ ၼီႈသမ်ႇသရႃႇၵေႃႈ ပေႇမူတ်းယဝ်ႉ၊ ၸွင်ႇပေႇမူတ်း ပေႇမူတ်း။ ၵွပ်ႈပိူဝ်ႈၼၼ် မိူဝ်ႈလႂ်ႁဝ်း သူၵဝ်ႁဝ်းႁႃး ပဵၼ်ၸဝ်ႈဢရႁၼ်ႇ ရႁၼ်းတႃႇၵွၼ်ႇၼႆ ဢၼ်ၼီႈဢၼ်ႁဝ်းတေလႆႈဢဝ်ၶၼ်ႇထႃႇလႄႈ မႃးတႅၼ်းၶိုၼ်းၵႃႈတီႈၼႂ်း 31 ၶူင်းၼႆႉ ႁဝ်းၸင်ႇၵွႆႈပေႇလႆႈယဝ်ႉၼႆ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆ သူၵဝ်ႁဝ်းႁႃး တင်းမူတ်းတင်းသဵင်ႈၼႆႉ တြႃးတေယဝ်ႉၼႆ တေလၢတ်ႈၼႄထႅင်ႈဢၼ်ၼိုင်ႈ။ ဢၼ်သူၵဝ်ႁဝ်းႁႃး ၵႂႃႇၼႂ်းသမ်ႇသရႃႇလူင်ၼႆႉ မၼ်းမိူၼ်ၸိူင်ႉၼင်ႇ ၵူၼ်းလုၺ်းၼမ်ႉပၢင်ႇလၢႆႇၼႆ။ မၼ်းမိူၼ်ၸိူင်ႉၼင်ႇၵူၺ်းၵေႃႈ ၵူၼ်းလုၺ်းၼမ်ႉပၢင်ႇလၢႆႇ။ ၵူၺ်းၵႃႈ ၵူၼ်းလုၺ်းၼမ်ႉပၢင်ႇလၢႆႇၼႆႉ ဝႃႈၼႆၸိုင်ၼႆ ၵွပ်ႈပိူဝ်ႈမၼ်းလူဝ်ႇလႆႈ တီႈဝၵ်ႉတီႈတၢဝ်းမၼ်းလႄႈ တုမ်ႇမႆႉလွင်ႈလူင်းမႃးၵေႃႈ ၸွင်ႇမၼ်းတေလႆႈတၢဝ်း တၢဝ်းဢႃႈ။ မၢင်ပွၵ်ႈ မိူၼ်ၸိူင်ႉၼင်ႇ မူတၢႆမဵၼ်တူႇႁေ မိူၼ်ၸိူင်ႉၼင်ႇ ဝူဝ်းတၢႆ ၵႂၢႆးတၢႆ ဢၼ်မဵၼ်တူႇလွင်ႈလူင်းမႃးၵေႃႈ ၸွင်ႇတေလႆႈတၢဝ်း လႆႈတၢဝ်းဢႃႈ။ ၵွပ်ႈပိူဝ်ႈသင် မၼ်းပဵၼ်ၵူၼ်းလွင်ႈၼမ်ႉလူး ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၺ်းၵႃႈ ပေႃးဝႃႈႁဝ်းဢမ်ႇတၢဝ်းဝႃႈၼႆၸိုင်ၼႆ ၸွင်ႇမၼ်းတေၸူမ် ၸူမ် ၸူမ် မၼ်းမိူၼ်ၸိူင်ႉၼၼ်ဝႃႈ။ ဢၼ်ႁဝ်းၵႂႃႇတၢဝ်းၺႃး ဢၼ်ပဵၼ်မူတၢႆ မႃတၢႆ မဵၼ်တူႇၼၼ်ႉၼၼ်ႉ ဝႃႈၼႆၸိုင် မိူၼ်ၸိူင်ႉၼင်ႇ ႁဝ်းႁဵတ်းမႅၼ်ႈၵၢၼ်ဢၵုသူဝ်ႇၼၼ်ႉၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၺ်းၵႃႈၼႆ ဢၼ်ႁဝ်းလႆႈႁဵတ်းၵၢၼ်လီၵုသူဝ်ႇၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇတၢဝ်းဢဝ် ဢၼ်ပဵၼ်တုမ်ႇမႆႉၼၼ်ႉၼႃႇ။ ၵူၺ်းၵႃႈ လိုၼ်းသုတ်းမၼ်းၼၼ်ႉမႃးတႄႉ ပေႃးဝႃႈႁဝ်းဢွၵ်ႇ ႁွတ်ႈထိုင်ၼိူဝ်ယဝ်ႉတႄႉ ပေႃးၼႆၸိုင် မူတၢႆမႃတၢႆၵေႃႈ ဢမ်ႇလူဝ်ႇယဝ်ႉ၊ တုမ်ႇမႆႉၵေႃႈ ၸွင်ႇလူဝ်ႇၵေႃႈ ဢမ်ႇလူဝ်ႇယဝ်ႉၼေႃႈ။ ၼႂ်းတြႃးၼႆႉ မၼ်းလိုၵ်ႉၼႃႇၼေႃႈ၊ လႆႈဝူၼ်ႉလီလီၵွၼ်ႇ။ ၵွပ်ႈပိူဝ်ႈၼၼ် ပေႃးဝႃႈပဵၼ်ရႁၼ်းတႃႇယဝ်ႉ ပေႃးၼႆၸိုင် ၵုသူဝ်ႇဢၼ်ၶဝ်ႁဵတ်းၼၼ်ႉၼႆၵေႃႈ မၼ်းဢမ်ႇၵႂႃႇပၼ်ဢၵျူဝ်းထႅင်ႈၸၢတ်ႈၼႃႈယဝ်ႉၼႆ ၸင်ႇဝႃႈ ၵုသလႃႇ ၵုသလမ်ႇ ၸႃႇႁမ်ႇၼႆ။ ဢၼ်ၵုသူဝ်ႇဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၼင်ႇတုမ်ႇမႆႉ ဢၼ်ႁဝ်းၽၢႆးဢဝ်ၵႃႈတီႈၼႂ်းၼမ်ႉပၢင်ႇလၢႆႇ ဢၼ်ပဵၼ်ၵူၼ်းလွင်ႈၼမ်ႉၽၢႆးဢဝ်ၼၼ်ႉ ဢၼ်ပဵၼ်မူတၢႆ မႃတၢႆ ဝူဝ်းတၢႆၼၼ်ႉ ပေႃးၼႆၸိုင် မၼ်းမိူၼ်ၸိူင်ႉၼင်ႇ ဢၵုသူဝ်ႇ ဢၼ်ႁဝ်းဝၢင်းပွၵ်ႈ ၵွပ်ႈပိူဝ်ႈႁဝ်းၵူဝ်ၸူမ်ၼႆ ႁဝ်းၵႂႃႇတၢဝ်းၺႃး မႅၼ်ႈၺႃးၼႃႇၼႆ။ ၵူၺ်းၵႃႈ ပေႃးထိုင်ပဵၼ်ရႁၼ်းတႃႇယဝ်ႉ ပေႃးၼႆၸိုင် ၼီႈဢၼ်ႁဝ်းတေလႆႈဢဝ်ၶၼ်ႇထႃႇလႄႈ မႃးတႅၼ်းၶိုၼ်း ၵႃႈတီႈၼႂ်း 31 ၶူင်းၼႆႉ ဢမ်ႇမီးယဝ်ႉ သဵင်ႈယုတ်းမူတ်းၵႂႃႇယဝ်ႉၼႆ ၽဝပၢၼ်ၸဝ်ႈၼီႈၵေႃႈ ဢမ်ႇလႆႈပဵၼ်ယဝ်ႉၼႆ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ၼီႈမီးလၢႆမဵဝ်းၵေႃႈ မီးသၢမ်မဵဝ်း ဢမ်ႇၸႂ်ႈ။ မၢႆၼိုင်ႈ ၼီႈသင်ၵေႃႈ ၼီႈလေႃးၵ၊ မၢႆသွင် ၼီႈသႃႇသၼႃႇ၊ မၢႆသၢမ် ၼီႈသမ်ႇသရႃႇၼႆ။ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ဢၼ်ၵူႈဝႆႉၼၼ်ႉ သၢႆႈတႅၼ်းပၼ် ဢၼ်ၼႆႉၼီႈလေႃးၵဝႃႈ။ သင်ႇၶႃႇၸိူဝ်းဢၼ် ႁၢမ်းၵၢၼ်ၵၼ် ဢၼ်ၼႆႉၼီႈသႃႇသၼႃႇ။ ၵၢၼ်မုၼ်ပၢပ်ႇၼၼ်ႉ သၢႆႈတႅၼ်းပၼ် ဢၼ်ၼႆႉၼီႈသမ်ႇသရႃႇ။ တီႈတႄႉမၼ်း ၵၢၼ်မုၼ်ဝႃႈၼႆႉ ပဵၼ်ၵၢၼ်ၵုသူဝ်ႇ။ ၵမ်းၼႆႉ ၵၢၼ်ပၢပ်ႇဢၼ်ဝႃႈၼၼ်ႉ ပဵၼ်ၵၢၼ်ဢမ်ႇလီ ဢၵုသူဝ်ႇ မၼ်းလုၵ်ႉဢဝ်တီႈပၢပ်ႇပႃႉၼၼ်ႉမႃး။ ၵွပ်ႈပိူဝ်ႈမၼ်းႁႃတူၼ်းသဵင်မၼ်းယၢပ်ႇၼႃႇလႄႈ ၸင်ႇဝႃႈ ၸႂ်ႉဝႆႉၵၢၼ်မုၼ်ၵၢၼ်ပၢပ်ႇၼႆ။ ၵွပ်ႈပိူဝ်ႈၼၼ် ၵုသူဝ်ႇ ဢၵုသူဝ်ႇၼၼ်ႉၼႆႉ မိူဝ်ႈဝၼ်းမိူဝ်ႈၼႆႉ ပေႃးၼႆၸိုင် ပေႃးဝႃႈႁဝ်းႁဵတ်းမႅၼ်ႈၵၢၼ်ဢမ်ႇလီ ဢၵုသူဝ်ႇႁဵတ်းဢၼ် ပေႃးၼႆၸိုင် ဢေႃႈ ၵဝ်ၼႆႉပဵၼ်ၸဝ်ႈၼီႈယဝ်ႉၼႆ ၵဝ်တေလႆႈၵႂႃႇတႅၼ်းၼီႈၶိုၼ်းၼႆၼႆႉ ၼင်ႇႁိုဝ်တေဢမ်ႇပဵၼ်ၸဝ်ႈၼီႈၼၼ်ႉ ၵဝ်တေလႆႈၶတ်းၸႂ်ယဝ်ႉၼႆ။ ပေႃးဝႃႈႁဝ်းၶႂ်ႈႁႂ်ႈပူၼ်ႉဢၼ်ပဵၼ်ၼီႈဢပႄႇသီႇၶူင်းၼၼ်ႉ လူဝ်ႇၶတ်းၸႂ်ႁႂ်ႈပေႃးပဵၼ် ၵလျႃႇၼပုထုၸဵၼ်ႇ ႁႂ်ႈပေႃးပဵၼ်ၸုလသေႃးတႃႇပၼ်ႇ ႁႂ်ႈပဵၼ်သေႃးတႃႇပၼ်ႇ။ ပေႃးဝႃႈႁဝ်းႁဵတ်းၼၼ်ယဝ်ႉ ပေႃးၼႆၸိုင် ၼီႈဢၼ်ႁဝ်းတေထုၵ်ႇၵႂႃႇ ၼီႈသမ်ႇသရႃႇၼႆႉ မၼ်းတေဢေႇမႃး ဢေႇမႃးႁေၵေႃႈ တေလွတ်ႈဢၼ်ပဵၼ်ၽဝပၢၼ်ၸဝ်ႈၼီႈယဝ်ႉၼႆ။ ဝၼ်းမိူဝ်ႈၼႆႉ လႆႈႁေႃးမဵတ်ႉတႃႇတြႃးၵႂႃႇ ဢၼ်ႁူဝ်ၶေႃႈမၼ်းဝႃႈၼီႈ ဢၼ်ဝႃႈၼၼ်ႉၼႆၵေႃႈ ၼင်ႇႁိုဝ်တေလွတ်ႈပဵၼ်ၸဝ်ႈၼီႈၼၼ်ႉၼႆၵေႃႈ တၵႃႇလႄႈ ယႂ်ႇၼုမ်ႇထဝ်ႈယိင်းၸၢႆး ၶိင်းၼၢႆး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈၼႆၵေႃႈ ဢၼ်လႆႈမႃးထွမ်ႇမႃးငိၼ်း လိၼ်းထမ်း ထမ်ႇမတြႃး ဢၼ်ဝႃႈၼီႈ ဢၼ်ဝႃႈၼၼ်ႉၼႆၵေႃႈ ၵုသူဝ်ႇၼမ်ႉတွၼ်းၽွၼ်းလီ တီႈၼႆႈ ႁႂ်ႈလႆႈဢွၼ်ၵၼ်မီးတၢင်းၺၢၼ်ႇ လႅတ်းလႅတ်းၸဵဝ်းၸဵဝ်းသေလႄႈ ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင် သၼ်ႇတိသုၶ ၼိပ်ႉပႃႇၼ ၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉသေၵမ်းၼႆ ယွၼ်းသူးပထၼႃႇပၼ်ၸိူင်ႉၼင်ႇၼႆသေလႄႈ တေၵိုတ်းလိုဝ်ႈလူပ်ႉလင်တြႃးတီႈၼႆႈယဝ်ႉၼႆ။ တၼ်းၼႆႉတြႃး ႁေႃးမႃးတီႈလီ တွင်းမႃးလီဢူမ် လၵ်းႁႂ်ႈတၵႃႇၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ၸဝ်ႈၶိင်းၸဝ်ႈၼၢႆး ႁူမ်ႈၵိုၵ်းထဝ်ႈတၢင်းၼုမ်ႇ တွင်းဝႆႉၽႂ်မၼ်းတၼႃႇ လၵ်းႁႂ်ႈႁူႉလူၺ်ႈယုၵ်ႉၼၢမ်ႇ ပရမတ်ႉထမူႇလ သွၼ်ဢၢၼ်ႇဝႆႉသေ ၸုင်ၵပ်းလၢမ်း ပေႃးဝႃႈႁူႉယဝ်ႉ ဢဝ်ၸႂ်သႂ်ႇတူၺ်း လူၺ်ႈၸွမ်းပဵၼ်ႁၢႆတၢႆသေ မီးၶိုၼ်းပေႃႇၵပ်းတၢမ်းဢမ်ႇလိုဝ်ႈ ဝိုဝ်ႈယူႇၼႂ်းတူင်ႇသၢမ်ယၢၼ်ၼႆယဝ်ႉ။ ဢၼိၵ်ႉၸၼႆႉ မၼ်းႁွႆးလွႆးၸွမ်းတူဝ်ၸႂ်သွင်ပႃး ပဵၼ်မႃးလူႉၸွမ်းယၢၼ်သွၼ်ႉသိုပ်ႇ တုၵ်ႉၶၼႆႉဝႃႈလႄႈ ယုၵ်ႉၼၢမ်ႇလႆႈၶၢမ်ႇ ပဵၼ်မွတ်ႇပဵၼ်မွတ်ႇယဝ်ႉ ဢမ်ႇလိုဝ်ႈၵပ်းလိုပ်ႈ ပဵၼ်လူႉၶီၶိူဝ်း။ ဢၼတ်ႉတၼႆႉဝႃႈလႄႈ ယုၵ်ႉၼၢမ်ႇဢမ်ႇမီးသဝ်း ယုၵ်ႉၼၢမ်ႇဢမ်ႇမီးလွၼ်ႉ ဢမ်ႇတွၼ်ႉမီးသတ်ႉတဝႃႇသေပွၵ်ႈ ၵူၺ်းၵႃႈမီးသၽေႃးသိုပ်ႇၵၼ်ပဵၼ် ယုၵ်ႉၼၢမ်ႇၵၼ်ပိုင်ႈဢိင်ၵၼ် ၼၢမ်ႇၼၢမ်ႇၵၼ်ပိုင်ႈဢိင်ၵၼ် ၼၢမ်ႇပိုင်ႈဢိင်ယုၵ်ႉ ယုၵ်ႉပိုင်ႈဢိင်ၼၢမ်ႇ ႁဵတ်းၼၼ်မၼ်းပဵၼ်ၵျွင်းၵျူဝ်း ၸူဝ်းၵၼ်ပၼ်ႁႅင်း ဢမ်ႇၵိုတ်းယဵၼ်လိုဝ်ႈလပ်းလူင်ၼေႃႈ။ လၵ်းႁႂ်ႈၼၢင်းၶုၼ်မုၼ်မၢၼ်ႇပၼ်ၽြႃး မႃးၺႃးမိူင်းသႂ်လႅင်းပိူင်း မိူဝ်ႈၵတ်းယဵၼ်ႁူပ်ႉသႃႇသၼႃႇ လၵ်းႁႂ်ႈၵႆႉတူၺ်းယုၵ်ႉၼၢမ်ႇၼႆႉဢၼိၵ်ႉၸ ယုၵ်ႉၼၢမ်ႇၼႆႉတုၵ်ႉၶ ယုၵ်ႉၼၢမ်ႇၼႆႉမီးသဝ်း ၶဝ်ပိုင်ႈဢိင်ႁေတုလႄႈ ၽြႃးသိုပ်ႇသၵ်ႉၵၼ်ၵႂႃႇပဵၼ်လူႉယႂ်ႇယႂ်ႇ ယုၵ်ႉၼၢမ်ႇၼႆႉၵူၺ်းမီးဝႆႉ ဢဝိၵ်ႉၸႃႇလႄႈတၼ်ႇႁႃႇ မူႇလ ၸင်ႇဢဝ်ပဵၼ်ထႅင်ႈ ၽဝသမ်ႇသရႃႇ ယၢဝ်းယိုၼ်းၶႅင် လၵ်းႁၵ်းလႅဝ်ၽႅဝ်ၵႆပႆ ၼႂ်းယႂ်းယုမ်ႇၸူမ်းၶီ လီၵူဝ်ဢဝ်တၢင်းၶၢၼ်ၸႂ် ႁဵတ်းၽူဝ်ႁဵတ်းမေး ၽၢတ်ႇၵၼ်ၶိုၼ်းႁွင်ႉႁႆႈၼႆယဝ်ႉ။ လၵ်းႁႂ်ႈတူၺ်းသေ သေတႃႉၽေးၼမ်ၸမ်ႁဝ်း မေႃမေႃပေႃႇသေတၢင်းပႅင်း ႁႅင်းမီးတီႈၶဝ်ဢၢႆႈၸႂ် မႄႈၼုမ်ႇ လၵ်းႁႂ်ႈၵႆႉတူၺ်း ဢယုၵ်ႉၼၢမ်ႇ ဢၼိၵ်ႉၸ တုၵ်ႉၶ ဢၼတ်ႉတ ၵူႈမိူဝ်ႈ သိူဝ်းမုတ်ႉၸူမ် ယုမ်ႇၵႂၢမ်းၸဝ်ႈသွၼ်ႁဝ်း ယၢၼ်ပူၼ်ႉတၢင်းမႆႈၶီမဝ်း မိူဝ်းႁွတ်ႈႁႅင်းတီႈဝဵင်း ၽြႃးရႁၼ်းတႃႇ ပိသေၵပုတ်ႉထၶဝ်ၸဝ်ႈ မိူဝ်းမူၼ်ႈမိူဝ်းသဝ်း လူၺ်ႈတႃႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်တင်းသဵင်ႈၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတ ယံ တီႇၶႃႇၼေႃး။ သႃႇထု သႃႇထု သႃႇထု။ တႃႇၼယ သီႇလယ ၽႃႇဝၼႃႇယ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းႁၢႆ တီႈႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းဢၢပ်ႇၽၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းဢွၵ်ႇ တီႈယွတ်ႈသိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၶေႃတၢင်းၼႆႉ ယင်းၼႆႉၶႃႈ လႆႈထွမ်ႇငိၼ်းထမ်းတြႃး ၽြႃးပဵၼ်ၸဝ်ႈ ယင်းၼႆႉ ၸဵတ်းတွၼ်း ၶႃႈၼႆႉ ယႂ်ႇၸႂ်ၼႃႇၼေႃႈၶႃႈ။ ထွမ်ႇငိၼ်းထမ်းတြႃး ၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈ လႆႈလူၶိင်းသေ ၽိတ်းမႅၼ်ႈ ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ဝႃႈၸိူင်ႉၼႆ ယင်းၼႆႉၶႃႈ ယွၼ်းလႆႈဝႆႉ ၵုသူဝ်ႇၵၼ်ႇတေႃး တၢင်းၼႆႉ ၽြႃးၼႆႉ ၽြႃးၼႆႉ သင်ႇၶႃႇမႄႈၼၼ်ႉ ၵူႈၸဝ်ႈၵူႈၶိင်း ၵူႈၵူႈတၢင်းၶႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လင်ႇၵႃႇ တူဝ်ႁႄႉ သူပ်းပၢၵ်ႇ ၸႂ်ၵမ်ႇ ၼႂ်းၵမ်ႇ သၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇ ယဵၼ်မၢႆ ယၢမ်းလႂ် ၵမ်ႇပိ ၶႃႇရယတၼႃႇ ၵႃႇရယတၼႃႇ သင်ႇၶႃႇရယတၼႃႇ ၸဝ်ႈမျၢတ်ႈ သၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ် ဝၢင်းႁူဝ် ၵူမ်ႈတေႃႇ ပူႇၸေႃႇ ၵုတွင်း ၼွမ်းဝႆႈ တီႈၶႃႈဢေႃႈ။ သဗ္ဗေတိယ ဝိဝစ္စန္တု သောကရောဂော ဝိနဿန္တု မတေ ဘဝန္တု အန္တရာယာ သုခိ တီဃာယုကော ဘဝ အဘိဝါဒနသီလိဿ နိစ္စာ မုဒ္ဓါ ပစာယိနော စတ္တာရော ဓမ္မာ ဝဋ္ဌန္တိ အာယု ဝဏ္ဏော သုခံ ဗလံ။